လွင်ႈပၢႆးယူႇလီၼႆႉ မၼ်းပဵၼ်လၢပ်ႈယႂ်ႇလူင်ဢၼ်ၼိုင်ႈ ဝႃႈၸိူင်ႉၼႆလႄႈ သူၵေႃႈဝႃႈ လူဝ်ႇမီးပၢႆးယူႇလီၵူႈၵေႃႉ။ မၢႆၼိုင်ႈ တေမႃးၽၢၵ်ႇတွၼ်ႈပၼ် ႁဝ်းဝႃႈ ပေႃးၶႂ်ႈယူႇလီၼႆ ၵူႈၵေႃႉၵူႈၵူၼ်း တေလႆႈဝႄႈတၢင်းၵိၼ်လၢႆပိူင်ၶႃႈ၊ သီႇပိူင်။ မၢႆၼိုင်ႈ ဢၼ်ဢမ်ႇမႅၼ်ႈၶႃႈ။ ပေႃးၵိၼ်ၺႃးဢၼ်ဢမ်ႇမႅၼ်ႈၼႆ ၸွင်ႇတေတုမ်ႉတိူဝ်ႉပၢႆးယူႇလီႁဝ်းၶႃႈ။ မၢႆၼိုင်ႈၼႆႉ ဢၼ်ဢမ်ႇမႅၼ်ႈ ၼေႃႇဢမ်ႇမႅၼ်ႈ ႁဝ်းယႃႇပေၵိၼ်ၶႃႈၼႃႈ။ မၢႆသွင် ဢၼ်ဢႃးၼႃႇၶႃႈ။ ဢႃးၼႃႇ တႆးၵေႃႉႁဝ်းမႃးလဵင်ႉႁဝ်း ႁဝ်းဢႃးၼႃႇ ႁဝ်းၵိၼ်ၵေႃႈ မၼ်းၸၢင်ႈတုမ်ႉတိူဝ်ႉပၢႆးယူႇလီႁဝ်းဢေႃႈ။ မၢႆသၢမ် ဢၼ်သေလၢႆ ၸိူင်ႉၼင်ႇဝႃႈ ၶဝ်ႈမုၼ်းၵဵၵ်ႉ ႁဝ်းသိုဝ်ႉမႃးၵႃႈယႂ်ႇ မၼ်းသႃးၵႂႃႇၽၢၵ်ႇၼိုင်ႈဢေႃႈ။ တႅပ်းပႅတ်ႈၽၢႆႇဢၼ်သႃးၼၼ်ႉၼႆႉ ဢဝ်ဝိုတ်ႉပႅတ်ႈၵိၼ်ၼႆႉ ၽၢႆႇဢၼ်သႃးၼၼ်ႉ ဢၼ်ၼႆႉပွင်ႇဝႃႈ ၵိၼ်ဢၼ်သေလၢႆၶႃႈဢေႃႈ။ ဢၼ်ၼႆႉၵေႃႈ ၸၢင်ႈတုမ်ႉတိူဝ်ႉပၢႆးယူႇလီႁဝ်းၶႃႈ။ ပၼ်ၵၼ်ငိူင်ႉဝႄႈၶႃႈ။ မၢႆသီႇ ဢၼ်ၶိုတ်းၵၢပ်ႈဢေႃႈ။ ပေႃးယင်းၶိုတ်းၵၢပ်ႈၼႃႇၵေႃႈ မၢင်မဵဝ်းမၼ်းၶႅမ်ႉ မိူၼ်ၸိူင်ႉ ၸၢႆးႁၢၼ်မိူင်းႁဝ်းလၢတ်ႈၵႂႃႇမိူဝ်ႈၵႆႈၼၼ်ႉၼေႃႈ တၢင်းၵိၼ်ရႄႇတီႇမိၵ်ႉၸိူဝ်းၼႆႉ ႁႂ်ႈဝႃႈပဵၼ်ဢၼ်ၶိုတ်းၵၢပ်ႈဢေႃႈ။ မိူၼ်ၸိူင်ႉပီႈၸၢႆးယွႆႈႁဝ်း ၸဝ်ႈထၢမ်ႁႅင်းပီႈယွႆႈ ၶဵဝ်ႈပေႃးမၢင်ဢဝ်လႃႇ မႃးပိၵ်ႉၶဝ်ႈၸဝ်ႈႁဝ်း။ မႃးႁဵတ်းၵပ်းပီႈယၢဝ်းတီႈပၢင်လူင် မႃးပိၵ်ႉၶဝ်ႈၸဝ်ႈႁဝ်း ၽၢႆႇၼႃႈၼႆႉ မၢင်ဢႃႇမူတ်း။ ႁဝ်းၵေႃႈၵိၼ်သွမ်းႁိူၼ်းမႄႈထဝ်ႈႁိူၼ်း ၼၼ်ႉၼႃႇ ႁဵတ်းဝေႇယႃႇဝိတ်ႉၸ ႁဵတ်းၵပ်းပီႈယၢဝ်း ၸွႆႈၵၢပ်ႈသွမ်း မႄႈထဝ်ႈ ယၢမ်ႈႁၼ်ၸဵမ်လဵၵ်ႉ မႄႈထဝ်ႈပၢင်လူင် မႄႈထဝ်ႈမွၼ်ႇ ၼႆႉ ဢမ်ႇၸႂ်ႈဢၢႆႈယွႆႈႁႃႉၼႆႉ ၸႂ်ႈၶႃႈဢေႃႈၼႆႉ။ ဢေႃႈ ဢၢႆႈၼႆႉ ၵဝ်ႁၼ်မႃးၸဵမ်မိူဝ်ႈၶီႈမုၵ်ႈမႃးၶဵဝ်ၼေႃႈ၊ ၶဵဝ်မႃးပေႃးမၢင်ႇမူတ်းလႃႇဢၢႆႈ ၼႆဝႃႈ။ မႄႈထဝ်ႈဝႃႈတီႈဢိူဝ်ႈ ၶဵဝ်မႃးပေႃးမၢင်ႇမူတ်းလႃႇဢၢႆႈ။ ပီႈယွႆႈႁဝ်းၵေႃႈ ဢမ်ႇၶျွႆႉဢိတ်းၵေႃႈ မိူဝ်ႈၶႃႈၵိူတ်ႇမႃးၵေႃႈ ဢမ်ႇပႃးမႃးၵဝ်ၶႃႈ။ ဢၼ်ၼႆႉ ဝႄႈတၢင်းၵိၼ်သီႇပိူင်ၼႆႉ ဢယေးပဵၼ်ၵၢၼ်လမ်ႇလွင်ႈလွင်ႈႁဝ်း။ ပေႃးႁဝ်းႁူႉၸၵ်းဝႃႈ တၢင်းၵိၼ်သီႇပိူင်ၼႆႉ ဢၼ်ဢမ်ႇမႅၼ်ႈ ဢၼ်ဢႃးၼႃႇ ဢၼ်သေလၢႆ ဢၼ်ၶိုတ်းၵၢပ်ႈၼႆၵေႃႈ မၼ်းတေၵုမ်းပၼ် ပၢႆးယူႇလီႁဝ်း တင်းၼမ်တင်းလၢႆ။ လိူဝ်သေၼၼ်ႉၵေႃႈ ဢၼ်ႁဝ်းၸဝ်ႈၶႂ်ႈမႃးလၢတ်ႈၼႄလွင်ႈၼႆႉၼႆၵေႃႈ တိုၵ်ႉၶူၼ်ႉၶႂႃႉလႆႈ မွၵ်ႈ 2 လိူၼ်ၵၼ်ၼႆႉ ဢၼ်ၼႆႉၵေႃႈ ၶဝ်ႈၸႂ်ၼႆၶႃႈ။ ၵမ်း ၽၢႆႇၼွႆႉလႄႈ ပၢႆးယူႇလီ ၵပ်းၵၢႆႇၵၼ်ၸိူင်ႉႁိုဝ် ၼေႃႈ။ ႁဝ်းတူၺ်းၽၢႆႇၼွႆႉႁဝ်းၵေႃႈ ႁဝ်းႁူႉလႆႈ ပၢႆးယူႇလီႁဝ်း ၶႅမ်ႉၶႅမ်ႉၼႆ ႁဝ်းထတ်းတူၺ်းလႆႈဢေႃႈ။ မိူၼ်ၸိူင်ႉၵူၼ်းပဵၼ်ယဵဝ်ႈဝၢၼ် ၶဝ်ထတ်းတူၺ်း ၶဝ်မီးဢၼ်တႅၵ်ႈ လိူတ်ႈဝၢၼ်ၶဝ် ယဵဝ်ႈဝၢၼ်ၶဝ် ၶိုၼ်ႈၵႃႈႁိုဝ် ၶဝ်ႁူႉလႆႈ မႃးၸႅတ်ႈယဵဝ်ႈၼႆၵေႃႈလႆႈ။ ၵူၼ်းၵိၼ်ယႃႈ ႁႂ်ႈၵိၼ်ယႃႈ ပိူၼ်ႈၵေႃႈၵူတ်ႇႁူင်းယႄးၶဝ် ႁၢၼ်ၶဝ်ၵူတ်ႇ မၼ်းၵိၼ်ယႃႈ ဢမ်ႇၵိၼ်ယႃႈ ပိူၼ်ႈႁူႉလႆႈ။ ႁဝ်းတူၺ်းသီမၼ်းၵေႃႈ ႁဝ်းႁူႉလႆႈၶႃႈဢေႃႈ။ ႁဝ်းဝႃႈ ၵပ်းၵၢႆႇၼႂ်းၽၢႆႇၼွႆႉႁဝ်းၼၼ်ႉ ပိူၼ်ႈႁဵတ်းရီႇသိူတ်ႉဝႆႉ ၵူၼ်းထမ်ႇမတႃႇၼႆႉ မွၵ်ႈ 80% ၼႆႉ 1 ဝၼ်း ၵႂႃႇၽၢႆႇၼွႆႉ ၸဵတ်းပွၵ်ႈၼႆဢေႃႈ။ ၼႆႉပဵၼ်ပုင်ႇမၢၼ်ႇၵႃႈ။ ဢၼ်ၵိၼ်ၼမ်ႉၼမ်ၵေႃႈ တေၵႂႃႇၼမ်၊ မၢင်ၸိူဝ်း ပေႃးပၢႆးယူႇလီ ဢမ်ႇပေႃးၶႅမ်ႉၵေႃႈ ၶဝ်တေဢမ်ႇထိုင်ၸဵတ်းပွၵ်ႈၵေႃႈတေမီး၊ ဢၼ်လိူဝ်ၵေႃႈတေမီး၊ ၼႆႉတေပဵၼ်ၽတ်ႉၽဵင်ႇၵၼ်ၶႃႈၼေႃႈ။ ၵူၼ်းယူႇလီ ၶၢဝ်းယၢမ်းၽၢႆႇၼွႆႉၼႆႉ ႁိုင်တီႈဢေႇမၼ်း 7 သႅၵ်ႉၵၢၼ်ႉဢေႃႈ။ ၼႆႉႁဝ်းတေသွၼ်ႁႃႉ ဢမ်ႇသွၼ်ႁႃႉ တေၼပ်ႉၺႃး ဢမ်ႇၼပ်ႉၺႃး တေဢမ်ႇႁူႉ။ ပေႃးတူၺ်းဝီႇတီႇဢူဝ်ႇၼၼ်ႉ လုၵ်ႉတႄႉၵေႃႈ တေႁိုင်သေၼႆႉ ဢိတ်းၶႃႈၼေႃႈ။ ၼႆႉ ပုင်ႇမၢၼ်ႇတႄႉ မၼ်းပဵၼ်ၶၼႆႉ ပိူၼ်ႈၼပ်ႉဝႆႉၸိူင်ႉၼႆၶႃႈၼေႃႈ။ ၼမ်ႉ ႁူင်းယဵဝ်ႈၵူၼ်းလူင်ၼိုင်ႈၵေႃႉၼႆႉ မၼ်းႁၢင်ႈလႆႈယဵဝ်ႈ 300 တေႃႇ 500 မီႇလီႇမီႇတႃႇၼႆႉၼေႃႈ မၼ်းႁၢင်ႈလႆႈ ယဵဝ်ႈႁဝ်းမၼ်းႁွမ်လႆႈ ႁူင်းယဵဝ်ႈႁဝ်းၼႆႉ မၼ်းၵၼ်ၼႆႉ။ ၵူၺ်းၵႃႈ ပေႃးဝႃႈ လွင်ႈၵၼ်ႈၽၢႆႇၼွႆႉၽၢႆႇလိူင်ၼႆႉ ဢမ်ႇပေႃးလီၵၼ်ၶႃႈၼေႃႈ။ ပီႈၼွင်ႉၶဝ် ၸိူဝ်းဢၼ်ထွမ်ႇၼၼ်ႉၼႃႇ ဢဝ်လူး ၵဝ်ၶႂ်ႈၵႂႃႇၽၢႆႇၼွႆႉၼႃႇ ၼႆၵေႃႈ လုၵ်ႉၵႂႃႇၶႃႈ ဢမ်ႇပဵၼ်သင်ၶႃႈ ယႃႇပေၵၼ်ႈ။ ႁဵတ်းသင်ၼႆ ပေႃးၵၼ်ႈၼႆ ပေႃးႁဝ်း ႁူင်းယဵဝ်ႈႁဝ်းၼႆႉ မၼ်းၵႅၼ်ႇၼႃႇၼႆ ၵူၼ်းၸၢႆးၵေႃႉ မၼ်းၶႂ်ႈၽၢႆႇၼွႆႉၼႃႇၼႆ ၽိူၵ်ႇၵႃးၼႆႉ ႁႂ်ႈမၼ်းၵိုတ်းပၼ်ၼႆၼေႃႈ။ ၵႃးၼႆႉ ၸူးၵႂႃႇၽႃႇၵၼ်ဢေႃႈ။ ပေႃးၵႃးၽႃႇၵၼ်ၼႆ ပိူဝ်ႈတၢင်းၵႃးၼႆႉ ဢမ်ႇပဵၼ်သင်၊ ၵႃးၼႆႉ ၵိုင်ႉၵၢင်ႉတိုင်ႉၼႆ ၽႃႇၵၼ်ႁႂ်ႈၵိုတ်းၵႂႃႇလႄႈ ဢဝ်မၼ်းပဵၼ်သင်ၼႆ တွင်ႉၸဵပ်း တွင်ႉၸဵပ်း တွင်ႉၸဵပ်းၼႆ ၶၢင်ႉ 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 ၸိူင်ႉၼႆလႄႈ ၵူၼ်းၵေႃႉၼႆႉ တၢႆၵႂႃႇဢေႃႈ။ ၵွပ်ႈသင်ၼႆ ႁူင်းယဵဝ်ႈမၼ်းတႅၵ်ႇပႅတ်ႈဢေႃႈ။ ၵွပ်ႈၼႆ ဢမ်ႇလီၵၼ်ႈၶႃႈ ယႃႇပေဢၢၼ်းၼႃႇၶႃႈၼေႃႈ၊ ဢၢၼ်းၼႃႇ ဢမ်ႇၶျၢမ်းသႃႇၼေႃႈ ပဵၼ်ၼႆၶႃႈ။ သီၽၢႆႇၼွႆႉႁဝ်းၼႆႉ မၼ်းၼႄပၼ် ပၢႆးယူႇလီၸဝ်ႈၵဝ်ႇၼႆႉ ဢၼ်ၸဝ်ႈၶႂ်ႈလၢတ်ႈၼႆႉ သီၽၢႆႇၼွႆႉႁဝ်း မၼ်းတေမီး ပိူၼ်ႈတႅပ်းတတ်းဝႆႉ မီးႁႃႈသီဢေႃႈ။ မီးလၢႆသီၵေႃႈ ဢေႃႈ သီၽၢႆႇၼွႆႉ မီးႁႃႈသီၼႆ။ ၼႆၶႃႈ ႁဝ်းတေၼႄဝႆႉပၼ်။ တၢင်းငဝ်းၾႆးႁႂ်ႈလႆႈ မၼ်းၶႂ်ႈသီၶႂ်ႈပႅၵ်ႇဢိတ်းၼေႃႈ ပႆႇႁၢင်ႈ ႁဝ်းသီၽၢႆႇၼွႆႉ မီးႁႃႈသီ။ မၢႆၼိုင်ႈၼႆႉ သီလိူင်ၼုမ်ႇဢေႃႈ။ သီလိူင်ၼုမ်ႇၼႆႉ မၼ်းတေမိူၼ်ၸိူင်ႉသီ ႁဝ်းဢဝ်ၽိူင်းႁေ ၸေႈၼမ်ႉႁေ ၸေႈၼမ်ႉမႆႈဢွၵ်ႇမႃး သီလိူင်ၼုမ်ႇၼႆႉၼေႃႈ။ သီလိူင်ၼုမ်ႇၼႆႉပဵၼ် ပေႃးပဵၼ်သီဢၼ်ၼႆႉလႄႈ ပွင်ႇဝႃႈ ပၢႆးယူႇလီႁဝ်းၶႅမ်ႉဢေႃႈ။ မၢႆသွင် သီလိူင်ၼေႃႈ မၼ်းလိူင်ႁေ ဢၼ်ၼႆႉ ၶႅမ်ႉလႄႈၶႅမ်ႉဢေႃႈ ၼေႃႈ ပဵၼ်ၶႅမ်ႉဢၼ်လီမၢႆသွင် ႁဝ်းလူဝ်ႇၵိၼ်ၼမ်ႉ။ မၢႆသၢမ် သီၼမ်ႉၽိုင်ႈ။ မၢႆသၢမ်ၼႆႉ သီသင်ၶႃႈၵေႃႈ ယၢမ်ႈႁၼ်ၵၼ် ၼမ်ႉၽိုင်ႈၼေႃႈ။ သီၼမ်ႉၽိုင်ႈၼႆႉ မၼ်းတေၶဝ်ႈၵႂႃႇဢိတ်းၼႆႉ ဢၼ်ၼႆႉ ပွင်ႇဝႃႈ ႁဝ်းၼႂ်းတူဝ်ႁဝ်းၼႆႉ မၼ်းလူဝ်ႇထၢတ်ႈၼမ်ႉ ထႅင်ႈတင်းၼမ် လူဝ်ႇလႆႈၵိၼ်မၼ်းၼမ်ၼမ်ၼမ်ၶႃႈ။ ၵိၼ်ၼမ်ႉၼမ်ၼႆႉ ဢမ်ႇၽိတ်းၶႃႈၼႃႇ၊ ၵိၼ်လဝ်ႈၼမ်တႄႉ ၽိတ်းဢေႃႈ။ ၵိၼ်ၼမ်ႉၼမ်ၼႆႉ ဢမ်ႇၽိတ်းၶႃႈ။ ထႅင်ႈဢၼ်ၼိုင်ႈၼႆႉ သီလိူင်ၶႅမ်ႉဢေႃႈ ၼေႃႈ။ သီလိူင်ၶႅမ်ႉၼႆႉ ထၢတ်ႈၼမ်ႉၸဝ်ႈၵဝ်ႇၼႆႉ ယွမ်းႁႅင်းၼႆဢေႃႈ ၼေႃႈ။ မၢင်ၸိူဝ်းၵူၼ်းႁဝ်း ဢၼ်ႁဵတ်းၵၢၼ်လိူဝ်ႁႅင်းၼႆႉ ႁဝ်းတေလိုမ်းၵိၼ်ၼမ်ႉဢေႃႈ၊ ယႃႇပေလိုမ်းၵိၼ်ၼမ်ႉၶႃႈ ၼေႃႈ။ ပေႃးလိုမ်းၵိၼ်ၼမ်ႉၼႆ ႁဝ်းၵၼ်ႈဝႆႉၼႂ်းၽၢႆႇၼွႆႉႁဝ်းၼႆႉ မၼ်းသီတေပိူင်ႈၵႂႃႇ ဢၼ်ၼႆႉၵေႃႈ ဢမ်ႇၶႅမ်ႉၶႃႈ။ ၵိၼ်ၼမ်ႉၼမ်ၼမ်ၶႃႈ။ ထၢတ်ႈၼမ်ႉယွမ်းႁႅင်းၼႃႇ ပေႃးပဵၼ်သီလိူင်ၶႅမ်ႉၶႃႈ။ ပေႃးပဵၼ်သီလႅင်ၵမ်ႇ မၢႆႁႃႈၼႆႉ သီလႅင်ၵမ်ႇၶႃႈ ၽၢႆႇတၢင်းၼႆႉသုတ်းသုတ်း ၼေႃႈ ရႅတ်ႉၼႆႉ တႅမ်ႈဝႆႉ သီလႅင်ၵမ်ႇၼႆႉ ဢၼ်ၼႆႉ ပွင်ႇဝႃႈ ပၢႆးယူႇလီႁဝ်း ဢမ်ႇၶႅမ်ႉဢႃႈ။ ၼႂ်းၶူင်းၼႂ်းႁဝ်း သေၸိူဝ်ႉသေမဵဝ်း ပၢႆးယူႇလီႁဝ်း ဢမ်ႇၶႅမ်ႉလႄႈ ၽၢႆႇၼွႆႉႁဝ်းၵေႃႈ မၼ်းၵေႃႈ လႅင်ၵမ်ႇၵႂႃႇဢေႃႈ။ မိူၼ်ၸိူင်ႉသီၼမ်ႉပႅပ်ႉသီႇၼၼ်ႉၶႃႈဢေႃႈ၊ မိူၼ်ၼၼ်ၵႂႃႇၶႃႈ။ ပေႃးပဵၼ်ၸိူင်ႉၼႆတႄႉ ပွင်ႇဝႃႈ ပၢႆးလူမ်းမႆႈႁဝ်း ႁႅင်းၼႃႇလႄႈ ဢၼ်ၼၼ်ႉ ပၢႆးယူႇလီႁဝ်း ဢမ်ႇလီဢႃႈ။ ၶၼ်ဝႆႉၵေႃႈ ယၢမ်ႈပဵၼ်ပွင်ႈ ႁဝ်းၸဝ်ႈ ယၢမ်ႈပဵၼ်ပွင်ႈ မိူဝ်ႈတီႈပၢင်တြႃး ၶၢဝ်းၼႆႉဢႃႈ ၵူတ်ႉၶၢႆလႄႈတင်းသဵၼ်ႈဝီ ပေႃးၵႂႃႇၵူတ်ႉၶၢႆသမ်ႉၵတ်း ပေႃးမႃးသဵၼ်ႈဝီသမ်ႉမႆႈၼႆ ၽုၺ်ႇပၢင်တြႃးသွင်ပၢင် လႅၼ်ႈၶိုၼ်ႈလႅၼ်ႈလူင်း ဢုတုၼႆႉ ဢမ်ႇၽဵင်ႇၵၼ်ႁေ ၵႂႃႇၵူတ်ႉၶၢႆသမ်ႉၵတ်း ပေႃးမႃးသဵၼ်ႈဝီသမ်ႉမႆႈၼႆ ၸဝ်ႈၸူးပဵၼ်ၼၢဝ်ၼူၵ်ႉႁေ ႁေႃးတြႃးၼိူဝ်ၶဵင်ႇၵေႃႈ ပဵၼ်တြႃးၸဝ်ႈဝေႇသၼ်ႇၼၼ်ႉၼႃႇၼေႃႈ။ ႁေႃးတြႃးၵေႃႈ သၼ်ႇယိုၵ်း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  ၵေႃႈပဵၼ်ႁၢင်ႈလႆႈၼႆ ၽိူဝ်ႇၵႂႃႇၵူတ်ႇတူၺ်းလိူတ်ႈၼႆ ပဵၼ်ၼၢဝ်ၼူၵ်ႉဢႃႈ။ တႃႇၽၢႆႇၼွႆႉၵေႃႈ သီၽၢႆႇၼွႆႉၼႆႉ မိူၼ်သီလႅင်ၵမ်ႇၼႆႉ မိူၼ်ၸိူင်ႉသီၼမ်ႉၼဵင်ႈၶူမ်ၶူမ်ႁႅင်းႁႅင်းၼၼ်ႉ ဢၼ်ၼႆႉမၼ်း ၽၢႆႇၼွႆႉႁဝ်း မၼ်းၼႄပၼ်လွင်ႈပၢႆးယူႇလီၼႂ်းတူဝ်ႁဝ်း။ ဝႃႈႁဝ်းတူၺ်းၽၢႆႇၼွႆႉၼႆႉၵေႃႈ မၼ်းၵေႃႈ ၼႄပၼ်လႆႈပၢႆးယူႇလီႁဝ်း။ ပေႃးႁဝ်းၵိၼ်ၼမ်ႉၼမ်ၼမ်ၼႆ မၼ်းပဵၼ်ယႃႈယႃလီတႃႇႁဝ်းၶႃႈဢႃႈ။ ၵပ်းၵၢႆႇလႄႈ လွင်ႈၽၢႆႇၼွႆႉၼႆႉၼႆ ပိုၼ်းဢဝ်ၽၢႆႇၼွႆႉႁဵတ်းယႃႈယႃၼႆႉၵေႃႈ သွၵ်ႈႁၼ်ၼႂ်းဢိၼ်ႇထႃႇၼႅတ်ႉတင်းၼမ် ၼႂ်းပပ်ႉပၢႆးယူႇလီတင်းၼမ်လႄႈ ႁဝ်းဝႃႈမၢင်ၸိူဝ်းယုမ်ႇယမ်ဝႃႈ ၽၢႆႇၼွႆႉၼႆႉ ပိူၼ်ႈၸႂ်ႉပဵၼ်ယႃႈယႃမႃး ၸဵမ်မိူဝ်ႈ 5000 ပီဢေႃႈ။ မိူဝ်ႈၽြႃးပဵၼ်ၸဝ်ႈပႆႇပေႃႇၼႆႉ ၽၢႆႇၼွႆႉၼႆႉ ပိူၼ်ႈၸႂ်ႉဢဝ်ႁဵတ်းပဵၼ်ဢီႈယႃမႃး ဝႃႈၸိူင်ႉၼႆယူႇ။ ၼႂ်းဝိၼႄးမႁႃႇဝႃႇ ၸိူဝ်းၸဝ်ႈၶဝ်ယၢမ်ႈသွၼ်လီၵေႃႈ ဝိၼႄးမႁႃႇဝႃႇၼၼ်ႉ ၽြႃးပဵၼ်ၸဝ်ႈဝႃႈ ဢဝ်ယူဝ်ႈဝူဝ်း ၸႄႈမၢၵ်ႇၼႃႉႁေလႄႈ မၢၵ်ႇၶၢမ်ႁေ ႁဵတ်းပဵၼ်ဢီႈယႃၼႆ။ ၸဝ်ႈသြႃႇလူင်ၶဝ် မိူဝ်ႈၵူႈပွၵ်ႈတႄႉ ပိူၼ်ႈဢဝ်မၢၵ်ႇၼႃႉမၢၵ်ႇၶၢမ် ၸႄႈယူဝ်ႈဝူဝ်းႁေ ၵိၼ်ၼိုင်ႈဝၼ်း သီႇႁႃႈလုၵ်ႈ ယေႃးၵႃႇတၢင်းပဵၼ်ႁၢႆၵူႈမဵဝ်း မၼ်းပဵၼ်ယႃႈသႅၼ်ယႃဢၼ် ၸဝ်ႈၵေႃးတမ ပၼ်ဝႆႉမိူဝ်ႈပၢၼ်ဢိၼ်ႇတိယၵူႈပွၵ်ႈၼၼ်ႉၼႆႉ ၼႆႉပဵၼ်ဢဝ်မၢၵ်ႇၼႃႉၸႄႈယူဝ်ႈဝူဝ်းႁေလႄႈ ၵိၼ်ၼႂ်းဝိၼႄးၵေႃႈပႃး ပေႃးၶၢမ်ႇၸၢင်ႈမႃး ၵႂၢမ်းသင်ႇသွၼ်ရႁၢၼ်းၶဝ်ၼၼ်ႉ ပေႃးဢမ်ႇမီးဢီႈယႃ ၼေႃႈ ပႄႇသိသမုတ်ႉတ ၼႃႇ တေလႆႈဢဝ်ယူဝ်ႈဝူဝ်းႁေလႄႈ ႁဵတ်းပဵၼ်ၸႄႈမၢၵ်ႇၼႃႉႁေၵိၼ် ႁဵတ်းပဵၼ်ဢီႈယႃႁေၵိၼ်ၼႆ ဢၼ်ၼႆႉ ထႅင်ႈဢၼ်ၼိုင်ႈၶႃႈ။ သမ်ႉ ၼႂ်းဝိၼႄးသုရဝၢင်ႇၵေႃႈ လၢတ်ႈဝႆႉ ယႃႈၵႄႈၵွင်ႉ ပေႃးၵိုင်ႉၵၢင်ႉၵႂႃႇၺႃးငူးသၵ်းပဵၼ်ၵွင်ႉ ၽြႃးပဵၼ်ၸဝ်ႈၶႂၢင်ႉပၼ်ၼႆ ၼေႃႈ တေလႆႈဢဝ် တူၼ်ႈမႆႉႁိမ်းႁွမ်းႁဝ်းၼၼ်ႉ ၸုတ်ႇၾႆးႁေ ဢဝ်ၽွင်တဝ်ႈမၼ်းႁေ ၶီႈၸဝ်ႈၵဝ်ႇႁေ ၵၼ်ႇတေႃးလ ယဵဝ်ႈၸဝ်ႈၵဝ်ႇႁေ တင်းလိၼ်ႁေ ၼေႃႈ လိၼ်ဢၼ်မိုၵ်းယႅမ်ႉၼၼ်ႉႁေ ၼွၵ်းလေႃးၵၼ်ႁေၵေႃႈ ၵိၼ်ၵေႃႈလႆႈ ဢဝ်တႃးၵေႃႈလႆႈ ဝႃႈၸိူင်ႉၼႆ။ ဢၼ်ၼႆႉပဵၼ်ယႃႈၵႄႈၵွင်ႉၽႂ်းၽႂ်း ဢၼ်ၸမ်ပဵၼ်ၼၼ်ႉၼႃႇ။ ဢၼ်ၼႆႉပဵၼ်လွင်ႈဢၼ်ၽြႃးပဵၼ်ၸဝ်ႈမႃးၼႂ်းဝိၼႄးမႁႃႇဝႃႇ။ ယဝ်ႉၵေႃႈ မိူင်းၶႄႇ မိူင်းဢိၼ်ႇတိယ မိူင်းၵူဝ်းရီးယႃး ထႆး လႄႈ မိူင်းဝၼ်းတူၵ်းၶဝ်ၵေႃႈ သူင်ၵၼ် လွင်ႈ ယူႇရိၼ်း ထႅရႃႇပီႇ ၼႆႉ မႃးၼမ်တႄႉတႄႉ။ ၸဝ်ႈသြႃႇလႄႇတီႇ ၼေႃႈ မၼ်းၸဝ်ႈၼႆႉပဵၼ်ၽူႈၸိုဝ်ႈသဵင်ယႂ်ႇလိုဝ်းလင်ၼႆႉ ႁၼ်ၼႂ်းပပ်ႉ ထီးၶျႆး တႄႇတေႃးသြႃႇတေႃႇတႅမ်ႈၼၼ်ႉၼႆႉ ၸဝ်ႈသြႃႇလႄႇတီႇၼႆႉ မၼ်းၸဝ်ႈမီးဝႆႉဝူဝ်းတူဝ် ပေႃးထိုင်ၶိင်ႇမႃးၼႆ ဝူဝ်းၼၼ်ႉ မႃးယဵဝ်ႈႁေ မၼ်းၸဝ်ႈသုင်းယဵဝ်ႈဝူဝ်းၼႆႉ ဢဝ်ႁဵတ်းပဵၼ်ဢီႈယႃၼႆ။ မၼ်းၸဝ်ႈၼႆႉပဵၼ်ၵူၼ်း ၵတ်ႉလိၵ်ႈၶႅၼ်ႇလိၵ်ႈ ၸိုဝ်ႈသဵင်ယႂ်ႇ ၼႂ်းမိူင်းမၢၼ်ႈ လွင်ႈပၢႆး ၶၼ်ႇထႃႇတုရ ဝိပသ်သၼႃႇတုရ ၵတ်ႉၶႅၼ်ႇတႄႉတႄႉၼႆႉ မၼ်းၸဝ်ႈ ၼႆႉမၼ်းၸဝ်ႈ ပိုၼ်းမၼ်းၼႆႉ မၼ်းၸဝ်ႈၵိၼ်ယူႇဝူဝ်း ဝႃႈၸိူင်ႉၼႆဢေႃႈ။ မိူင်းဢိၼ်ႇတိယၶဝ်ၵေႃႈ ၵိၼ်ယူႇဝူဝ်းၵေႃႈ ၼေႃႈ။ မိူင်းဢႃႇရပ်ႉ ၼေႃႈ မိူင်းဢႃႇရပ်ႉၼႆႉ ၶဝ်ၸႂ်ႉယဵဝ်ႈမႃႉၼွၵ်ႇၼေႃႈ။ ၶဝ်ၸႂ်ႉယဵဝ်ႈမႃႉၼွၵ်ႇၼႆႉ ပဵၼ်ဢီႈသင်၊ မႃႉၼွၵ်ႇၼႆႉ ပဵၼ်သင်၊ ဢၼ်ဢင်းၵိတ်ႉၶဝ်ႁွင်ႉ ၶႅမ်ႇမႄႇၼၼ်ႉ ၼေႃႈ။ ၵႂၢမ်းတႆးတႄႉ ၶႃႈၸႂ်ႉဝႃႈ ႁဝ်းၸႂ်ႉဝႆႉဝႃႈ မႃႉၼွၵ်ႇ မၼ်းပဵၼ်မႃႉႁေ မၼ်းသမ်ႉမီးၼွၵ်ႇဝႆႉ ဢၼ်ဝႃႈၵႃႈလဢူၵ်း ဢၼ်ၼၼ်ႉၼေႃႈ။ ႁဝ်းဝႃႈမႃႉၼွၵ်ႇၼႆႉ ဢၼ်ၼႆႉႁဝ်းဝႃႈ ၽၢႆႇၼွႆႉသတ်းလႄႈ ၽၢႆႇၼွႆႉၵူၼ်း ပိူၼ်ႈႁဵတ်းႁိုဝ်ဢဝ်ၸႂ်ႉပဵၼ်ဢီႈသင်ၼႆ ႁဝ်းတေၼႄပၼ်ဢိတ်းၼိုင်ႈၼေႃႈ။ မၢၵ်ႇၼမ်ႉမၢၵ်ႇၶၢမ် ၸီႇယူဝ်ႇဝူဝ်းၼႆႉ မၼ်းၵေႃႈလၢတ်ႈၵႂႃႇယဝ်ႉ။ ႁဝ်းဝႃႈ ၸဝ်ႈလၢႆးၶဝ် ၼေႃႈ ၵူၼ်းမိူင်းတႆးႁဝ်းၼႆႉ ယုမ်ႇယမ်ဝႃႈ ယဵဝ်ႈယိူင်းၼႆႉ ပဵၼ်ယႃႈယႃပႄႉတၢမ်ႇၼႆဢေႃႈ။ ၵူၼ်းထဝ်ႈၶဝ် မၢင်ၸိူဝ်း ၸွင်ႇယၢမ်ႈငိၼ်းၶႃႈ။ ယဵဝ်ႈယိူင်းၼႆႉ မၼ်းပႄႉတၢမ်ႇ ႁဝ်းပဵၼ်တၢမ်ႇလၢႆသိပ်းပီယဝ်ႉ။ ပေႃးၸိၼ်ၼၼ်ႉၼႆ မၼ်းမႆႈ မၼ်းၵေႃႈထိပ်ႇပႅတ်ႈတၢမ်ႇၸိူဝ်းၼႆႉၼႆ။ ၵမ်ႈၽွင်ႈ ပေႃးၵႂႃႇတီႈၼွင်ၽႃ တၢင်းၵႃႇလိၼႆႉ ဢွၼ်ၵၼ်ၵႂႃႇႁိမ်ၵၼ်ဢဝ် ယဵဝ်ႈယိူင်းတူဝ်ယူႇ။ ၼႆႉ ယဵဝ်ႈယိူင်းၼႆႉ မၼ်းလိူတ်ႇမၼ်းမႆႈၶႃႈၼႃႇ ပႄႉၽႃ ၼေႃႈ။ ၵမ်းမၢင်ၸိူဝ်းႁွင်ႉဝႃႈ ပႄႉၽႃ ႁဝ်းတေႁွင်ႉဝႃႈ ယိူင်းၼႆႉ ဢဝ်ယူႇၸွမ်းၽႃႁိၼ်ၸိူဝ်းၼၼ်ႉ ၼိူဝ်လွႆၸိူဝ်းၼၼ်ႉ ၶဝ်ၵိၼ်ႁၢင်ႈ ၶဝ်ၼႆႉၵိၼ်ၶူမ်ႁူၺ်ႈၵမ်ႈၼမ်ဢေႃႈ ယိူင်းၼႆႉ။ ၵွပ်ႈပိူဝ်ႈၶဝ်ၵိၼ်ၼၼ်ႉလႄႈ ယဵဝ်ႈၶဝ်ၼႆႉ မၼ်းၶႅမ်ႉ။ ပေႃးၶဝ်မၢတ်ႇၸဵပ်းမႃး ၶဝ်ဢဝ်ယဵဝ်ႈၶဝ်ၼႆႉ ႁဵတ်းဢီႈယႃႈၶဝ် ၶဝ်လေးလေးၶိုၼ်ႈမႃး လေးၶိုၼ်း တူဝ်ၶဝ်ၵေႃႈ ၽႆးမၢတ်ႇၸဵပ်းၶဝ်ၼႆႉ ၸဵဝ်းႁၢႆ။ မိူဝ်ႈႁဝ်းၵေႃႉလဵၵ်ႉ ၸဝ်ႈသုၶမ်း မိူဝ်ႈၵေႃႉလဵၵ်ႉ ယၢမ်ႈႁဵတ်းတမ်ႇငႃႇ ဢဝ်ၺွပ်းပႃ။ ပီႈၼွင်ႉၶဝ်လႆႈၶႃႈ ပေႃးၵႂႃႇငူမ်းပႃ ပေႃးပႃလုၵ်ႉၼႆႉ ပတ်ႉၼႆ ငဵင်တမ်ႁဝ်းၼႆ ၸွင်ႇၶိုၼ်ႈႁႅင်း။ ဢေႃႈ ပေႃးၶိုၼ်ႈႁႅင်းၼႆ ႁဝ်းၼင်ႇၵၼ်သွၼ်ၵၼ်ၼႆ ယဵဝ်ႈသလႄႈဢၢႆႈ ယဵဝ်ႈသလႄႈဢၢႆႈၼႆ ႁဝ်းၵေႃႈမၢင်တႄႉ ယွမ်းၵႂႃႇဢေႃႈ။ ပေႃးပဵၼ်တၢမ်ႇၸိုင်ဝႃႈ ဢဝ်ယဵဝ်ႈလုၵ်ႈဢွၼ်ႇၼႆ ၶႆႇလိပ်းၼႆႉ လေႃးၵၼ်ႁေၸိၼ်ဢေႃႈ ၼေႃႈ။ ႁဝ်းဝႃႈ ယဵဝ်ႈလုၵ်ႈဢွၼ်ႇၼႆႉ ဢၼ်လီသေပိူၼ်ႈၼႆ ႁဝ်းဝႃႈ 1 ၶူပ်ႇတေႃႇ 8 ၶူပ်ႇၼႆႉ ယဵဝ်ႈလုၵ်ႈဢွၼ်ႇၼၼ်ႉ ၼႂ်းလိၵ်ႈလၢႆးတႄႉၵေႃႈ ဝႃႈဝႆႉ မၼ်းႁႅင်းယႂ်ႇသေပိူၼ်ႈဢေႃႈ ၸိုၼ်ႈၵေႃႈၸိုၼ်ႈသႂ်သေပိူၼ်ႈၼႆ။ ပေႃးပဵၼ်ၵူၼ်းၸၢႆး ဢၼ်လီသေပိူၼ်ႈၼႆႉ ဢဝ်ယဵဝ်ႈလုၵ်ႈဢွၼ်ႇယိင်းဢွၼ်ႇ၊ ပေႃးပဵၼ်ၵူၼ်းယိင်းသမ်ႉ ၸႂ်ႉယဵဝ်ႈလုၵ်ႈဢွၼ်ႇၸၢႆးဢွၼ်ႇၼႆ။ ဢၼ်ၼႆႉမၼ်း ထၢတ်ႈမၼ်း မၼ်းၸဵဝ်းၵႄႈၵၼ်ၼႆ ၼႂ်းၽူႈလူင်ႉၶဝ်ဝႃႈဝႆႉၸိူင်ႉၼႆဢေႃႈ။ တူဝ်သတ်းၵေႃႈ မေႃတုင်းၵိၼ်ယဵဝ်ႈၶဝ်ႁင်းၵူၺ်းဢေႃႈ။ ၸွင်ႇယၢမ်ႈႁၼ်ၼႃႇ ပေႃးတူဝ်ယဵဝ်ႈတူဝ်ၵႂႃႇတုင်းၵိၼ်ၸိူင်ႉၼႆၵေႃႈမီးဢႃႈ။ ၼႆႉၶဝ်ႁူႉသၽႃႇဝၶဝ် ၶဝ်လူဝ်ႇၸိူင်ႉၼႆၼႆႉ ၶဝ်ႁဵတ်းဢဝ်ႁင်းၵူၺ်းၶဝ် သၽႃႇဝတူဝ်သတ်း ဝူဝ်း ၵႂၢႆး မႃႉ ယိူင်းၸိူင်ႉၼႆ ၶဝ်ႁဵတ်းၼၼ်ၼေႃႈ။ ၵူၼ်းမိူင်းဢိၼ်ႇတိယ ၶဝ်ၵိၼ်ယဵဝ်ႈဝူဝ်းႁေ ဢဝ်ပဵၼ်ဢီႈယႃ သႅၼ်ယႃၶဝ်ဢႃႈ။ ၵူၼ်းမိူင်းဢိၼ်ႇတိယၼႆႉ ၵိၼ်ယဵဝ်ႈဝူဝ်းၶႃႈ။ ၵူၼ်းမိူင်းဢႃႇရပ်ႉတႄႉၵေႃႈ ၶဝ်ၵိၼ်ယဵဝ်ႈမႃႉၼွၵ်ႇ၊ ၶဝ်ၵိၼ်ယဵဝ်ႈမႃႉၼွၵ်ႇ။ ၼႆႉႁဝ်းတူၺ်းလွင်ႈမိူင်းဢိၼ်ႇတိယ ၶဝ်ၵိၼ်ယဵဝ်ႈဝူဝ်းၶႃႈၼႆႉ။ တုင်းႁေ ဢိုၵ်းၵမ်းလဵဝ်ၶႃႈ။ ၼႂ်းဝီႇတီႇဢူဝ်ႇယၢဝ်းၼႃႇ ႁဝ်းဢမ်ႇၼႄမူတ်းဢႃႈ ႁဝ်းတေၶၢမ်ႈၵႂႃႇ။ ပေႃးႁူႉတၢင်းၼႆႉၵေႃႈ ၸဝ်ႈသုၶမ်း ဢႃႇလူးၼႆ ပွင်ႇၸႂ်ၵၼ်ၼေႃႈ။ ၼႆႉပဵၼ်ၵူၼ်းဢႃႇရပ်ႉၶဝ် ၶဝ်ၵိၼ်ယဵဝ်ႈမႃႉၼွၵ်ႇဢေႃႈ။ ႁဝ်းဝႃႈ ဢၼ်ၵေႃႉႁူင်ဝႆႉဢိတ်းၼၼ်ႉ ပဵၼ်မႃႉၼွၵ်ႇၵရဢူၵ်းၼၼ်ႉ ၶွင်ၶဝ်ၵႂႃႇၼိူဝ်ႁၢတ်ႇသၢႆးၼႆႉ မၼ်းမီးၼမ်ႉ ၼေႃႈ မၼ်းၶဵမ်ၼမ်ႉၼႃႇ။ ၵွပ်ႈၼႆလႄႈ ပေႃးမႃႉၼွၵ်ႇၶဝ်ၼႆႉ ယဵဝ်ႈၼႆ ၶဝ်ၵႂႃႇတုင်းႁေ ၶဝ်ယႃၶေႃးႁႅင်ႈၶဝ်လႄႈ ၶဝ်ဝႃႈမၼ်းပဵၼ်ဢီႈယႃၼႆၵေႃႈ ၶဝ်ၵေႃႈဢွၼ်ၵၼ်ၵိၼ်ၼႆဢေႃႈ။ လိၵ်ႈဢင်းၵိတ်ႉၵေႃႈ တႅမ်ႈဝႆႉ မၼ်းတူဝ်လဵၵ်ႉၼႃႇၼေႃႈ။ ဢၼ်ၼႆႉ ႁဝ်းမႃးထတ်းတူၺ်း လွင်ႈၽၢႆႇၼွႆႉၵူၼ်းႁဝ်း။ ၵူၼ်းႁဝ်းမီးၽၢႆႇၼွႆႉ မီးၵူႈၵေႃႉၶႃႈၼႃႇ ၸွင်ႇမီးၶႃႈ။ ၵပ်းၵၢႆႇလူၺ်ႈ ၵၢၼ်ၶူၼ်ႉၶႂႃႉဢၼ်ၼႆႉၼႆႉ ႁဝ်းမႃးတူၺ်း လုင်းၵလႃးၵေႃႉၼႆႉ မၼ်းပဵၼ်ၸွမ်ၶုၼ်ၽွင်းလူင် ၼေႃႈ မူႇရႃႇၵျီႇတသီႇ မူႇရႃႇၵျီႇတသၢႆးၼႆႉ မၼ်းပဵၼ်ၸွမ်ၽွင်းလူင်ထူၼ်ႈသီႇ မိူင်းဢိၼ်ႇတိယ မၼ်းၵမ်ႉထႅမ် လွင်ႈဝႃႈ ၽၢႆႇၼွႆႉၼႆႉ ၽၢႆႇၼွႆႉၵူၼ်းႁဝ်းၼႆႉ မၼ်းပဵၼ်ယႃႈယႃလီ ဢၼ်မိူင်းႁိၼ်ႇတူႇႁဝ်း မိူင်းၵလႃးႁဝ်း ၸႂ်ႉမႃးဢၢၼ်ႇႁူဝ်ႁဵင်ပီမၼ်းၼႆႉ ၼႆႉမၼ်းလူင်းလၢႆးမိုဝ်းၵမ်ႉထႅမ်ပၼ်ဝႆႉၶႃႈဢေႃႈ ၼေႃႈ။ ၸွမ်ၶုၼ်ၽွင်းမၢႆသီႇ ဢိၼ်ႇတိယ ၵမ်ႉထႅမ်လွင်ႈၽၢႆႇၼွႆႉ ပဵၼ်ယႃႈသႅၼ်ယႃ ယႃလႆႈၵူႈမဵဝ်း ၶဝ်လႆႈၶႂ်ႈယုမ်ႇၸိူင်ႉၼႆဢေႃႈ။ မေႃယႃတၢင်ႇၸိူဝ်းသမ်ႉ သၢၼ်ၶတ်းၵေႃႈမီးဢေႃႈ။ ၽၢႆႇၼွႆႉၼႆႉ ပဵၼ်ၵွင်ႈ မၼ်းလီ ၸိူင်ႉၼႆၵေႃႈ မီးတင်းၼမ်ၶႃႈ။ ဢၼ်ၼႆႉ ႁဝ်းၸင်ႇမႃးလၢတ်ႈၼႄ မိူဝ်ႈၼႆႉတႄႉ ပုၼ်ႈတႃႇၵူၼ်းၸိူဝ်းဢၼ်ၵူင်ၶေႃးတိုၼ်ႈတႄႉ ဢမ်ႇပႃးၶႃႈၼႃႇ။ ၵွပ်ႈၼႆၶႃႈ ၸဝ်ႈႁဝ်းဝႃႈ ယႃႇပေၸႂ်ႉၸဝ်ႈႁဝ်းႁဵတ်းၼႄ ၸိူင်ႉၼင်ႇၸႂ်ႁၼ်ၶိူဝ်းၼႆႉ။ ဢၼ်ၼႆႉ ၵမ်ႉၼႄလွင်ႈၼႆႉဢေႃႈ။ သမ်ႉထႅင်ႈ ၼႆႉပဵၼ်ၼၢင်းငဝ်းမိူင်းဢင်းၵိတ်ႉဢေႃႈ ၼေႃႈ British actress Sarah Miles ၶႃႈၼႃႇ drank her own urine for over 30 years. မၼ်းၼၢင်းၼႆႉ မၼ်းၵိၼ်ၽၢႆႇၼွႆႉၼႆႉ 30 ပီ ပၢႆးယူႇလီၵေႃႈၶႅမ်ႉ။ မၼ်းပဵၼ်ၼၢင်းငဝ်းမိူင်းဢိၼ်ႇတိယ မိူင်းၵူႈပွၵ်ႈ မိူင်းဢင်းၵိတ်ႉၵူႈပွၵ်ႈၶႃႈဢေႃႈ။ ၼႆႉမၼ်းဢဝ်မႃးၼႂ်းဝီႇၵီႇၽီးတီးယႃးဢေႃႈ။ မၼ်းၼၢင်းၵိၼ်ၽၢႆႇၼွႆႉၼႆႉ 30 ပီလိူဝ် ဝႃႈၸိူင်ႉၼႆဢေႃႈ။ သမ်ႉထႅင်ႈ ဢၼ်ၼႆႉပဵၼ်ၵူၼ်းလဵၼ်ႈ ၼႆႉပဵၼ် မေႃးသိတ်ႉဢလီႇၶႃႈ။ မေႃးသိတ်ႉဢလီႇၼႆႉ မၼ်းပဵၼ်ၵူၼ်းပေႃႉ ၼႆႉ urine on his hand ၼေႃႈ to alleviate cold use ၼႃႇ which can allow him to bathe without using bathing clothes ၼႃႇ။ ဢၼ်မၼ်းတေပေႃႉမၢၵ်ႇပေႃႉလုင်း ဢၼ်ၼၼ်ႉ ၶဝ်ႁွင်ႉ ပဵတ်ႉသ်ပေႃး တေပေႃႉဢၼ်ၼၼ်ႉၼႆ မိုဝ်းၶတ်းၼႆႉ မၼ်းလႆႈဢဝ်ယႃၼႆႉ မၼ်းဢဝ်ၽၢႆႇၼွႆႉၼႆႉတႃးဢေႃႈ။ ဢဝ်ၽၢႆႇၼွႆႉတႃးသေသေလႄႈ ပွင်ႇဝႃႈ မိုဝ်းၶတ်းမၼ်းၼႆႉ မၼ်းၶၢမ်ႇလႆႈ ပေႃႉလႆႈ တေႃႇပေႃႉပေႉပိူၼ်ႈၸိူင်ႉၼႆၶႃႈဢေႃႈ။ ၵေႃႉၼႆႉ ပဵၼ်ၽႂ်ၶႃႈ။ ပဵၼ်ၽႂ်။ မႅတ်ႉတေႃးၼႃး ၼေႃႈ မုၼ်ၸဝ်ႈပၢင်ႇ ႁေႃးတြႃး မုၼ်ၸဝ်ႈမၢၼ်ႈဝႃႈ သမ်ႉႁေႃးၶိူဝ်းႁင်ၼႆ ႁေႃးပၼ်ၶိူဝ်း ၼၢင်းယိင်းၵွင်ႉ ၸိုဝ်ႈႁွင်ႉဝႃႈ တေႃးၼႃႉၼႆ ၼေႃႈ ၽူဝ်ပဵၼ်တေႃးၼႃႉလႄႈ မုၼ်ၸဝ်ႈမၢၼ်ႈ သမ်ႉႁေႃးၶိူဝ်းတေႃးၼႃႉၶႃႈ။ ၽူဝ်မေး သမ်ႉဝႃႈၶိူဝ်းၼႆႉ မေးမၼ်းၼၼ်ႉၼႆႉ မွင်ႇတေႃးၼႃႉ မႄႈတေႃးၼႃႉ သမ်ႉဝႃႈၸိူင်ႉၼႆ။ ၼႂ်းလိၵ်ႈလႆႈဝႃႈ တေႃးၼႃႉၼႆၼေႃႈ။ မုၼ်ၸဝ်ႈမၢၼ်ႈဝႃႈ မႄႈတေႃးၼႃႉ သမ်ႉဝႃႈၸိူင်ႉၼႆ။ ၵေႃႉဢၼ်ထွမ်ႇတြႃး သမ်ႉပဵၼ်မႄႈၶႄႇဝႃႈ ပဵၼ်ႁင်ၵေႃႈ မႄႈၶႄႇသမ်ႉ ပေႃးႁူႉၵႂၢမ်းမၢၼ်ႈလီ ဢဝ်ၼမ်ႉၸႂ်ပိူၼ်ႈၼႆႉ ၵႂႃႇၼင်ႈထွမ်ႇတြႃး ၽိူဝ်ႇတြႃးယဝ်ႉၼႆၵေႃႈ မႄႈၶႄႇၼၼ်ႉဝႃႈၸိုင် ဢေႃႈ ၽယႃးလႅတ်ႉထႅမ်ႇမႃးလႄႈ မႄႈတေႃးၼႃႉ သေလႃႇ သီႇလႃႇပႄႇ ၼႆ ထၢင်ႇဝႃႈပဵၼ်မႄႈတေႃးၼႃႉၼႆဝႃႈ။ ၼႆႉပဵၼ်မႄႈတေႃးၼႃႉ ၵူၼ်းႁွင်ႉၵႂၢမ်း ၸိုဝ်ႈသဵင်ယႂ်ႇၼေႃႈ။ မၼ်းၼၢင်းၵေႃႈ မၼ်းၵေႃႈသပ်းလႅင်းၼႄ တီႈထွၵ်ႉသျူဝ်းမၼ်းၼၼ်ႉၼေႃႈ မၼ်းလႆႈၵႃႈ မၼ်းပဵၼ်ႁိပ်ႉႁွပ်ႉ မၼ်းပဵၼ်ပွပ်ႉသူဝ်ႇတေႃႇ ၸိူင်ႉၼႆ မၼ်းႁွင်ႉၼႆႉ သျူဝ်းမၼ်းၼႆႉ ၸိုဝ်ႈသဵင်ယႂ်ႇၼႃႇ ပွႆးၼႄမၼ်းၼႆႉ မၼ်းၵႆႉပဵၼ်ၶႃၶတ်းဢေႃႈ။ မၼ်းၵႆႉပဵၼ်ၶႃၶတ်းႁေ မၼ်းသပ်းလႅင်းၼႄဝႃႈၸိူင်ႉႁိုဝ် မၼ်းၵေႃႈယိုၼ်ဝႃႈ မၼ်းလႆႈၸႂ်ႉၽၢႆႇၼွႆႉၼႆႉ ပေႃးတေၼွၼ်းမႃး မၼ်းလႆႈတႃးႁေ ယဝ်ႉၵေႃႈ ၸင်ႇၵွႆႈသုၵ်ႈ တႃးႁေ ယူႇမႃးၶိုင်ႈၸူဝ်ႈမူင်း ၸင်ႇၶိုၼ်းမႃးသုၵ်ႈပႅတ်ႈႁေ မၼ်းၵေႃႈဝႃႈ တိၼ်ၶတ်းမၼ်းၼႆႉ ဢမ်ႇပဵၼ်မႃးထႅင်ႈ မၼ်းၵေႃႈလႆႈၸႂ်ႉဢၼ်ၼႆႉၼႆ ၼႂ်းပႃးၼႂ်း ဝီႇၵီႇၽီးတီးယႃးၵေႃႈ ၼႆႉပဵၼ်ၵူၼ်းလဵၼ်ႈ ၵူၼ်းတီႈပွႆးၵၼ်ၼၼ်ႉၼေႃႈ ၵူၼ်းလဵၼ်ႈမူၺ်းၵၼ်ၼႃႇ ၼေႃႈ။ ႁဝ်းဝႃႈၼႆႉပဵၼ် မၢၵ်ႇၶုၺ်ႉ ႁဝ်းဝႃႈ ၸိုဝ်ႈပွၼ်းပိူၼ်ႈႁွင်ႉ ၸိုၼ်းမၢၵ်ႇၶုၺ်ႉၼႆႉ မၼ်းပဵၼ်ၵူၼ်းမိူင်းမႅၵ်ႉသီႇၵၼ်ႇ ႁႂ်ႈပေႃႉပွၵ်ႉသိၼ်ႇၼႆႉ ပဵၼ်တၢမ်ႇမႃးၸိူင်ႉၼႆၼႆ မၼ်းၵေႃႈယိုၼ်ဝႃႈ ၵဝ်လႆႈၵိၼ်ၽၢႆႇၼွႆႉၼႆ ဝႃႈၸိူင်ႉၼႆဢေႃႈ။ သမ်ႉထႅင်ႈၵေႃႉ ႁဝ်းဝႃႈ ၵေႃႉႁၢင်ႈၶိုၼ်ႈမႃးၽၢႆႇလင်ၼႆႉ ၼႆႉပဵၼ်ၵူၼ်းမိူင်းပရႃႇၸီးဢႃႈ။ မၼ်းဝႃႈပဵၼ်ၵူၼ်းပေႃႉပွၵ်ႉသိၼ်ႇၼႆႉၵေႃႈ ၵူၼ်းတီႈပွႆးၼႆႉၵေႃႈ ၶႃသွင်ၵေႃႉၼႆႉ ၶႃၵေႃႈယိုၼ်ဝႃႈ ၶႃၵေႃႈဢဝ်ၽၢႆႇၼွႆႉၼႆႉႁဵတ်းဢီႈယႃ ပေႃးပဵၼ်တၢမ်ႇပဵၼ်သင်မႃး ပေႃးၸိူင်ႉၼၼ်ၼႆၼႆၵေႃႈ မၼ်းၵေႃႈၵႄႈၵႂႃႇ ၵူၼ်းၶိုၼ်ႈၸိူင်ႉၼႆၵေႃႈႁၢႆ ၶဝ်ယိုၼ်ဝႃႈဝႆႉၸိူင်ႉၼႆဢေႃႈ။ တႄႉမႄႈ ဢၼ်ႁဵတ်းလွင်ႈၶူၼ်ႉၶႂႃႉ ဢၼ်ႁဵတ်းလွင်ႈၶူၼ်ႉၶႂႃႉ ယူႇရိၼ်းထႅရႃႇပီႇၼႆႉ ၼႂ်းၼိၵ်ႉတႃႇ မိူင်းဢိၼ်ႇတိယၼႆႉ ၸဝ်ႈႁႃႁၢင်ႈပႆႇလႆႈၼေႃႈ တိုၵ်ႉႁႃႁၢင်ႈပႆႇလႆႈ။ မၼ်းဝႃႈၸိူင်ႉႁိုဝ် မီးပွၵ်ႈၽူဝ်မၼ်းလူမ်ႉၼႆ ႁူဝ်ၶဝ်ႇလွၵ်ႇၵႂႃႇ သမ်ႉၵႆႁွင်ႈယႃၼႆ မၼ်းၼၢင်းၸႂ်ႉႁႂ်ႈ ၽူဝ်မၼ်းၼႆႉ ၽူဝ်ပဵၼ်ၵူၼ်းလူင်ၵွင်ႈ မၼ်းၸႂ်ႉဢဝ်ၽၢႆႇၼွႆႉၼႆႉတႃးၼႆၵေႃႈ ၸဵပ်းၼၼ်ႉႁၢႆၵႂႃႇ ဝႃႈၸိူင်ႉၼႆဢေႃႈ။ သမ်ႉၸၢႆးဢွၼ်ႇၵေႃႉၼိုင်ႈ ၶီႇလူတ်ႉၶိူင်ႈႁေ ၵႂႃႇလူမ်ႉ ဢဵၵ်ႇသေႃးသႅင်ႇၵႄႇ ၸူးတၢတ်ႈ ၺႃးၶႃမၼ်းၼႆႉ ပွင်းၵႂႃႇ ၼႆၵေႃႈ ၼၢႆးၼိၵ်ႉတႃႇၼႆႉ ႁၼ်ၼႆလႄႈ မႂ်းယႃႇပေဢဝ်ယႃႈႁၢင်ႈ ဢဝ်ၽၢႆႇၼွႆႉမႂ်းႁႂ်ႈၶိုၼ်းတႃးလႄႈ ၼႆၵေႃႈ ဢၢႆႈၼႆႉၵေႃႈ ဢဝ်ၽၢႆႇၼွႆႉႁႂ်ႈၶိုၼ်းတႃးၶိုၼ်း တီႈဢၼ်ၾႆးမႆႈ ဢိၵ်ႇသေႃးတၢတ်ႈၶႃၼၼ်ႉ မၼ်းဝႃႈ ၶႃၵေႃႈလႆႈႁၢင်ႈၸႃႉယူႇၼႆ ၼၢႆးၼၼ်ႉ မိူဝ်းတႃးဝၼ်းၼိုင်ႈ ဝၼ်းသွင်သၢမ်ပွၵ်ႈၼႆ မၼ်းၵေႃႈတႃးႁေ ပိူဝ်ႈ ဢၢႆႈၼၼ်ႉ ႁိုင်မႃး ၶိုၼ်းမႃးလႄႇမၼ်းၼႃႇ မႃးလၢတ်ႈ ဢူၺ်း ၼၢႆးႁဝ်း ၶွပ်ႈၸႂ်ၵျႃႉၼႆ ႁွႆးၾႆးတၢတ်ႈၶႃၼႆႉၵေႃႈ ႁွႆးမၼ်းၵေႃႈဢမ်ႇၵိုတ်း ႁွႆးဢၢတ်ႇၵေႃႈဢမ်ႇၵိုတ်း ဝႃႈၸိူင်ႉၼႆဢေႃႈ။ ၼႆႉပဵၼ် ၼၢႆးၼိၵ်ႉတႃႇ ႁဵတ်းရီႇသိူတ်ႉဝႆႉ။ မႄႈမၼ်းၼေႃႈ မႄႈထဝ်ႈမၼ်း ပဵၼ်ႁိူၵ်ႇၸဵပ်း မေႃယႃပၼ်ဢီႈယႃမႃးၵိၼ် ဝၼ်းလႂ်ဝၼ်းလႂ်ၵေႃႈ ဢမ်ႇၶႅၼ်း ႁိူၵ်ႇၼႆႉၵႂ်ႈၼႃႇႁေ မၼ်းဝႃႈ မႄႈႁဝ်းၶိုၼ်းဢူမ် ၽၢႆႇၼွႆႉၸဝ်ႈၵဝ်ႇႁေ ထုမ်ႈပႅတ်ႈ ထုမ်ႈပႅတ်ႈလႄႈၼႆ မႄႈၶဝ်ၵေႃႈ ႁဵတ်းၸိူင်ႉၼၼ် သွင်သၢမ်ဝၼ်းၵေႃႈ ႁိူၵ်ႇၸဵပ်းၼႆႉ ႁၢႆၵႂႃႇ မၼ်းဝႃႈၸိူင်ႉၼႆဢေႃႈ။ ၼႃႇ မၼ်းယုမ်ႇယမ်ဝႃႈ ၽၢႆႇၼွႆႉၼႆႉ မၼ်းမီးထၢတ်ႈၾႆးၾႃႉ မဵဝ်းၼိုင်ႈ ဝႃႈၸိူင်ႉၼႆဝႃႈ။ ပေႃးမၼ်းၶဝ်ႈၵႂႃႇၼႂ်းတူဝ်ၶၼ်ႇထႃႇႁဝ်းၼႆ မၼ်းၵေႃႈႁဵတ်းပၼ် ၶူင်ၼႂ်းႁဝ်း ဢၼ်ႁဵတ်းၶူင် ဢၼ်ႁဵတ်းၵၢၼ်ႁဝ်းၼႂ်းတူဝ်ၼႆႉ မၼ်းၵေႃႈမႄးပၼ်ႁႂ်ႈမၼ်း ၶိုၼ်းမီးႁႅင်းမႃး တီႈဢၼ်လူဝ်ႇၼၼ်ႉ မၼ်းၵေႃႈၸွႆႈထႅမ်ပၼ်ၼႆ မၼ်းၵေႃႈမႄးပၼ်ၶႅမ်ႉၶႅမ်ႉၵူႈမဵဝ်းၼၼ်ႉ ၼႂ်းၼိၵ်ႉတႃႇ မၼ်းယုမ်ႇၸိူင်ႉၼႆဢေႃႈ။ ႁဵတ်းႁႂ်ႈလူတ်ႉလူင်းႁဝ်းၵႂႃႇပႆလီ။ သမ်ႉၽၢႆႇၼွႆႉၼႆႉ မၼ်းမႄးပၼ်ထၢတ်ႈၼႂ်းတူဝ်ႁဝ်း တီႈဢၼ်လူဝ်ႇဝႆႉ မၼ်းၵေႃႈမႄး၊ တီႈဢၼ်လူဝ်ႇၼၼ်ႉ မၼ်းမႄး ဝႃႈၸိူင်ႉၼႆဢေႃႈ။ မၼ်းၼၢင်းဝႃႈ ၽၢႆႇၼွႆႉ ဢမ်ႇပဵၼ်ၽေးသင်၊ မၼ်းပဵၼ်သၽႃႇဝၵူၺ်း ၼႂ်းၼိၵ်ႉတႃႇ မၼ်းဝႃႈၸိူင်ႉၼႆၼေႃႈ။ ယွၼ်ႉၼၼ်လႄႈ မိူင်းဢိၼ်ႇတိယၼႆႉ ၶဝ်ဝႃႈ ၽၢႆႇၼွႆႉၼႆႉ ဢဝ်ႁဵတ်းယႃႈယႃၼွၵ်ႈတူဝ် တႃႇတေတႃးၵေႃႈလႆႈ၊ ဢဝ်ႁဵတ်းယႃႈၼႂ်းတူဝ် တႃႇတေၵိၼ်ၵေႃႈလႆႈ ၶဝ်လႆႈ ၶဝ်ဝႃႈၸိူင်ႉၼႆဢေႃႈ။ ၼႆႉပဵၼ်ၽၢႆႇမိူင်းဢိၼ်ႇတိယၼေႃႈ။ ၼႆႉဢဝ်မႃးတီႈၼႂ်း yatanapong.com မျၢၼ်ႇမႃႇၼႆႉၼႃႇ ၶဝ်တႅမ်ႈမႃးၼႆႉ ၸဝ်ႈဢဝ်မႃးၽၢႆႇဢင်းၵိတ်ႉၵေႃႈမီးယူႇ ၸဝ်ႈႁၼ်ၵမ်း ၸဝ်ႈၶိုၼ်းဢဝ်သိမ်းဝႆႉႁေ ၵေႃႈဢမ်ႇလႆႈမႃးတီႈၵမ်ႉယၼ်မၼ်း။ ၼႆႉပဵၼ်လွင်ႈမိူင်းၶႄႇ။ မိူင်းၶႄႇၵေႃႈ ၶဝ်ၵေႃႈ ပိုၼ်းၶဝ်ၵေႃႈ မၼ်းၵေႃႈႁိုင်ၵႄႇမႃး တင်းႁိုင်လႄႈ ၶဝ်ၵေႃႈယုမ်ႇဝႃႈ ၽၢႆႇၼွႆႉၼႆႉၵေႃႈ ပဵၼ်ဢီႈယႃၶဝ် ႁဵတ်းဢီႈယႃသႅၼ်ယႃၶဝ်။ ဢၼ်ၼႆႉပဵၼ် မိတ်ႉသတႃႇ ပဝ်းယႃႉၽူႈ မၼ်းပဵၼ်ၵူၼ်းမိူင်းႁွင်ႇၵွင်ႇ ၶဝ်မီးဝႆႉၸုမ်းဢၼ်ၼိုင်ႈၼေႃႈ။ ပဝ်းယႃႉၽူႈၼႆႉ မၼ်းပဵၼ်ႁူဝ်ပဝ်ႈၸုမ်းၼေႃႈ China Urine Therapy Association ၶဝ်တႄႇတင်ႈမႃး မိူဝ်ႈ 2008။ ပီၼႆႉ ၶဝ်ႈတူၺ်းၼႂ်းဝႅပ်ႉသၢႆႉ ၶဝ်ဝႃႈ ၽူႈၶဝ်ႈၸုမ်းၶဝ် ဢၼ်ၶိုၼ်းၵိၼ်ၽၢႆႇၼွႆႉၸဝ်ႈၵဝ်ႇၼႆႉ ၵူၼ်းၶဝ်မီး ၽူႈၶဝ်ႈၸုမ်း မႅမ်ႇပႃႇၶဝ်ၼႆႉ မီး 4000 လိူဝ် ဝႃႈၼႆဢေႃႈ။ တႄႉၵႃႈ ၸုမ်းဢၼ်ၼႆႉ လူင်ပွင်ၸိုင်ႈမိူင်းၶႄႇ ဢမ်ႇမၵ်းမၼ်ႈၶဝ် ၵွပ်ႈသင် ၶဝ်ႁၢမ်ႈပႃးပၢႆးမိူင်း ၶဝ်ပဵၼ်ၵူၼ်းႁွင်ႇၵွင်ႇၼႆႉ ၶဝ်ဢမ်ႇပေႃးၸိူၵ်ႈၶႄႇလႅင်ၼႆ ၶႄႇလႅင်ၼႆႉ ဢမ်ႇမၵ်းမၼ်ႈ လွင်ႈဝႃႈ သူၵိၼ်ၽၢႆႇၼွႆႉၼႆႉ မၼ်းဢမ်ႇလီၼႆ မိူင်းၶႄႇလႅင်တႄႉ ဝႃႈၸိူင်ႉၼႆ။ ၵူၺ်းၵႃႈ ၶဝ်ၸုမ်းႁွင်ႇၵွင်ႇၼႆႉတႄႉ ၶဝ်ဢမ်ႇႁပ်ႉ။ ႁဵတ်းသင်ၼႆ ပဝ်းယႃႉၽူႈၼႆႉ မၼ်းယၢမ်ႈလၢတ်ႈ ၸူဝ်ႈမၼ်းၵိၼ်ၽၢႆႇၼွႆႉၸဝ်ႈၵဝ်ႇၶိုၼ်းၼႆႉၼႆ ၶူၼ်ႁူဝ်မၼ်းၵေႃႈ ၶိုၼ်းဢွၵ်ႇမႃးၼႆ လုင်းၼႆႉၼႃႇ ၶူၼ်ႁူဝ်ၵေႃႈ တီႈဢၼ်ႁူဝ်ၵဵင်ႇၵႂႃႇၼၼ်ႉ ၶိုၼ်းဢွၵ်ႇမႃး ၼႂ်းတူဝ်မၼ်းဝႃႈ ဢႃႇယုလႆႈ 80 ပီၼႆႉၼေႃႈ။ ၶူၼ်ႁူဝ်မၼ်းၸဝ်ႈ ၶူၼ်ႁူဝ်မၼ်းၼႆႉ ၶိုၼ်းဢွၵ်ႇမႃး တီႈဢၼ်ႁၢင်ႇၵၼ်ၼၼ်ႉ ၶိုၼ်းဢွၵ်ႇမႃး။ သမ်ႉၶၢဝ်းတၢင်း 22 ပီၼႆႉ မၼ်းတွၼ်ႈပဵၼ်ဝတ်းပဵၼ်ဢၼ်သေပွၵ်ႈ ပွင်ႇဝႃႈ မၼ်းၸႂ်ႉယႃႈယႃသႅၼ်ယႃၼႆႉ ပၢႆးယူႇလီမၼ်းၶႅမ်ႉမႃး။ မိူဝ်ႈ 2012 ႁဝ်းၵႂႃႇၽႅဝ်တီႈမိူင်းဢမေႇရိၵႃႇ ၵႂႃႇၽႅဝ်တီႈပွတ်းဢွၵ်ႇၶဝ်ၼႆႉ မီးၵုၼ်ဢၼ်ၼိုင်ႈ ႁွင်ႉဝႃႈ ရူတ်ႉဢၢႆႇလႅၼ်ႇၼႆႉ ၼၼ်ႉမီးပီႈၼွင်ႉလၢဝ်းၵႂႃႇယူႇၼမ်။ ႁႂ်ႈမႄႈ ၸဝ်ႈသြႃႇထဝ်ႈပၢင်ႇ မုၼ်ၸဝ်ႈလၢဝ်းၵေႃႈ ႁၼ်ပၢႆးယူႇလီၶႅမ်ႉၵျႃႉ ႁဝ်းၵေႃႈဢုပ်ႇႁဝ်းယူႇ 5 ဝၼ်း ယူႇႁိုင်ႁႂ်ႈမိုတ်ႈၵၼ်ၼႃႇ ထၢမ် သြႃႇၸဝ်ႈ ႁဵတ်းသင်ပၢႆးယူႇလီၶႅမ်ႉၵျႃႉၼေႃႈ ဢႃႇယုထဝ်ႈလႂ်လႅဝ်း မၼ်းဝႃႈ 70 ၵိူၼ်ၵႂႃႇလႅဝ်း မၼ်းဝႃႈ 70 လိူဝ် ဢမ်ႇၶႂ်ႈဢမ်ႇၼၢဝ်ႁႂ်ႈပွၵ်ႈၼေႃႈ ဢမ်ႇၶႂ်ႈ မီးယႃႈလီသင် ไม่ต้องมียาอะไร ဢမ်ႇတွင်ႈလူဝ်ႇမီးယႃႈသင်ဝႃႈ จะต้องเติมประสาทเอง ၶိုၼ်းၵိၼ် ယဝ်ႉၸဝ်ႈၵဝ်ႇ ဝႃႈၸိူင်ႉၼႆ ၸဝ်ႈၶဝ်ဢမ်ႇလီဢၢင်ႈၼႃႇ ဢူဝ်ႈ ယႃႈလီၼႆဝႃႈ ၵဝ်ၵိၼ်မႃး 30 ပီပၢႆယဝ်ႉၼႆ မုၼ်ၸဝ်ႈလၢဝ်းႁဝ်း ယၢမ်ႈၺႃးပွင်ႇ သမ်ႉ လုၵ်ႈဢွၼ်ႇၵူဝ်ႇရီႇယႃႇ ထမ်ႇမပႃႇလၼႆႉ မၼ်းမႃးယူႇတီႈၸၼ်ႉၸွမ်သႃႇသၼႃႇၸိုင်ႈမိူင်း မိူဝ်ႈ 1993 တေႃႇ 96 မၼ်းမႃးယူႇၸွမ်းႁဝ်း။ ႁဝ်းၵေႃႈယိၼ်းတူၺ်းၼႂ်းလိၵ်ႈၼႂ်းလၢႆး ႁႂ်ႈထၢမ်မၼ်း ႁိူၺ်း ထမ်ႇမပႃႇလ ဢွၼ်ႇၸုင်ၼႆႉ ၸိုဝ်ႈမၼ်းၼႃႇ ထမ်ႇမပႃႇလ ၵူၼ်းၵူဝ်ႇရီႇယႃႇ သူၵူၼ်းၵျပၢၼ်ႇၼႆႉ သူၶိုၼ်းၵိၼ်ယဵဝ်ႈၸဝ်ႈၵဝ်ႇၼႆ ဝႃႈၼၼ်ႁႃႉၼႆ ၸႂ်ႈ ၼႆဝႃႈ ၼႆႉၼႃႇ ၵွၵ်းၵဝ်ၼႆႉ မၼ်းတင်းပႃးၵွၵ်းမၼ်းဝႃႈႁင်းၵူၺ်းဢႃႈ။ ၼႃႇ မၼ်းမႃးႁဵတ်းၸဝ်ႈသၢင်ႇၼႆႉၼႃႇ ၵွၵ်းၵဝ် မႃးၵိၼ်ၵူၼ်းၼႃႇ ႁႃႉ ၵိၼ်ဢိူဝ်ႈ ၼႆဝႃႈ။ ႁႃႉ မၼ်းပဵၼ်ဢၼ်ၼႃႇ မၼ်းပဵၼ်ႁၢင်ႈ မၼ်းဢွၵ်ႇမႃးၼႂ်းတူဝ်ႁဝ်း ပဵၼ်ၼမ်ႉၸိုင်ႈသႂ်ၵေႃႈ ပဵၼ်ဢီႈယႃႈ ႁဝ်းၵိၼ်တင်းမိူင်းဢႃႉ ၼႆဝႃႈ။ ၸူႇမူင်ႇၶဝ်ၸိူဝ်းၼၼ်ႉၵိၼ်ဢဝ် ဢွၼ်ႇၸေႃးၶဝ်ၸိူဝ်းၼၼ်ႉၵေႃႈၵိၼ်ဢဝ် မၼ်းဝႃႈၸိူင်ႉၼႆဝႃႈ။ ၼႆႉပဵၼ်သၢင်ႇၵူဝ်းရီးယႃး လၢတ်ႈၼႄႁဝ်းၼေႃႈ။ ၼႆႉ ၶိင်းၼႆႉ 22 ပီ ဢမ်ႇပဵၼ်ဝတ်းႁႂ်ႈပွၵ်ႈ။ ၸုမ်းၶဝ်ၼႆႉ ယုမ်ႇယမ်ဝႃႈ ၽၢႆႇၼွႆႉၼႆႉ တၢင်းပဵၼ်ၶႅၼ်ႇသႃႇၵေႃႈ ယူတ်းယႃလႆႈ ၶဝ်ဝႃႈၸိူင်ႉၼႆဢေႃႈ။ ဢၼ်ၶဝ်ၼႆႉ ၶဝ်ယုမ်ႇၵႃႈ မေႃယႃတၢင်ႇၸိူဝ်းတႄႉ ဢမ်ႇႁပ်ႉ။ ၵူၺ်းၵႃႈ ဢၼ်ၸုမ်းၶႄႇၼႆႉ ၸုမ်းႁွင်ႇၵွင်ႇၼႆႉ ၶဝ်ယုမ်ႇမႃးၸိူင်ႉၼႆ။ လူင်ပွင်ၸိုင်ႈၶႄႇတႄႉ ဢမ်ႇမၵ်းမၼ်ႈၶဝ် ၵွပ်ႈပိူဝ်ႈသင် ၶဝ်ၼႆႉပဵၼ်ၸုမ်းၵၢၼ်ပၢႆးမိူင်းဢၼ်ၼိုင်ႈ ႁၼ်ထိုင်ၸိူင်ႉၼႆလႄႈ ဢမ်ႇႁပ်ႉၶဝ်။ ၶဝ်ဝႃႈ ဢူႈထဝ်ႈမၼ်း ဢမ်ႇယူႇလီၵေႃႈ ၼေႃႈ ဢူႈထဝ်ႈမၼ်း ဢၼ်ဢမ်ႇယူႇလီၼၼ်ႉ ၵိၼ်ၽၢႆႇၼွႆႉသေ ၶိုၼ်းယူႇလီမႃး ၼႆ။ မိတ်ႉသတႃႇ ပဝ်းယႃႇၽူႇၼႆႉ မၼ်းႁဵတ်းၸိူင်ႉၼႆဝႃႈၶႃႈဢေႃႈ။ လိူဝ်သေၼႆႉ ဢမ်ႇၵႃး ယႃႈသႅၼ်ယႃၼႆႉ မၼ်းဢဝ်လၢင်ႉတႃမၼ်းသေ သၢႆတႃမၼ်း ၶိုၼ်းလႅင်းမႃးဝႃႈ။ တူၺ်းႁၢင်ႈဢၼ်ၼႆႉဢေႃႈ ႁဵတ်းၼႆ လၢင်ႉတႃ မိုၼ်းတႃၼႂ်းၽၢႆႇၼွႆႉၸဝ်ႈၵဝ်ႇ။ ဢၼ်ၼႆႉၵေႃႈ ၸႂ်ႈတႄႉ။ တႆးၵေႃႉႁဝ်း လႃႈသဵဝ်ႈပႃးၼိုင်ႈ ၸဝ်ႈၶူး တွၵ်ႇတႃႇ မိလိင်ႇတႃႉ မၼ်းၸဝ်ႈၵေႃႈယူႇဢင်းၵိတ်ႉ မၼ်းၸဝ်ႈၵေႃႈယူႇတီႈ USA ၼႆႉ။ ပီဢွၼ်ၼၼ်ႉ မၼ်းၸဝ်ႈၶိုၼ်းပွၵ်ႈမႃးၶိုၼ်းမိူင်းႁဝ်း။ ၵူႈပွၵ်ႈမၼ်းတိုဝ်းမၢၼ်ႇတႃၼႃ ပွၵ်ႈၼႆႉမႃးထၢမ် ႁဵတ်းသင်ၸဝ်ႈၶူး ပူတ်းပဵၼ်မၢၼ်ႇတႃ ဢမ်ႇတိုဝ်းမၢၼ်ႇတႃဢဝ်ႁႃႉၼႆ။ ဢမ်ႇတိုဝ်းဢဝ်ၶႃႈ။ ႁဵတ်းသင်သၢႆတႃၶိုၼ်းလီၶႃႈၼႃႇ လီဢေႃႈ တူၺ်းလိၵ်ႈၵေႃႈလႆႈ တူၺ်းသင်ၵေႃႈလႆႈဢႃႈ တီႈလဵဝ်။ ၸဝ်ႈမီးယႃသင်လႃႇၼႆ။ ဢဝ်ၸိူင်ႉလၢႆးပိူၼ်ႈႁဵတ်းၼၼ်ႉ မၼ်းၶႂ်ႈလၢတ်ႈ ၸိူင်ႉႁိုဝ်ၶႃႈလႃႇ လၢတ်ႈလႄႈၼႆ ၵၼ်ႇတေႃးတေႃးၶႃႈ ၶႃႈဢဝ်ၽၢႆႇၼွႆႉ ၶၢတ်ႇၼႃႈၵၢင်ၼႂ် ၵၢင်ၼႂ် ၵၢင်ၶမ်ႈ ၶၢတ်ႇဢေႃႈၵေႃႈ မၢၼ်ႇတႃၼႆႉ လႆႈပူတ်းပႅတ်ႈၶႃႈဢေႃႈၼႆ။ ၼႆႉပဵၼ်တူဝ်ၸဝ်ႈၶူး တွၵ်ႇတႃႇ မိလိင်ႇတႃႉ ၵေႃႈလၢတ်ႈၵမ်းလဵဝ်ၶႃႈ တူဝ်ၵေႃႈဢမ်ႇလႆႈတိုဝ်းမၢၼ်ႇတႃတီႈလဵဝ်။ ႁဝ်းဝႃႈ ႁဝ်းတူၺ်းလၢႆမဵဝ်းလၢႆမဵဝ်း ႁဝ်းၸင်ႇမႃးလၢတ်ႈၵႂႃႇ။ တၵႃႇႁဝ်းၶဝ်ၸိူဝ်း ၵူင်ၶေႃးတိုၼ်ႈၼၼ်ႉတႄႉ ဢမ်ႇၶႂ်ႈဢဝ်ၵေႃႈ ဢမ်ႇပဵၼ်သင် ႁူႉဝႆႉ ၶႅၼ်းၼႄဝႆႉႁူႉၵၼ်ၼေႃႈ တၢင်ႇၸႂ်ၶႃႈ။ ဢဝ်ဝႃႈ ၼႆႉဢဝ်မႃးၼႂ်း တွတ်ႉၶွမ်း ဢၼ်ၼႆႉၼေႃႈ ၼႆႉပဵၼ်ဢၼ်သွမ်ႇသွမ်ႇတႂ်ႈၼႆႉ ႁဝ်းဢဝ်မႃးတီႈလိင်ႉမၼ်း ၵႃႈလႂ်ၵႃႈလႂ်ၼႆႉ တႄႉဝႆႉလီဢႃႈ။ ပိူၼ်ႈဢဝ်ႁဵတ်းဢီႈယႃႇၵူႈမဵဝ်းမဵဝ်း ၸိူင်ႉဢၼ်ၼၢင်းယိင်းၶဝ် ဢဝ်တႃးၼႃႈႁိုဝ် မဵၵ်ႉၵပ်ႉႁိုဝ် သင်ၸိူဝ်းၼႆႉ မၼ်းၵေႃႈပႃးယူႇရိင်းၼႆႉ ပႃးၽၢႆႇၼွႆႉၼႆႉ ၵမ်ႈၼမ်ဢေႃႈ။ ၵူၺ်းၵႃႈ ပိူၼ်ႈမႄးၶႃႈပႅတ်ႈ လီလီငၢမ်းငၢမ်းႁေလႄႈ ႁဝ်းဢမ်ႇႁူႉသႅဝ်မၼ်းၼႃႇ ပႃးပႃးၶႃႈဢေႃႈ။ ပေႃးမီးမၼ်းၵေႃႈ တူၺ်းၽွမ်ႇဝေးလႃႇၼႃႇ ႁႃႉ လီဢႃႈ ၵမ်းၼႆႉ ၽၢႆႇၼွႆႉၼႆႉၼႆႉ ႁဵတ်းသင်ၼႃႇ ဢဝ်တႃးၼႃႈဢေႃႈ။ တူဝ်ၶဝ် ၼၢင်းယိင်းၶဝ် ၸိူဝ်းၶႂ်ႈႁၢင်ႈလီၼၼ်ႉၼေႃႈ ၸိူဝ်းၶႂ်ႈႁၢင်ႈလီ ၸိူဝ်းဢမ်ႇၶႂ်ႈႁၢင်ႈလီၼႆႉ ပဵၼ်သင် ဢဝ်တႃးၼႃႈၼႆႉ ၽၢႆႇတၢင်းသၢႆႉၼႆႉ မိူဝ်ႈပႆႇတႃးဢေႃႈ၊ ၽၢႆႇတၢင်းၶႂႃၼႆႉ မိူဝ်ႈတႃးယဝ်ႉၼႆဢေႃႈ။ ဢၼ်ၼၼ်ႉပဵၼ် ၼေႃႈ This woman cured her eczema naturally with her first pee of the day. တႄႉ ၽၢႆႇၼွႆႉၼႆႉ ၵမ်ႈၼမ်ၼႆႉ လႆႈဢဝ် မိူဝ်ႈႁဝ်းလုၵ်ႉမႃးၸဝ်ႉၸဝ်ႉၼၼ်ႉၵူၺ်းဢေႃႈ။ လုၵ်ႉမႃးၸဝ်ႉၸဝ်ႉၼႃႇ ၶဝ်ဝႃႈ PEP ၼႆႉၵေႃႈ မၼ်းပဵၼ်ၵႂၢမ်းႁၢင်ႈလီလုၵ်ႈဢွၼ်ႇၼၼ်ႉၼႃႇ။ ဢၼ်ႁဝ်း ၵူၼ်းႁဝ်းဝႃႈၸိူင်ႉႁိုဝ် တႆးႁဝ်း ႁဝ်းဝႃႈ သီႇသီႇ ၼၼ်ႉၼႃႇၼေႃႈ။ ၶဝ်ၼၼ်ႉႁေ လၢင်ႉၼႃႈၶဝ် ၶဝ်ဝႃႈၸိူင်ႉၼႆ။ ဢၼ်ၼႆႉမၼ်းပဵၼ်လၵ်းထၢၼ်ၶဝ်ဢေႃႈ။ ဢဝ်ၼႂ်းယူႇထုပ်ႉပႆမႃးဢေႃႈ။ ၼႂ်းမိူဝ်ႈပႆႇတႃး ပဵၼ်မဵဝ်းၼိုင်ႈ မိူဝ်ႈတႃးမႃးၵေႃႈ တႃးမႃးလၢႆလၢႆလိူၼ်ၵေႃႈ မၼ်းၵေႃႈပဵၼ်မႃးၸိူင်ႉၼႆၼႆ ၶဝ်ၼႄမႃးၶႃႈဢေႃႈ။ ၼႆႉၼႃႇ ၼႆႉဢဝ်တႃး ႁဵတ်းႁႃၼႆၶႃႈ။ ၽၢႆႇၼွႆႉၼႆႉ ဢဝ်ပဵၼ်ယႃႈယႃ ၼေႃႈ၊ ႁဝ်းဢဝ်ပဵၼ်ယႃႈယႃႁင် ၼႆႉ ဢၼ်တီႈလၢတ်ႈတီႈလဵဝ်ၼႆႉ မၼ်းလမ်ႇလွင်ႈၶႃႈၼေႃႈ၊ မၼ်းလမ်ႇလွင်ႈ။ ၽၢႆႇၼွႆႉလုၵ်ႈဢွၼ်ႇ 1 ၶူပ်ႇတေႃႇ 8 ၶူပ်ႇ ၼႂ်းဝူင်ႈၵၢင်ၼႆႉ မၼ်းပဵၼ်ႁႅင်းဢၼ်လီသေပိူၼ်ႈဢေႃႈ။ ဢၼ်တီႈလႆႈၸႂ်ႉတႄႉ ႁဝ်းဝႃႈ ၵူၼ်းၸၢႆးၶိုၼ်းၸႂ်ႉၽၢႆႇလုၵ်ႈဢွၼ်ႇၸၢႆးၵေႃႈလႆႈ၊ ၸႂ်ႉၽၢႆႇလုၵ်ႈယိင်းၶႅၼ်းလီၵႂႃႇ။ ၵူၼ်းယိင်းၶိုၼ်းၸႂ်ႉၽၢႆႇလုၵ်ႈဢွၼ်ႇယိင်းၵေႃႈလႆႈ၊ ၸႂ်ႉၽၢႆႇလုၵ်ႈဢွၼ်ႇၸၢႆးၶႅၼ်းလီ။ ႁဝ်းဝႃႈ 8 ၶူပ်ႇလူင်းတႂ်ႈၼႆႉ တူဝ်ၶၼ်ႇထႃႇၶဝ် မၼ်းတိုၵ်ႉၸိုၼ်ႈသႂ်။ ပေႃးဢဝ်ၽၢႆႇလုၵ်ႈဢွၼ်ႇႁဵတ်းဢီႈယႃၼႆၼႆႉ ႁဝ်းလူဝ်ႇဢဝ်လုၵ်ႈဢွၼ်ႇဢၼ်လဵတ်းလဵတ်းၽၢႆၽၢႆၼၼ်ႉၼေႃႈ။ လုၵ်ႈဢွၼ်ႇဢၼ်လူၼ်းလူၼ်းၼၼ်ႉၼႃႇ၊ ဢၼ်ၼၼ်ႉပၢႆးယူႇလီၶဝ်ၶႅမ်ႉၼႃႇ လုၵ်ႈဢွၼ်ႇၼႆႉ။ ပေႃးၶဝ်ယူႇလီမႃး ၶဝ် ၶဝ်ႈငဝ်ၸူၼ်းၸူၼ်းဢႃႈ၊ ပေႃးၶဝ်ယူႇလီမႃး ၶဝ်ႈလူၼ်းလူၼ်း၊ ပေႃးၶဝ်ယူႇလီမႃး ၶဝ်ႈငဝ်ၸူၼ်းၸူၼ်းၼႆႉ ၼႆႉပဵၼ်ၵႂၢမ်းလုၵ်ႈဢွၼ်ႇၼေႃႈ။ ဢဝ် 1 ၶူပ်ႇတေႃႇ 8 ၶူပ်ႇၼႆႉ ၽၢႆႇၼွႆႉၶဝ်ၵျႃႉသေပိူၼ်ႈ။ ႁဝ်းဝႃႈ ၽၢႆႇၼွႆႉ ၵၢင်ၼႂ်ၸဝ်ႉ မိူဝ်ႈလုၵ်ႉမႃး မီးႁႅင်းသေတၢင်ႇၶၢဝ်း။ မၢင်ၵေႃႉတႄႉ ဢမ်ႇၸိုင်ၵေႃႈၼေႃႈ ၶဝ်ဢဝ်ၵၢင်ၼႂ်ၵေႃႈ ဢမ်ႇၵႃး။ ၵူၼ်းမၢင်ၵေႃႉ မိူၼ်ၸိူင်ႉ မိတ်ႉသတႃႇ ပဝ်ႇယူႇၾႃႉၼၼ်ႉ မၼ်းလႆႈၸႂ်ႉၽၢႆႇၼွႆႉ 1 ဝၼ်း သွင်ပွၵ်ႈသၢမ်ပွၵ်ႈ မၼ်းဝႃႈၸိူင်ႉၼႆ မၼ်းၵိၼ်ၼႃႇ။ ၼၢႆးဢင်းၵိတ်ႉၵေႃႈ ၼၢႆးဢမေႇရိၵၢၼ်ႇၵေႃႈ မၼ်းလႆႈၵိၼ် 1 ဝၼ်း ႁႃႈပွၵ်ႈ မၼ်းၵေႃႈဝႃႈၸိူင်ႉၼႆၵွၼ်ႇၼႃႇ။ ႁဝ်းဝႃႈ ၵူၼ်းၵိူတ်ႇၶဝ်တိုၼ်းလႆႈ ဢမ်ႇပႃးၶႃႈၼႃႇ။ ၽၢႆႇၼွႆႉ ဢၼ်ၶႂ်ႈလၢတ်ႈမႃးၼႆႉ ပေႃးဝႃႈတေၸႂ်ႉၽၢႆႇၼွႆႉ ယႃႇပေလႃႈလီႈၸႂ်ႉ၊ ႁဝ်းလူဝ်ႇႁူႉလွင်ႈမၼ်းလီလီဢေႃႈ ၼေႃႈ။ ၽၢႆႇၼွႆႉၼႆႉ ၵူၼ်းႁဝ်းပေႃးလုၵ်ႉမႃးၵၢင်ၼႂ်ၸဝ်ႉၸဝ်ႉတႄႉ ႁဝ်းမႃးၽၢႆႇၼွႆႉၵေႃႈ မၼ်းတေဢမ်ႇၵႃးၸဵတ်းၸႅတ်ႈၵၢၼ်ႉ၊ မၼ်းတေ ၶွင်ႁဝ်းႁၢင်ႈဝႆႉ ႁဝ်းႁွမ်ဝႆႉတင်းၶိုၼ်းလႄႈ မၼ်းၵေႃႈပႃးၼမ်ဝႆႉ။ ႁဝ်းၵႂႃႇၽၢႆႇၼွႆႉၼႆႉ မၼ်းၵေႃႈတေဢွၵ်ႇယၢဝ်းဢွၵ်ႇၼမ် မၼ်းတေႁိုင်ဢိတ်းၼိုင်ႈ။ လႄႈၵေႃႈ ၽၢႆႇၼွႆႉၼႆႉ ႁဝ်းတေလႆႈတတ်းဝႆႉသၢမ်တွၼ်ႈၼေႃႈ။ ဢၼ်ၼၼ်ႉ ဢီႈယႂ်ႇၶႃႈၼႃႇ၊ ဢၼ်ၼႆႉ လမ်ႇလွင်ႈဢႃႈ လၢႆတွၼ်ႈ သၢမ်တွၼ်ႈ။ ၼၼ်ႉၵေႃႈ သၢမ်တွၼ်ႈၼႆႉ တွၼ်ႈဢၼ်ဢွၵ်ႇဢွၼ်တၢင်းၼၼ်ႉ မၼ်းၸၢင်ႈပႃးမူင်ႈမႅင်းဢေႃႈ။ တွၼ်ႈဢၼ်ဢွၵ်ႇဢွၼ်တၢင်းၼၼ်ႉ မၼ်းပႃးမူင်ႈမႅင်းဢေႃႈ။ ဢၼ်ၼႆႉ ဢမ်ႇလႆႈဢဝ်ၶႃႈ ၼေႃႈ။ ပေႃးၽၢႆႇၵႂႃႇၼႆ တွၼ်ႈဢၼ်ဢွၵ်ႇဢွၼ်တၢင်းၼၼ်ႉ ဢမ်ႇလႆႈဢဝ်။ တေလႆႈဢဝ်သင် ဢဝ်တွၼ်ႈၵၢင်မၼ်းၵူၺ်းဢေႃႈ။ တွၼ်ႈၵၢင်ၼႆႉ မၼ်းပဵၼ်ႁႅင်းၼႆ မီးၸိုၼ်ႈသႂ် တေလႆႈတုင်းဢဝ် တွၼ်ႈၵၢင်ၼႆႉၵူၺ်းၼႆဢေႃႈ။ တွၼ်ႈႁၢင်မၼ်းၼႆႉလႄႈ မၼ်းၸၢင်ဢေႃႈ မၼ်းမီးႁႅင်း ဢၼ်ၼႆႉၵေႃႈ ဢမ်ႇဢဝ်။ ဢဝ်ၸိူင်ႉၼႆ လႆႈဢဝ် ၼၼ်ႉၵေႃႈ သၢမ်တွၼ်ႈၼႆႉ တတ်းဢဝ်ၼႂ်းၵၢင်ဝႆႉဢေႃႈ။ ပေႃးၽၢႆႇၼွႆႉၼႆၵေႃႈ မၼ်းသမ်ႉၵိုတ်းလႆႈၼႆၵေႃႈ မိူဝ်ႈႁဝ်းၽၢႆႇၵႂႃႇႁေ ႁၵ်းၵၢင်မၼ်းၼၼ်ႉ ႁဝ်းတုင်းဢဝ်ႁေ ပေႃးမၼ်းၸမ်တေသဵင်ႈ ႁဝ်းၶိုၼ်းဝႄႈဢွၵ်ႇဢဝ်။ ပေႃးၵၼ်လႆႈၼႆၵေႃႈ ဢမ်ႇပဵၼ်သင်ၵွၼ်ႇၼႃႇၼေႃႈ။ ၼႆႉဢဝ်ႁေ ဢဝ်ႁဵတ်းယႃႈ ယႃႈတႃၵေႃႈလႆႈ ယႃႈၵိၼ်ၵေႃႈလႆႈၼႆဢေႃႈ။ တီႈတႄႉ မိတ်ႉသတႃႇ ပဝ်ႇယႃႇၽူႇ မၼ်းဝႃႈ ၵူၼ်းႁဝ်းၼႆႉ ႁဝ်းတေထၢင်ႇဝႃႈ ၽၢႆႇၼွႆႉႁဝ်းၼႆႉ ႁဝ်းဝႃႈမဵၼ်ၼႆ မၼ်းဝႃႈ မၼ်းဢမ်ႇမဵၼ်ၵႃႈႁိုဝ် ဝႃႈၸိူင်ႉၼႆဝႃႈ။ ၽၢႆႇမႂ်ႇမႂ်ႇ ၽၢႆႇၼွႆႉမႂ်ႇမႂ်ႇၼႆႉ မၼ်းဢမ်ႇမဵၼ်ၼႆဝႃႈ။ ပေႃးဢမ်ႇယုမ်ႇၵေႃႈ မိူဝ်းၸၢမ်းတူၺ်းၵေႃႈလႆႈဝႃႈ။ ပၢႆးယူႇလီၼႆႉ မၼ်းလမ်ႇလွင်ႈၶႃႈၵၼ်ၼေႃႈ။ ႁဝ်းဝႃႈ ႁဝ်း ဢၼ်ၶႂ်ႈၶိုၼ်းလၢတ်ႈၼႆႉတႄႉ ႁဝ်းဝႃႈ ဢဝ်တွၼ်ႈၵၢင်မၼ်းၼႆႉၵူၺ်းဢေႃႈ။ ပေႃးဝႃႈတေၶႂ်ႈၸႂ်ႉၼႆ ဢဝ်တွၼ်ႈၵၢင်မၼ်းၼႆႉၵူၺ်း ဢဝ်ၼႆႉမႃးၸႂ်ႉ။ ဢၼ်မိူဝ်ႈပၢႆၼၼ်ႉၵေႃႈ ၸၢင်ႈမီးမူင်ႈမႅင်း၊ တွၼ်ႈႁၢင်သုတ်းၼႆႉၵေႃႈ မၼ်းမီးႁႅင်းၼႆလႄႈ တတ်းဢဝ်တွၼ်ႈၵၢင်မၼ်းၼႆႉႁေ ႁဵတ်းပဵၼ်ဢီႇယႃ ၸႂ်ႉလႆႈယူႇၼႆ။ ၸိူင်ႉၼင်ႇၽွၼ်းလီမၼ်းတႄႉ မီးတင်းၼမ်ၵၼ်ၼေႃႈ။ ႁဝ်းဝႃႈ ၼမ်ႉၵတ်းၽၢႆႇၼွႆႉၼေႃႈ ၶိုၼ်းမႄးၽိူမ်ႉပၼ်ထႅင်ႈ။ ႁဝ်းဝႃႈ မၼ်းတေၽိူမ်ႉပၼ်သင်ႁဝ်း၊ မၼ်းၽိူမ်ႉပၼ် ၽိဝ်ၼိူဝ်ႉၽိဝ်ၼင်ႁဝ်း။ ဢဵၼ်ၵူႈပိူင်ပိူင်ၵေႃႈ မၼ်းမႄးပၼ်ၼေႃႈ။ မၢင်ၸိူဝ်းဢဝ်တႃးႁေ ၼိပ်ႇၼိပ်ႇၽၼ်းၽၼ်း။ မိူဝ်ႈပူၼ်ႉမႃး လိူၼ်ပူၼ်ႉ ၸဝ်ႈမႃးပေႃႉလိၵ်ႈၼႆ ပွင်တိၼ်ပွင်မိုဝ်း ပွင်မိုဝ်းၸိူဝ်းၼႆႉ ၸဵပ်းမူတ်းဢိူဝ်ႈ။ ပဵၼ်သင်ၼႆၼႆ ၵဝ်ၼႆႉပဵၼ် ဢၼ်ပိူၼ်ႈဝႃႈ လူမ်းမၼ်းလႄႈ လူမ်းၵဝ်ႉယူႇ ၸဝ်ႈဝႃႈၸိူင်ႉၼႆ။ ပဵၼ်သင်ၼႆ ၵိၼ်တူၺ်းဢီႈ ဢၼ်ဢီႈသိင်ႇၵႃႇပူဝ်ႇမႃး ယႃၵဝ်ႉၶၢႆၼၼ်ႉၵေႃႈ ဢၼ်မိုဝ်းၶိုၼ်ႈၼႆႉ ပွင်မိုဝ်းၶိုၼ်ႈၼႆႉ ဢမ်ႇႁၢႆၼေႃႈ၊ ၸွမ်းပွင်မိုဝ်းၼႆႉ ၶိုၼ်ႈၼႆႉ ဢမ်ႇႁၢႆ။ ၸဝ်ႈၵေႃႈမႃးလူတူၺ်းလိၵ်ႈၼႆႉႁေ ပေႃးၽၢႆႇၵၢင်ၼႂ်မႃးၵေႃႈ ၸဝ်ႈဢဝ်မိုဝ်းၼႆႉၸီႉႁေ 5 မိၼိတ်ႉ 10 မိၼိတ်ႉႁေ ၶိုၼ်းသုၵ်ႈပႅတ်ႈၶႅမ်ႉၶႅမ်ႉႁေ ၸိူင်ႉၼႆၵေႃႈ ၸီႉႁေ 7 ဝၼ်းၼႆၵေႃႈ ဢၼ်ပွင်မိုဝ်းၶိုၼ်ႈၸိူင်ႉၼႆ တေႃႇထိုင်တီႈလဵဝ်ႁၢႆၵႂႃႇ။ ဢၼ်ၼႆႉပဵၼ်တူဝ်ထူပ်းၸဝ်ႈ ၸဝ်ႈၵေႃႈၸႂ်ႉၼႃႇ၊ ၵူၺ်းၵႃႈ ၸဝ်ႈႁဵတ်းတီႈလဵဝ်တႄႉ ဢမ်ႇႁဵတ်းလႆႈၶႃႈၼႃႇ။ မၼ်းဢဵၼ်ႁဝ်းၵူႈပိူင်ပိူင် မၼ်းမႄးပၼ်ၼေႃႈ။ သမ်ႉထႅင်ႈ လုပ်ႇၵပ်းလုပ်ႇတေႃႇႁဝ်း ၸိူင်ႉၼင်ႇႁဝ်းဝႃႈၼၼ်ႉ လုပ်ႇၵပ်းလုပ်ႇတေႃႇႁဝ်း မိူၼ်ၸိူင်ႉၼၢင်းမႄႈတူၼ်ႈၼႃးၶဝ် ၵူၼ်းလဵၼ်ႈထုပ်ႉပူၺ်းၵၼ်ၸိူင်ႉၼၼ်ၼႆ ၶဝ်ၸဵပ်းၶဝ်မၢတ်ႇမႃး ယွၼ်ႉတၢၼ်ႇတၢင်းၼႂ်း ၶဝ်ၵိၼ်ပၼ် ၶဝ်တႃးပၼ် ႁဵတ်းၼႆဢေႃႈ။ သၢမ် ဢွၵ်းလုပ်ႇႁဝ်းၵေႃႈ မၼ်းမႄးပၼ် ဢၼ်မႄးပၼ်ဢွၵ်းလုပ်ႇၼႆႉ ပေႃးဢိုၵ်းၵႂႃႇၵွၼ်ႇ မၼ်းၸင်ႇမႄးပၼ်ၼႃႇ။ ဢၼ်ၼႆႉ ပေႃးႁဝ်းဢိုၵ်းၵိၼ်ၵွၼ်ႇ မၼ်းၸင်ႇတေၵႂႃႇမႄးပၼ်ၼႂ်းဢွၵ်းလုပ်ႇႁဝ်း ပၼ်ႁႅင်းဢဵၼ်ဢွၵ်းလုပ်ႇႁဝ်း။ ယဝ်ႉၵေႃႈ ၶူင်ၼႂ်းႁဝ်းတင်းသဵင်ႈဢေႃႈ ၸဵမ်ထူင်ၶဝ်ႈၸဵပ်းႁဝ်း သႆႈဢွၼ်ႇသႆႈလူင်ႁဝ်းၸိူဝ်းၼႆႉ မၼ်းၵႂႃႇမႄးပၼ်ၼႃႇ။ ၸဝ်ႈသြႃႇဢရိယဝုမ်ႇသ ထုင်ႉမၢဝ်း ဢၼ်ႁဝ်းၵႂႃႇဢမေႇရိၵႃႇၼႆႉ မၼ်းၶိုၼ်ႈမႃးမိူဝ်းၸွမ်းႁဝ်းၼၼ်ႉ မၼ်းၸဝ်ႈၵေႃႈၸႂ်ႉယႃၼႆႉ ပဵၼ်ယႃသႅၼ်ယႃမၼ်းၼႃႇ။ ယေႃးၵီႇမၼ်းၼင်ႈတြႃးၵေႃႈ မၼ်းၸႂ်ႉၵိၼ် မၼ်းၸႂ်ႉၵိၼ်ၽၢႆႇၼွႆႉ မၼ်းၵေႃႈႁေႃးၼႄ ၽွၼ်းလီမၼ်းမီးၸိုင် မၼ်းၵႅၼ်ႇႁူႉၼမ် မၼ်းၵေႃႈႁဵတ်းၶူၼ်ႉၶႂႃႉမႃး တင်းႁိုင်ဢႃႈ။ မီးပွၵ်ႈၼိုင်ႈ မၼ်းတိုၵ်ႉၵႂႃႇမူၼ်ႉယုမ်း တိုၵ်ႉၵႂႃႇဢၢင်ႈႁဵတ်းၵျွင်းမၼ်းၼႃႇ။ ၽိူဝ်ႇၵႂႃႇမူၼ်ႉယုမ်းၼႆႉ မၼ်းၸဝ်ႈၺႃး တႅၼ်ႁူၵ်းၸဵတ်းတူဝ် ၸီႈပၼ်ၵေႃႉႁူဝ် ၸိူဝ်းၼၢင်းၸိူဝ်းၼႆႉဢေႃႈ။ တႅၼ်ၸီႈၼႆႉ ၸွင်ႇလိူတ်ႇၸွင်ႇႁၢဝ်ႈ။ ဢေႃႈ တႅၼ်ၸီႈၼႆႉၼႆႉ ပေႃးတႅၼ်ၸီႈတူဝ်သွင်တူဝ်ၼႆႉတႄႉ ထိုင်မႃးမိူဝ်ႈၽုၵ်ႈၼႆႉ တႃႁဝ်းၼႆႉ မိုၼ်းၸွင်ႇလႆႈလႆႈဢႃႈ ဢမ်ႇလႆႈဢႃႈ။ မၼ်းဝႃႈ ဢူဝ်း တႅၼ်ၸီႈၶႃႈပေႉ ၸဝ်ႈသုၶမ်းပၢႆႈလႄႈၼႆႉ ၶႃႈၸဝ်ႈၵေႃႈပၢႆႈဢႃႈ။ တႅၼ်ၸီႈၸဝ်ႈႁဝ်းၼႆႉ ၼႃႈတႄႉတူၺ်းမူတ်းယဝ်ႉၵႃႈၼႆ။ ပဵၼ်ႁၢင်ႈ ႁဝ်းမီးယႃႈသဵၼ်ႈယႃႈယူႇၼႆဝႃႈ။ ယူႇၵမ်းမၼ်းၶဝ်ႈၵႂႃႇၼႂ်းၵုတိႁေၵေႃႈ မၼ်းၵေႃႈဢဝ်ယႃႈသဵၼ်ႈယႃႈ လုပ်ႈလုပ်ႈတႃးတႃးႁေ တႃးၸိူဝ်းၵေႃႉႁူင်ၼႆႉ တႃးမူတ်းဢႃႈၼႃႇ တႃးမူတ်းဢႃႈ။ ပေႃးသူၸဝ်ႈယုမ်ႇ ပေႃးသူၺႃး သူထၢမ်တူၺ်းလႃႈ။ မၼ်းတႃး တႃး တႃးႁေၵေႃႈ ၵိုင်ႇလီဢၢပ်ႇၼမ်ႉၵေႃႈ ယူႇၵမ်းမႃး မၼ်းၵေႃႈဢၢပ်ႇၼမ်ႉပႅတ်ႈႁေ ႁွႆးတႅၼ်ၸီႈၸိူဝ်းၼၼ်ႉ ပဵၼ်ႁၢင်ႈၼၢင်းၵေႃႈ ဢမ်ႇၵႂ်ႈလူင်။ ႁဝ်းဝႃႈ ဢၼ်ၼႆႉမၼ်းပဵၼ်ယႃႈသဵၼ်ႈယႃႈ မၼ်းၸမ်တူဝ်ႁဝ်း။ သင်ဝႃႈႁဝ်းထူပ်းၽေးမႃး ၵိုင်ႇလီၸႂ်ႉၵေႃႈ ႁႂ်ႈဢဝ်ၸႂ်ႉလႆႈ ႁဝ်းဝႃႈၼႆၵၼ်ၼေႃႈ။ ၸဵပ်းမၢတ်ႇမႂ်ႇၸိူဝ်းၼႆႉ ၼႆႉ ၸဵပ်းမၢတ်ႇမႂ်ႇၸိူဝ်းၼႆႉၵေႃႈ ဢဝ်တႃးၵေႃႈ မၼ်းၵေႃႈလႆႈ ဝႃႈၸိူင်ႉၼႆၼေႃႈ။ ၵေႃႈမႄႈ ႁဝ်းဝႃႈ ၸဝ်ႈတေၼႄပၼ် ဝီႇတီႇဢူဝ်ႇၶလိပ်ႉ ဢိတ်းဢွၼ်ႇဢွတ်းၼိုင်ႈ။ ဢၼ်ၼၼ်ႉ မိူဝ်ႈၵႆႈႁဝ်းၼႄ ဢၼ်ၵလႃးၵိၼ်ယိူဝ်ႈဝူဝ်းၼၼ်ႉၼႄၼႃႇ။ ဢၼ်ၼႆႉမၼ်းယၢဝ်းၼႃႇ ၸဝ်ႈတေၶၢမ်ႈႁႂ်ႈၼႄ ဢၼ်ၼႆႉၵေႃႈ မၼ်းၵေႃႈၸႂ်ႉ ဢၼ်ၼႆႉ မၼ်းဢဝ်ၶၢတ်ႈတႃမၼ်းၼေႃႈ၊ မၼ်းဢဝ်ၶၢတ်ႈတႃမၼ်း။ ႁၼ်ႁႃႉ၊ ဢဝ်ၽၢႆႇၼွႆႉမၼ်း မၼ်းၽၢႆႇဝႆႉ မၼ်းဢဝ်ၶၢတ်ႈတႃၼႆႉ။ ဢၼ်ၼႆႉ သမ်ႉသႂ်ႇငွႆးႁႅင်း တေႁႅင်း။ ၵူၼ်းၵူၼ်းၶေႃးတိုၼ်ႇၼႆႉ ဢမ်ႇပႃးၵၼ်ၼႃႇ။ For washing my eye ဝႃႈ ပိူၼ်ႈႁဵတ်းၼႆ ၶၢတ်ႈတႃၼႆႉ မၼ်းၼႄပၼ်ၵေႃႈ ဢေႃႈ။ ဝႆႉ 2 မိၼိတ်ႉ မိုၼ်းတႃ ၽႅပ်ႉတႃၼႆႉ မၼ်း 2 မိၼိတ်ႉ ၵေႃႈၼႆ ပူတ်းမၼ်းတၢႆဢဝ်ၶႃႈဝႃႈ။ ႁဝ်းၶၢမ်ႈၼႆႉၼႆၵၼ်ၼႃႇ ၶၢဝ်းယၢမ်းမၼ်းဢမ်ႇမီးၵၼ်ၼႃႇ။ ဢဝ်လၢင်ႉႁူၵၼ်ၶႃႈဝႃႈၼႆႉ ဢဝ်လၢင်ႉႁူ ႁူၵေႃႈဢမ်ႇၼူၵ်ႇၶႃႈဝႃႈ မၼ်းဝႃႈ ဢၼ်ၼႆႉဝႃႈၶႃႈၼႃႇ ၶႃႈပေဝႃႈဢမ်ႇၸႂ်ႈၼႆၼႃႇ။ ပႆလၢင်ႉပႃးၶူႈၼင်မၼ်းၼေႃႈ။ မၢင်ဝႃႈ ႁဝ်းပဵၼ်ၶူႈၼင်လီ ၶူႈၼင်တၼ်ၸိူဝ်းၼႆႉ မၼ်းဢဝ်လၢင်ႉပူဝ်ႇထွၵ်ႉသႂ်ႇႁူးၼႆႉ မၼ်းဢွၵ်ႇႁူးၼႆႉဢေႃႈ။ မိူဝ်ႈၶႃႈပေၽႃႇၶူႈၼင်ၼႆႉ လႆႈဢဝ်ၼမ်ႉၵိူဝ်လၢင်ႉဢေႃႈ။ ဢၼ်ၼႆႉ လႆႈဢဝ်ၼမ်ႉၵိူဝ်ဢေႃႇရၵျိၼ်ႇလၢင်ႉ။ ပူဝ်ႇထွၵ်ႉၽၢႆႇၼႆႉ ဢွၵ်ႇၽၢႆႇၼႆႉ ႁူးၼင်ပွင်ႇၵၼ်ဝႆႉဢေႃႈ။ တႄႉမၼ်းဢဝ်လၢင်ႉၸိူင်ႉၼႆ ယင်းဢမ်ႇၵႃး ဢဝ်ပူၼ်ပၢၵ်ႇမၼ်း ဢဝ်ထႃၼူတ်ႈမၼ်း ၸိူင်ႉၼႆ မၼ်းဢဝ်ၼမ်ႉၼႆႉၸႂ်ႉ ႁၼ်ၼႃႇ။ ဢဝ်သုၵ်ႈၼႃႈၼႆႉၵွၼ်ႇၼေႃႈ။ ၽိဝ်ၼိူဝ်ႉၽိဝ်ၼင်လီၼႆၶႃႈ မၼ်းဝႃႈလႆႈ။ ပေႃးပဵၼ်ၼႃႈၽႃႈၸိူင်ႉၼႆၵေႃႈ ႁၢႆၼႆဢေႃႈ။ မႃးယုမ်ႇၵေႃႈ ၸၢမ်းတူၺ်းလႆႈၶႃႈ။ မၼ်း ဢဝ်သၢႆႁူဝ်ၼႆၶႃႈ ဝႃႈဝႃႈ။ ၼႆ သၢႆႁူဝ်လႆႈၶႃႈၼေႃႈ။ ဢၼ်ၼႆႉ ထႃၼူတ်ႇၵေႃႈ မၼ်းၵေႃႈၸႂ်ႉၼမ်ႉၼႆႉ ႁဵတ်းထႃမၼ်းဝႃႈၼႆၶႃႈ။ ၼႆႉႁဝ်းၶၢမ်ႈႁႂ်ႈၼႄၵၼ်ၼႃႇ ၶၢဝ်းယၢမ်းမၼ်းဢမ်ႇမီး။ မၼ်းၸိုဝ်ႈဝႃႈ ၵလႃးဢိၼ်ႇတိယၵူၺ်း မႄႈၼီႇၵရူဝ်း ၸိုဝ်ႈသဵင်ယႂ်ႇၸိူဝ်းၼႆႉၵေႃႈ ၶဝ်ၵေႃႈၸႂ်ႉၸိူဝ်းၼႆႉၶႃႈဢေႃႈ။ မိူၼ်ၼင်ႇဢီႇၼၢင်းဢွၼ်ႇၵေႃႈၼႆႉ မၼ်းၵေႃႈၸႂ်ႉၼႆႉ မၼ်းၵေႃႈလၢတ်ႈၼႄ။ ၼႆႉတႄႉ မၼ်းသပ်းလႅင်း လွင်ႈဝႃႈမၼ်းၸႂ်ႉဢၼ်ၼႆႉ ႁဵၼ်းၼႃႈတႃမၼ်းၼႆႉ မၼ်းမီးၼႃႈၽႃႈၸိူဝ်းၼၼ်ႉၼႆ ဝီႇတီႇဢူဝ်ႇၶလိပ်ႉ ႁဝ်းၸဝ်ႈတူၺ်းလႆႈ မၼ်းဝႃႈၸိူင်ႉၼႆဢေႃႈ။ ၼေႃႈ။ ၼေႃႈ။ ဢၼ်ၼႆႉၵေႃႈ မၼ်းၵေႃႈၸႂ်ႉၵေႃႈ ၶဝ်ဝႃႈ လွင်ႈလၢင်ႉတႃ လွင်ႈၸႂ်ႉၸိူဝ်းၼႆႉ မိူၼ်ၵၼ်တင်း ဢၢႆႈၵလႃးမိူဝ်ႈၵႆႈၼႆႉ ၼႂ်းတႃႇတေၸႂ်ႉလၢင်ႉတႃၼၼ်ႉၵၼ် ႁဵတ်းႁႂ်ႈသၢႆတႃလီ သၢႆတႃႁဝ်းၶိုၼ်ႈၸိုၼ်ႈမႃး ၸိူင်ႉၵႆႉတူၺ်းၾဵတ်ႉပုၵ်ႉၼၼ်ႉ ၶႂ်ႈၸႂ်ႉလႆႈၼႆၵေႃႈ လႆႈယူႇၼႆၶႃႈၼေႃႈ။ မၼ်းၵႆႉသႂ်ႇမၢၼ်ႇတႃၸိူင်ႉၼၼ်ၼႆၵွၼ်ႇ။ ၼႆႉ ၼႆႉပဵၼ်လၢႆးမၼ်း လၢႆးမၼ်းၸႂ်ႉၼႃႇ။ ၼႆႉပဵၼ် ဢေး ၸပၢၼ်ႇတႆးၵေႃႉမၼ်းၼႃႇ မၼ်းႁဵတ်းဝီႇတီႇဢူဝ်ႇၶလိပ်ႉႁေ ၵပ်းသိုပ်ႇၵၼ်ၼႆႉ ၼႆႉပဵၼ်ၼၢႆးၸပၢၼ်ႇ ၶဝ်ႁဵတ်းႁိုဝ်ၸႂ်ႉၼႆ မၼ်းတေလၢင်ႉတႃမၼ်းဢွၼ်တၢင်းဝႃႈ ယဝ်ႉ ၽၢႆႇသႂ်ႇၼႂ်းၵွၵ်းႁေၵေႃႈ လၢင်ႉတႃ ႁဵတ်းၼၼ်လၢင်ႉၵေႃႈလႆႈၼႆဝႃႈ။ လၢင်ႉယဝ်ႉ ဢမ်ႇပႆႇယဝ်ႉ ၶိုၼ်းႁဵတ်းႁိုဝ်ၼႆ ပႂ်ႉတူၺ်းဢဝ်ၶႃႈလႃႈ။ ၵမ်းၼႆႉ ၵမ်းလိုၼ်းသုတ်းၶႃႈၼေႃႈ ဝႃႈ ဢၼ်ၼႆႉတႄႉ မၼ်းပဵၼ်သင်ၼႆ မၼ်းပဵၼ်ၵူၼ်းဢၼ်တေၽိုၵ်းၵိၼ်ယဵဝ်ႈၼႆႉ မိူၼ်ၼႆၼႆၶႃႈဝႃႈ။ လုၵ်ႈဢွၼ်ႇၼုမ်ႇၶဝ် ၶဝ်ၸၢမ်းတူၺ်းၼၼ်ႉၼႃႇၼႃႇ ႁဝ်းတူၺ်းဝီႇတီႇဢူဝ်ႇဢိတ်းၼႆႉ။ ပိူၼ်ႈမႃးတမ်းပၼ်ၶဝ်ဢႃႈ။ Here we go. တႃႇၵူၼ်းၵူမ်ႈၶေႃးတိုၼ်ႈတႄႉ ဢမ်ႇပႃးၶႃႈ ႁဝ်းၸဝ်ႈလၢတ်ႈယဝ်ႉၼေႃႈ။ ၼႆႉလၢတ်ႈၵႂႃႇလွင်ႈယႃႈသဵၼ်ႈယႃ ၽၢႆႇၼွႆႉၸဝ်ႈၵဝ်ႇၼေႃႈ။ ဢဝ် ပေႃးမီးၶေႃႈထၢမ်ၼႆၵေႃႈ ထၢမ်လႆႈၶႃႈ။ ၶဝ်ၸဝ်ႈလႆႈဝႃႈ ၽိူဝ်ႇၵိၼ်ပီႇယႃႇလဝ်ႈ တႃႇၵိၼ်ယဵဝ်ႈၸဝ်ႈၵဝ်ႇၼႆႉ ၶဝ်ႈၸႂ်ၶႃႈ။ ပေႃးမီးၶေႃႈထၢမ် ႁဝ်းတေပၼ်ႁႃႈၶေႃႈဝႆႉၶႃႈၼႃႈ။ ၵွပ်ႈပိူဝ်ႈၸဝ်ႈတေၶိုၼ်းမိူဝ်းပွတ်းႁွင်ႇၶိုၼ်း မိူဝ်ႈၼႆႉၼႆၼေႃႈ။ ႁဝ်းဝႃႈ တႃႇပၢႆးယူႇလီၸဝ်ႈၵဝ်ႇၼၼ်ႉၼႃႇ ပေႃးဢမ်ႇၸၢမ်းတူၺ်းတႄႉ မၼ်းဢမ်ႇႁူႉၼၼ်ႉၼႃႇၼေႃႈ။ ႁဵတ်းလႄႈၼႆၵေႃႈ ၸဝ်ႈႁဝ်းဝႃႈ ယႃႇပေႁဵတ်းၵေႃႈ ႁဝ်းဝႃႈ ႁဝ်းဝႃႈ ၼႄပၼ်ဢၼ်ပိူၼ်ႈႁဵတ်းမႃး 1 ဝၼ်းၼႆႉ ႁဝ်းဝႃႈ တီႈသုၼ်ၵမ်ႈၼမ်လႄႈ 1 ဝၼ်းၼိုင်ႈပွၵ်ႈ ပဵၼ်မိူဝ်ႈၽွင်းၵၢင်ၼႂ် ဢၼ်လမ်ႇလွင်ႈႁေပိူၼ်ႈတႄႉၵေႃႈ ယဵဝ်ႈၼႆႉ ႁဵတ်းသၢမ်တွၼ်ႈၼႆႉ တွၼ်ႈၼိုင်ႈၼႆႉ ၵူဝ်မၼ်းပႃးမူၵ်ႉမႅင်းလႄႈ ဢမ်ႇဢဝ်၊ တွၼ်ႈၼႂ်းၵၢင်ၼႆႉၵေႃႈဢဝ်၊ တွၼ်ႈႁၢင်မၼ်းၵေႃႈ မၼ်းၸၢင်ႈဢဝ်လႄႈ ဢမ်ႇဢဝ်ၼႆ ဢဝ်ဢၼ်တွၼ်ႈၼႂ်းၵၢင်မၼ်းၼၼ်ႉႁေ ၵေႃႈၵိၼ်ဢႃႈ။ ၸဝ်ႈသြႃႇႁဝ်းၺႃႇၼေႃး ဢၼ်တၢင်းမၼ်းၸဝ်ႈၵေႃႈ ႁူဝ်ၶႆႈ ၼွၼ်းဢမ်ႇလႆႈ၊ ပေႃးတေၼွၼ်းၼႆ လႆႈသႂ်ႇဢွၵ်ႉသီႇၸဵၼ်ႇၼေႃႈ။ ႁဝ်းၵေႃႈလၢတ်ႈပၼ် ၵိုတ်းလၢႆး ယႃႈယႃၽြႃးဝႆႉ ဢဝ်ၸဝ်ႈႁဵတ်းႁိုဝ်လႃႇၼႆ ၵိၼ်ၶိုၼ်းၽၢႆႇၼွႆႉၸဝ်ႈၵဝ်ႇ။ ၸဝ်ႈသြႃႇၸၢၼ်ႇၼီႇၵၢၼ်ႇၵေႃႈ ယၢမ်ႈႁေႃးတြႃး ပေႃးပဵၼ်ၸႂ်ၵပ်ႉၼႆ ပိူၼ်ႈၶိုၼ်းၵိၼ် ယီႈပဵၼ်ႇ ဝႃႈၸိူင်ႉၼႆဝႃႈၼေႃႈ။ ၵူႈယူႇၵူႈပဵၼ်ႇတဝ်ႉ ဝႃႈၸိူင်ႉၼႆ။ ယီႈပဵၼ်ႇတဝ်ႉဢႃႈ တႄႉမၼ်းႁေႃးတြႃးပႃးဝႃႈ သြႃႇၵိၼ်တူၺ်းၸိူင်ႉၼၼ်လႃႈ မၼ်းပဵၼ်ၽေး ၶႃႈတူၺ်းၼႂ်းဝႅပ်ႉသၢႆႉၼႆႉ ႁၼ်ၼမ်ၵျႃႉ။ ၸဝ်ႈသြႃႇၺႃႇၼေႃးၵေႃႈ ၵၼ်ႇတေႃးတေႃးလႃႈ လႆႈလၢတ်ႈၸိုဝ်ႈၵႂႃႇ မၼ်းၸဝ်ႈၵေႃႈသုင်းဢေႃႈ။ သြႃႇသုၶမ်းၵျႃႉ ႁႃးပႆတၢင်းၵေႃႈဢမ်ႇႁိူဝ်ႉ ၶိုၼ်ႈလွႆၵေႃႈဢမ်ႇႁိူဝ်ႉ လဵဝ်လဵဝ်ၼႆႉ မၼ်းၸဝ်ႈလႆႈပဵၼ်သၢၵ်ႈသေႇမၼ်းၶႃႈဢေႃႈ။ ပေႃးဢမ်ႇယုမ်ႇၵေႃႈ ထၢမ်တူၺ်း ၸဝ်ႈသြႃႇႁဝ်း ၵိၼ်ယႃႈသဵၼ်ႈယႃၼႆႁႃႉ မၼ်းၵေႃႈ ၸူမ်းလၢတ်ႈလႄႈပိူၼ်ႈၼေႃႈ။ တူဝ်ၵေႃႈထူပ်းၼႃႇ ၵူႈဝႃႈ ပေႃးတေၼွၼ်းၼႆ လႆႈပႃးၸၢၵ်ႈႁေ ဢဝ်ဢွၵ်ႉသီႇၵျႅၼ်ႇသႂ်ႇႁေ ၸင်ႇလႆႈၼွၼ်းဢေႃႈ။ တီႈလဵဝ်တႄႉ မၼ်းၸင်ႇလႆႈႁဵတ်းဢေႃႈ။ ၵိၼ် 1 ဝၼ်းၼိုင်ႈပွၵ်ႈလႆႈယူႇၶႃႈ။ ၶႂ်ႈၵိၼ်ႁႃႈပွၵ်ႈၵေႃႈလႆႈယူႇၶႃႈ။ ယႃႇပေပူၼ်ႉၽႅဝ်ၵၼ်ၼေႃႈ။ ပေႃးဝႃႈ တၢၼ်ႇသေလုမ်ႇပေၼၼ်ႉၼႃႇၼေႃႈ၊ တၢၼ်ႇသေလုမ်ႇပေၼၼ်ႉ။ ယႃႈသဵၼ်ႈယႃၼႆႉ မၼ်းၶႅမ်ႉပုၼ်ႈတႃႇၵူၼ်းႁဝ်းၼႆႉ ယင်းမၼ်းၸင်ႇပဵၼ်တူဝ်သတ်း ဝူဝ်းၶဝ်ၸိူဝ်းၼႆႉ သမ်ႉလီယူႇၼႆ မၼ်းၸင်ႇဝႃႈ ၼူၶဝ် မႅင်းသၢပ်ႇၶဝ်ၸိူဝ်းၼၼ်ႉ မၼ်းမီးၵွင်ႈၸိူဝ်းၼၼ်ႉၶႃႈ။ မၼ်းၸင်ႇပိူၼ်ႈဝႃႈ ပေႃးဝႃႈၵိၼ်ယႃႈယွၼ်ႉၼူ မႅင်းသၢပ်ႇၸိူဝ်းၼၼ်ႉၼႆ မၼ်းၸင်ႇပဵၼ်ၽေးပုၼ်ႈတႃႇႁဝ်းၼႆၶႃႈၼေႃႈ။ ၼႆၶႃႈ။ ႁဝ်းဝႃႈ ယဵဝ်ႈဢၼ်ၵွင်ႈႁႅင်းႁေ ပဵၼ်ၼႆ ပဵၼ်တွၵ်ႉၵႄႇဢေႃႈ။ ၶီႈႁေ ယဵဝ်ႈတွၵ်ႉၵႄႇၼႆႉ ၵိၼ်ယႃႈၼႆႉ တိုၼ်းမိူဝ်ႇမူတ်းၶႃႈဢေႃႈ။ တီႈမိူင်းမၢၼ်ႈၼႆႉ ၶဝ်ႁုင် မူၵ်းႁိင်းၶႃး ၸႃႇသၢင်ႇႁိင်းၶႃး တႂ်ႈတူၼ်ႈမႆႉၵူၵ်ႉၵူဝ်ႇၼႆႉ ၶဝ်မိူဝ်ႇတင်းဝၢၼ်ႈ။ ၽိူဝ်ႇမေႃယႃၶဝ်မႃးၵူတ်ႇတူၺ်းၼႂ်းႁႅင်းၼႆႉ ၼိူဝ်တူၼ်ႈၼၼ်ႉ မၼ်းမီးတွၵ်ႉၵႄႇ တွၵ်ႉၵႄႇၶီႈသႂ်ႇယဵဝ်ႈသႂ်ႇ တူၵ်းဢၼ်ၼၼ်ႉၼႃႇၼႆႉ ၸိူဝ်းပဵၼ်သတ်းဢွၼ်ႇၸိူဝ်းၼႆႉ ယဵဝ်ႈၶဝ်ၼႆႉ မၼ်းႁႅင်းဢေႃႈ။ မိူၼ်ၸိူင်ႉယဵဝ်ႈမႃၼႆးၼႆႉ ပေႃးၶဝ်ထူပ်းၽေးမႃးၼႆႉ ၶဝ်ယဵဝ်ႈသႂ်ႇႁၢင်ၶဝ် ၶဝ်ၽႅတ်ႈပိူၼ်ႈဢေႃႈ။ ပေႃးၶဝ်ႈတႃၼႆႉ ယဵဝ်ႈမႃၼႆးၼႆႉ တႃတင်းမွတ်ႇဢေႃႈ။ ယဵဝ်ႈသတ်းဢွၼ်ႇၸိူဝ်းၼႆႉတႄႉ မၼ်းပဵၼ်ၽေး။ လႄႈၵေႃႈ ယဵဝ်ႈၵူၼ်းၼႆႉၵေႃႈ မၢင်ၸိူဝ်းၵေႃႈဝႃႈမၼ်းလီ မၢင်ၸိူဝ်းၵေႃႈဝႃႈ မိူၼ်ၸိူင်ႉဢၼ်ႁဝ်းလၢတ်ႈၵႂႃႇၸိူဝ်းၼၼ်ႉၼႆႉ ၶဝ်လႆႈၶဝ်ၵမ်ႉထႅမ်ဝႃႈ မၼ်းၵုမ်ႇပၼ်ပၢႆးယူႇလီ ဝႃႈၸိူင်ႉၼႆဢေႃႈ။ ဢမ်ႇၸႂ်ႈဝႃႈ ယဵဝ်ႈၵူႈမဵဝ်းၶႃႈၼႃႇ၊ ဢၼ်လႆႈႁၼ်လႆႈၵေႃႈ တေပဵၼ်ယဵဝ်ႈၵူၼ်းႁေ ယဵဝ်ႈဝူဝ်းႁေ ယဝ်ႉၵေႃႈ ယဵဝ်ႈမႃႉၼွၵ်ႇႁေ တိုၵ်ႉႁၼ်သၢမ်ဢၼ်ၼႆႉၵူၺ်းဢေႃႈ။ မီးဝီႇတီႇဢူဝ်ႇ ဢၼ်ၵိၼ်ယႃႈမဵဝ်ၵေႃႈမီးဢေႃႈ။ ယႃႈမဵဝ် ယဵဝ်ႈမႃ ဝီႇတီႇဢူဝ်ႇ ဢၼ်ၶဝ်ၸဝ်ႈဢမ်ႇလႆႈၵူႈမႃး ၵူၺ်းၶဝ်တေပဵၼ်ၸိူင်ႉႁိုဝ်ၵေႃႈ ဢမ်ႇႁူႉၵေႃႈ မီးၼင်ႇၼႆၶႃႈ။ ၶွပ်ႈၸႂ်ၶႃႈ။ တၢင်းလင်ပုၼ်ႉၼႃႇ။ ၸႂ်ႈၶႃႈ တီႈယူႇဝၢၼ်ႈႁူဝ်ၶႆႈ ယူႇတီႈဝဵင်းလႆးၶႃႈၼႆႉ ၼႆၶႃႈၼေႃႈ။ ၶႃႈယွၼ်းဝႆႈသႃထိုင် သြႃႇၸဝ်ႈၶႃႈ သြႃႇၸဝ်ႈသုၶမ်းၼေႃႈၶႃႈ ၼႆၶႃႈၼေႃႈ။ ဢၼ်ၼႆႉ တီႈတၢင်တူဝ်ၶႃႈၵေႃႉၼိုင်ႈ ပဵၼ်ၵူၼ်းတူဝ်တူၵ်း တီႈဝႃႈ ၸႂ်ႉၽၢႆႇတူဝ်ၸဝ်ႈၵဝ်ႇ ဢၼ်ဝႃႈၼေႃႈ။ မိူဝ်ႈၽွင်းၶႃႈႁဝ်းယူႇၼႂ်းမိူင်းထႆး ဢၼ်ဝႃႈၼၼ်ႉ ၶႃႈႁဝ်းၵေႃႈလႆႈလူမ်ႉလူတ်ႉ လူမ်ႉလူတ်ႉၶိူင်ႈသေ ၼႃႈၵေႃႈလွၵ်ႇ သူပ်းၵေႃႈလွၵ်ႇၵႂႃႇၼႆ ၼႂ်းတီႈမေႃယႃၶဝ်ၵေႃႈၶႃႈၼေႃႈ တီႈႁူင်းယႃ ႁူင်းယႃၵေႃႈ ယၢမ်ႈပႆႇႁၢႆၼႆ ၶႃႈၵေႃႈလႆႈဢဝ် ၸႂ်ႉၽၢႆႇၼွႆႉ ဢၼ်ဝႃႈၼၼ်ႉ တႃးတူၺ်းၼႃႈၶႃႈ မၼ်းၵေႃႈလႆႈႁၢႆတႄႉၶႃႈ။ ၸဝ်ႈသုၶမ်းႁဝ်းၶႃႈ လႆႈသပ်းလႅင်းလၢတ်ႈၼႄၼႆႉ ပဵၼ်ဢၼ်ယိၼ်းၸူမ်းလႄႈ ႁႂ်ႈၽၢၵ်ႇတွၼ်ႈထိုင်ပီႈၼွင်ႉ တီႈလႆႈမႃးၶဝ်ႈႁူမ်ႈၸွမ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႆ ႁႂ်ႈလႆႈပႂ်ႉလွင်ႈၼမ်ႉၼၵ်းမၼ်း ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မီးၸိူင်ႉၼႆၶႃႈဢေႃႈ။ ႁႃႉ မႃးလၢတ်ႈဢၼ်ၼႆႉ မီးႁႅင်းၵႂႃႇၵေႃႉဢေႃႈ။ ၶႃႈ။ ယိၼ်းၸူမ်းယႂ်ႇၼမ်လီၶႃႈ။ ဢေႃႈ ၵႃႇရဝ ဝႆႈသႃထိုင် သြႃႇၸဝ်ႈ သင်ႇၶႃႇၸဝ်ႈ ၵူႈၸဝ်ႈၵူႈပႃး၊ မႂ်ႇသုင် တူင်ႉတၵ်ႉပႃး တၵႃႇႁဝ်းၶဝ် ၵူႈၵေႃႉ၊ ႁူမ်ႈလူၺ်ႈ ပုတ်ႈတၢၼ်ႇၶႆႈႁဝ်းၶဝ် ၵူႈၸဝ်ႈၵူႈၵေႃႉ တင်းမူတ်းတင်းသဵင်ႈ တီႈၶႃႈၼႆႉ။ တွၼ်ႈတႃႇ ပၢင်တၢၼ်ႈၶႆႈ တွၼ်ႈလိုၼ်းသုတ်းၼႆႉၼႆႉ ၶႃႈပႄႉ ၸဝ်ႈၶူးပၼ်ႇတဝႃႉ ၵျွင်းပၢင်ႇဝဵင်းလၢႆးၶႃႈ တေယွၼ်းႁဵတ်းပဵၼ် ၽူႈၶပ်းပၢင်သေၼႆႉ တေႁဵတ်းၶပ်းပၢင်ၵႂႃႇ ယၢမ်းလဵဝ်ၼႆႉ တီႈၶႃႈ။ ႁဝ်းၶႃႈ မိူဝ်ႈႁဝ်းၶႃႈ ပႆႇၽိတ်ႈမွၵ်ႇဢဝ် ၽူႈတၢၼ်ႈၶႆႈႁဝ်းၶႃႈ ၵႂႃႇတီႈၶုင်ႇၼႆႉၼႆႉ ၶႃႈပႄႉ ႁႂ်ႈလႆႈယွၼ်းၽိတ်ႈပၢင်းဢဝ် သြႃႇၸဝ်ႈ ၼႃႇယၵႁဝ်းၶဝ်ၸဝ်ႈ သွင်တူၼ်သွင်ပႃး ၶႅၼ်းတေႃႈ ၸွႆႈဢဝ်တီႈယူႇၼႆႉ တီႈၶႃႈ။ ၸဝ်ႈႁဝ်း တေယွၼ်းၽိတ်ႈမွၵ်ႇဢဝ်ၼႆႉ ၽူႈတၢၼ်ႈၶႆႈ ဢၼ်ပဵၼ်လုင်းသလေး ၵေႃႉမိူင်းႁဝ်းၶႃႈၼႆႉ ၶႅၼ်းတေႃႈ မႃးဢဝ်တီႈယူႇ ပုၼ်ႈတႃႇတေတၢၼ်ႈၶႆႈသေ သႅၵ်ႇၽေပၼ် တၢင်းႁူႉတၢင်းႁၼ်ႁဝ်းၶႃႈ ၼႂ်းတွၼ်ႈသုပ်ႉၵမ်းလိုၼ်းသုတ်းၼႆႉ ယႂ်ႇယႂ်ႇၼမ်သေၵမ်းၼႆႉ တီႈၶႃႈ။ ဢေႃႈ ပိုၼ်းၵႅပ်ႈၽူႈတၢၼ်ႈၶႆႈ ၸဝ်ႈသလေး ၵေႃႉမိူင်း ၸိုဝ်ႈႁွင်ႉဝႃႈ ၸၢႆးဢၢႆႈၵျေႃႇ ႁွင်ႉလုင်းၸၢႆးၵေႃႉမိူင်း ဢမ်ႇၼၼ် လုင်းသလေး ၵႃႇၶမ်းၼႆၶႃႈ။ ၸိုဝ်ႈပၢႆၵမ် လႆႈႁွင်ႉဝႃႈ ၵႃႇၶမ်းၼႆတီႈၶႃႈ။ ၸႃႇတိတီႈၵိူတ်ႇတႄႉ ပဵၼ်ဝၢၼ်ႈမိူင်းပၢင် ဢိူင်ႇၼႃးသေႃႉ တူင်ႇဝဵင်းသႅၼ်ဝီၼႆၶႃႈ။ ပဵၼ်ၸႃႇတိ တူင်ႇဝဵင်းသႅၼ်ဝီၶႃႈ။ တူဝ်ထူပ်းလႄႈ ၼႃႈၵၢၼ် ဢၼ်ယၢမ်ႈလႆႈႁဵတ်းမႃး ယၢမ်ႈႁဵတ်းမေႃသွၼ်တၢင်းၵႃႈလႄႈ ၾိင်ႈငႄႈလိၵ်ႈလၢႆးတႆး ၼႂ်းထုင်ႉၽႃၵၢၼ်ႉ ထုင်ႉႁူင်ႈမၢၵ်ႇလၢင်း လႄႈ ၼႂ်းမိူင်းတႆး လၢႆလၢႆတီႈ။ ဢိၵ်ႇပႃး ႁဵတ်းႁူဝ်လူႇ ၽၢႆႇႁေႃးလိၵ်ႈလင်ႇၵႃႇ ၽၢႆႇတႅမ်ႈလိၵ်ႈလင်ႇၵႃႇ ဢမ်ႇၵႃး ႁူမ်ႈလူၺ်ႈ ပဵၼ်ၵေႃႉတႄႇတင်ႈပၼ် ယေးငိုၼ်းဝူင်းမႅတ်ႉတႃႇ ဢၼ်မီးၵႂႃႇ ၵိင်ႇၽေ 400 ပၢႆၼႆႉ။ ၸဝ်ႈသလေးႁဝ်းၼႆႉ ပဵၼ်ၵေႃႉဢၼ်လူင်ႉလႅၼ်ႇ ၼႂ်းၽၢႆႇလင်ႇၵႃႇ ၸိူဝ်းၼႆႉၵေႃႈ တင်းၼမ်တင်းလၢႆၶႃႈ။ ၸဵမ်မိူဝ်ႈပၢင်ၵုမ်လိၵ်ႈလူင်ႁဝ်းၶႃႈ တီႈလႃႈသဵဝ်ႈၼၼ်ႉၵေႃႈ ၸဝ်ႈလႆႈမႃးႁဵတ်းပဵၼ် ၶီးၼူတ်ႉသပိၵ်ႉ မၼ်းၽၢႆႇလိၵ်ႈလူင်သေၼႆႉ လႆႈၸႅၵ်ႇၽေပၼ်တၢင်းႁူႉႁဝ်းၵႂႃႇၼႆၶႃႈ။ ၼႃႈၵၢၼ်ဢၼ်တူင်ႉၼိုင်ႁဵတ်းသၢင်ႈယူႇယၢမ်းလဵဝ်ၼႆႉ ပဵၼ်ၽူႈၼမ်းၼႂ်းၸုမ်းထမ်ႇမမဵတ်ႉတႃႇ ဝူင်းမဵတ်ႉတႃႇလႄႈ ပဵၼ်ႁူဝ်ပဝ်ႈၽၢႆႇၵူၼ်းႁိူၼ်း ဝႃႈပဵၼ်ႁူဝ်ပဝ်ႈၸုမ်းလင်ႇၵႃႇတႆးၽၢႆႇၵူၼ်းႁိူၼ်းၼႆႉ ဢၼ်ၸဝ်ႈၶူးလူင်ႁဝ်းၶဝ် ဢၼ်ၽွတ်ႈၶွတ်ႈတီႈပၢင်လူင်မႃးၼႆႉတီႈၶႃႈ။ ႁဵင်းလိၵ်ႈတီႈယူႇတၼ်းသဝ်းမိူဝ်ႈလဵဝ်တႄႉ ယူႇတီႈဝၢၼ်ႈၼမ်ႉပႅၼ်ႈ တူင်ႇဝဵင်းသီႇပေႃႉၼႆႉတီႈၶႃႈ။ သင်ၸိူဝ်ႉဝႃႈ ၶႂ်ႈၵပ်းသိုပ်ႇၸဝ်ႈသလေးၵေႃႉမိူင်းႁဝ်း ၸဝ်ႈသလေးၵႃႇၶမ်းႁဝ်းၼႆႉ ၶႂ်ႈတွင်ႈထၢမ်လွင်ႈလင်ႇၵႃႇလႄႈသင် ၶႂ်ႈလႆႈတၢင်းႁူႉတၢင်းႁၼ် ဢၼ်ၵဵဝ်ႇၵပ်း ယေးငိုၼ်းဝူင်းမဵတ်ႉတႃႇ ၸိူဝ်းၼႆႉလႄႈသင်ၼႆႉ တွင်ႈထၢမ်မႃးၸွမ်းၼင်ႇမၢႆၽူင်းမီးဝႆႉဝႃႈ 0945 461 0177 ၼႆၶႃႈ။ 0945 461 0177 ၼႆတီႈၶႃႈ။ ဢေႃႈ ၼႆႉပဵၼ်ပိုၼ်းၵႅပ်ႈ ၸဝ်ႈသလေးၵေႃႉမိူင်းႁဝ်းၼႆတီႈၶႃႈ။ ယၢမ်းလဵဝ်ၵေႃႈ ပိူဝ်ႈဝႃႈ ထိုင်ၶိင်ႇၶၢဝ်းယၢမ်းမႃးယဝ်ႉၼႆတီႈၶႃႈလႄႈ ႁဝ်းၶႃႈၵေႃႈ ႁူႉၸၵ်းမၵ်းၸိုဝ်ႈ ၸဝ်ႈသလေးၵေႃႉမိူင်းႁဝ်းယဝ်ႉၼႆ ပဵၼ်ၶိင်ႇၶၢဝ်းယၢမ်း ဢၼ်ၸဝ်ႈသလေးႁဝ်း တေဢဝ်ၶၢဝ်းယၢမ်းလီ ပုၼ်ႈတႃႇၶၢဝ်းယၢမ်း 60 မိၼိတ်ႉ ၶၢဝ်းယၢမ်း 1 ၸူဝ်ႈမူင်းသေ ယၢင်ႇသႅၵ်ႇၽေပၼ်တၢင်းႁူႉႁဝ်းၶႃႈ ၵႂႃႇယၢမ်းလဵဝ်သေၵမ်းတီႈၶႃႈ။ ဢေႃႈၶႃႈ ဢွၼ်တၢင်း ႁႂ်ႈလႆႈဝႆႈသႃၵႃႇရဝထိုင် ၽြႃး တြႃး သင်ႇၶႃႇ လႄႈ တူၼ်ၶူး သင်ႇၶႃႇၸဝ်ႈႁဝ်းၶဝ် ၵူႈတူၼ်ၵူႈပႃး လႄႈ ၼပ်ႉယမ်မႂ်ႇသုင် တူင်ႉတၵ်ႉထိုင် ဢၼ်ပဵၼ်ၽူႈပွင်ၵၢၼ် ပၢင်ပွႆးႁဝ်းလႄႈ ၸဝ်ႈတႃႇၼလူင် ႁူမ်ႈပႃးတင်း ပီႈၼွင်ႉႁဝ်းၶဝ် တီႈၸမ်ဢိၵ်ႇတင်းၵႆ လႆႈပၼ်ၶၢဝ်းယၢမ်းသေ မႃးၼင်ႈထွမ်ႇပၢင်တၢၼ်ႈၶႆႈ ဝၼ်းမိူဝ်ႈၼႆႉ ယႂ်ႇယႂ်ႇၼမ်ၼမ်တီႈၶႃႈ။ ဢေႃႈ ၶႃႈႁဝ်းၶဝ် မိူၼ်ၼင်ႇၽူႈၵဵဝ်ႇပၢင်ႁဝ်း လႆႈၵပ်းသိုပ်ႇၵႂႃႇၶႃႈၼေႃႈ။ ၸိုဝ်ႈၶႃႈတႄႉၵေႃႈပဵၼ် မိူဝ်ႈလဵၵ်ႉပဵၼ်ၸၢႆးဢၵျေႃႇ ၸၢႆးၵေႃႇမိူင်းၼႆၵေႃႈ ႁွင်ႉၶႃႈၼေႃႈ။ ၸဝ်ႈသြႃႇႁဝ်းတၢင်ႇပၼ်ၸိုဝ်ႈၵပိ ၸၢႆးၵေႃႇမိူင်း။ ၵႃႇၶမ်းဢၼ်ဝႃႈၼႆႉတႄႉၵေႃႈ ၶႃႈႁဝ်းၵေႃႈလႆႈတီႈမိူင်းထႆးမႃးဢေႃႈ။ မိူဝ်ႈ 2004 ၼၼ်ႉ ၶႃႈႁဝ်းၶဝ် လႆႈၽႅဝ်ၵႂႃႇတီႈမိူင်းထႆး ၶႂ်ႈၵႂႃႇလဵပ်ႈႁဵၼ်းၼႆ လႆႈလၵ်ႉၶဝ်ႈမိူင်းၵႂႃႇ ၵႂႃႇပိုင်ႈႁူမ်ႈလုင်းၸၢမ်ႇမျႃႉ ဢၼ်ဝႃႈၼၼ်ႉႁေ လႆႈၵႂႃႇသွၼ်ႁူမ်ႈမၼ်းၸဝ်ႈႁေ လႆႈႁဵတ်းဝႂ်ၶီႈၶႃႈယူႇဝႆႉတီႈၼၼ်ႈၶႃႈၼေႃႈ။ ၵွပ်ႈၼၼ်ၼၼ်ႉ ၶဝ်မႃး ၸၢႆးၵေႃႇမိူင်းၼႆႉ မၼ်းဢမ်ႇၶႅမ်ႉႁႄႉသႂ် ထႅင်ႈၸိုဝ်ႈလႃႈၼႆ လုင်းၸရေးဢေႃႇတေႃႇ ၸူးႁဵတ်းၵေႃႉတၢင်ႇပၼ် ၸရေးၵႃႇၶမ်းၼႆၶႃႈၼေႃႈ။ ၵေႃႈမိူဝ်ႈၵႂႃႇႁဵတ်းဝႂ်ၶီႈၶႃႈၼၼ်ႉၵေႃႈ လႆႈတူဝ်ထူပ်းဢၼ် ၶွင်ၶႃႈႁဝ်းၶဝ် ပႆႇမေႃၵႂၢမ်းထႆးသေဢိတ်းၶႃႈၵႂႃႇၼႆႉ ၵေႃႈၵိုင်ႉၵၢင်ႉၵႂႃႇငိၼ်းဢၼ်ဝႃႈ ทำงาน ဢၼ်ဝႃႈၼၼ်ႉတႄႉၵေႃႈ ပွင်ႇဝႃႈပဵၼ်ႁဵတ်းၵၢၼ်ၼၼ်ႉၼေႃႈ။ တွင်းဝႆႉၶွင်ၶႃႈ ทำงาน ၼေႃႈ ပွင်ႇဝႃႈႁဵတ်းၵၢၼ်ၼေႃႈ။ ပေႃးၼႆၵေႃႈ ၶႃႈၶဝ်ၵေႃႈႁဵတ်းဝႂ်ၶီႈၶႃႈတီႈလုမ်းဢႃႈ။ ၵႃႇၶမ်းၼႆႉ ၶဝ်သမ်ႉပီႇလီၵူၼ်းၼမ်ၼႃႇ ၵႃႇလမ် ၵႃႇလမ်ၼႆႉ ၶဝ်ႁွင်ႉၼၼ်ႉ။ ၶႃႈၵေႃႈဢမ်ႇႁူႉ ၵျေႃႇပိူၼ်ႈႁွင်ႉၸိုဝ်ႈၶႃႈၼေႃႈ ၵျေႃႇၵႃႇလမ်ၼႆႉ။ ပေႃးၵႂႃႇမႃးပဵၼ်မႃး ဝူၼ်ႉမႃး ႁႃမႃး ၵျေႃႇပဵၼ်ၶႃႈ ၶႃႈၵေႃႈၶတ်းၸႂ်ၵႂႃႇ ၶဝ်ႈဢႃႈတီႈလုမ်း ႁႂ်ႈၵေႃႈၶဝ်ၸႅတ်ႈတူၺ်းၼၼ်ႉၼေႃႈ။ ၶဝ်ၶိုၼ်းထၢမ်ဝႃႈ တေၼႃႈႁိူၼ်းယဝ်ႉႁႃႉ ၼႆဝႃႈ။ ၵေႃႈပဵၼ်ၵႂၢမ်းထႆးၶႃႈၼေႃႈ။ ၶႃႈပေႃးတေၼႃႈႁိူၼ်းၼႆ ၵႂၢမ်းထႆးၼႆႉ ၵျေႃႇဝႃႈ แต่งงาน ၼႆၶႃႈ။ ၶႃႈသမ်ႉပႆႇႁူႉၶႃႈ ဢၼ်ဝႃႈ แต่งงาน ၼႆႉ ၶႃႈႁူႉဝႃႈ ทำงาน ၼႆၶႃႈ။ ပေႃးဝႃႈ งาน ၼႆႉ ၶႃႈပွင်ႇဝႃႈႁဵတ်းၵၢၼ်ၼႆႉ ၶႃႈၶႂ်ႈတွင်း งาน ၶႃႈ။ တႆးၵေႃႉၶႃႈ ဢၼ်ၵႂႃႇႁဵတ်း သမ်ႉပဵၼ်ထႆး ပဵၼ်ယူၼ်းၼေႃႈ ပဵၼ်ၵူၼ်းမိူင်း မၼ်းဢွၼ်ၵႂႃႇ ၽိူဝ်ႇဝႃႈၵၼ် ၼႂ်းလုမ်းထၢမ်ဝႃႈ แต่งงาน ဢဝ်ႁႃႉၼေႃႈ แต่ง ဢဝ်ၼႆ แต่ง ဢဝ်ၼႆ မၼ်းဝႃႈ แต่ง ၸွမ်းၽႂ်ၼႆဝႃႈ။ ၶႃႈထၢင်ႇဝႃႈ ႁဵတ်းၵၢၼ်ၸွမ်းၽႂ်ၶႃႈ ပွင်ႇၼၼ် ၶႃႈၸူးၸီႉၼႄမၼ်း แต่งงาน ၸွမ်းမၼ်းၼႆၶႃႈ ၼႆ မၼ်းဢဝ်တူၵ်းၸႂ်ၵႂႃႇ ၵျွင်းဝႃႈ တေၼႃႈႁိူၼ်းၼႃႇၼႆ ၶႃႈဝႃႈ တေဢဝ်ၼႆ တေၸွမ်းၽႂ်ၼႆ တေၸွမ်းၵေႃႉၼႆႉ ၼႆ ဢၼ်ၼၼ်ႉ မၼ်းၶႆႈၸႂ်လမ်ၶႃႈ။ မႃးပွၵ်ႈၼႆႉ ႁူႉငဝ်ႈဢမ်ႇႁူႉပၢႆၶႃႈ ႁူႉပၢႆဢမ်ႇႁူႉငဝ်ႈ။ ၶွင်ႁႂ်ႈၵႂႃႇမိူင်းပိူၼ်ႈၼႆႉ မၼ်းပႆႇႁူႉၶႃႈၼႃႇၼေႃႈ။ တေႃႈတႄႉဝႃႈ ထိုင်ၵႂႃႇႁႂ်ႈၵေႃႈ လူဝ်ႇႁဵတ်းဝႂ်ၶီႈၶႃႈ ပေႃးဢမ်ႇႁဵတ်းဝႂ်ၶီႈၶႃႈၼႆ မၼ်းယူႇလႆႈၼၼ်ႉလႄႈ တႃႇတေလႆႈဝႂ်ၶီႈၶႃႈၵေႃႈ လႆႈတုၵ်ႉၶဝႆႉၵေႃႈ လႆႈၵႂႃႇလိူဝ်သေဢမ်ႇႁူႉၵႂၢမ်းပိူၼ်ႈ တေႃႈတႄႉတွင်းဝႆႉ งาน ၵဵဝ်ႇၵပ်း ทำงาน ၼႆႉ แต่งงาน ၼႆႉ မၼ်းၸဵမ်မဵဝ်းလဵဝ်ၼႆႉ ၶႃႈၵေႃႈပွင်ႇ งาน ၼႆႉ လုၵ်ႉၼၼ်ႉမႃးၵေႃႈ ပိူၼ်ႈၸိုဝ်ႈဝႃႈ ၸရေးၵႃႇၶမ်းၼႆၶႃႈၼေႃႈ။ ၶႃႈၶဝ်ၵေႃႈႁဵတ်း ၽူႈတႅမ်ႈလိၵ်ႈတီႈၼၼ်ႈဢိတ်း တႅမ်ႈပၼ်ပိုၼ်း ၸဝ်ႈသိူဝ်ၶၼ်ႇၽႃႉ တႅမ်ႈပဵၼ်လင်ႇၵႃႇတႆးႁဝ်း ယဝ်ႉတႅမ်ႈပၼ်မင်ႇၵလႃႇသုၵ်ႈ 38 ပုၵ်ႈ ယဝ်ႉၵေႃႈတႅမ်ႈၸၢၵ်ႈသီႇလူင် ၸိူဝ်းၼႆႉလႄႈ ပိတ်းပိတ်းပွတ်းပွတ်းဢွၼ်ႇ ႁႄႉၵေႃႈ ႁဵတ်းႁႂ်ႈၵဵင်ႈဝႃႈပဵၼ်ၽူႈတႅမ်ႈလိၵ်ႈၵၼ်ၼေႃႈ။ တေႃႈတႄႉတႅမ်ႈလိၵ်ႈၽိုၼ်ဢွၼ်ႇဢိတ်းဢွတ်းႁႄႉ ၵူၺ်းၵႃႈဢိင်ၼိူဝ်ၼၼ်ႉၼႆႉ မိူဝ်ႈပႆႇၵႂႃႇတီႈၼၼ်ႈၵေႃႈ ၶႃႈၶဝ်ယၢမ်ႈတႅမ်ႈ ပိုတ်ႇပၢင်ႇပိူင်းပၼ် ၺႃႇတိၵႃႇၼုၵ်ႉၵႁၼႆႉ ၸဵမ်မိူဝ်ႈ 2003 ၼၼ်ႉၶႃႈ။ ၸဵမ်မိူဝ်ႈ 2003 ၼၼ်ႉ ၶႃႈၶဝ်လႆႈတႅမ်ႈဢၼ်ၼႆႉ ပိတ်းပိတ်းပွတ်းပွတ်းဢွၼ်ႇ ႁႂ်ႈၵေႃႈ ၸဝ်ႈသြႃႇႁဝ်း တွၼ်းၼႄႇ ၸဝ်ႈသြႃႇလူင်ႁဝ်းတွၼ်းၼႄႇ သမ်ႉ ဢၼ်ၼႆႉ မႂ်းလူဝ်ႇလႆႈသွင်ႇၶူၺ် သွင်ႇၶႅပ်းဢၼ်ၼႆႉ ၸူးၵႂႃႇႁွင်ႉဢဝ်ၸဝ်ႈၵုင်ႇၶိူဝ်းႁေ သူၸွႆႈႁဵတ်းၵၢၼ်ဝၢၼ်ႈၵၢၼ်မိူင်း လူဝ်ႇလႆႈၸွႆႈမဵဝ်းၼႆႉ ပေႃးသူဢမ်ႇၸွႆႈ မၼ်း သူဢမ်ႇၸၢင်ႈၸွႆႈမဵဝ်းလႂ် ပေႃးဢမ်ႇၸွႆႈမဵဝ်းၼႆႉ ၼႆဝႃႈ ၸဝ်ႈၵုင်ႇၶိူဝ်းႁဝ်း ၸူးႁဵတ်းပဵၼ်ငဝ်ႈတႃႇၼႁေ ၸွႆႈငိုၼ်းသႅၼ်ႁေ ၸူးၵႂႃႇဢတ်းၶူၺ်ၶႃႈၼၼ်ႉ ဢတ်းၶႅပ်းၼၼ်ႉႁေ ၼႂ်းၶႅပ်းၼၼ်ႉ ယွၼ်ႉပိူဝ်ႈပႃးလွင်ႈထတ်းသၢင်တီႈတွပ်ႇတွပ်ႇ မိူဝ်ႈၽွင်းၸဝ်ႈၵဝ်ႇသူင် ၸႂ်လွင်ႈၶႂ်ႈထတ်းသၢင်ပိူၼ်ႈၼႃႇၶႃႈ မိူဝ်ႈၼၼ်ႉၵေႃႈ ပႃးလွင်ႈထတ်းသၢင်လၢႆလၢႆၽၢႆႇ ၼႂ်းပိုတ်ႇပၢင်ႇပိူင်းပၼ်ၼၼ်ႉၶႃႈၼေႃႈ။ ၼႆႉၶႂ်ႈယွၼ်းလၢတ်ႈဝႃႈ ၸိုဝ်ႈၶႃႈမၼ်းၼမ်ၼႃႇ။ ၵွႆးဝႃႈၼႆ မႃးတႄႉၵေႃႈ ၵမ်ႈၽွင်ႈယင်းႁွင်ႉၶႃႈဝႃႈ ၸရေးသွၵ်ႈထၢင်ၶီႈၼႆၵေႃႈဝႃႈ ၸိုဝ်ႈၶႃႈၼႆႉၶႃႈၼမ်ၶႃႈ။ ၵမ်ႈၽွင်ႈ ၸရေးသွၵ်ႈထၢင်ၶီႈၼႆ ဝႃႈႁၼ်ၼႃႈၶႃႈ ပိူၼ်ႈဝႃႈ ဢဝ်ၸရေးသွၵ်ႈထၢင်ၶီႈၼႆၵေႃႈဝႃႈ။ ၵွပ်ႈႁဵတ်းၼႆ ပိူၼ်ႈလႆႈထွမ်ႇဝႆႉ ၶႅပ်းဢၼ်ၶႃႈပိုၼ်ၵႂႃႇဝၼ်းၼၼ်ႉ ဢွၼ်တၢင်းဢႃႈ။ ၵွပ်ႈၼၼ်ၼၼ်ႉ ပႃးလွင်ႈသွၵ်ႈထၢင်ၶီႈဝႆႉၼၼ်ႉ ၵေႃႈထၢင်ၶီႈမိူင်းတႆးႁဝ်း ပဵၼ်ၸိူင်ႉႁႃၼႆ ၶႃႈတႅမ်ႈသႂ်ႇၼႂ်းၼၼ်ႉလႄႈ ႁေႃးသႂ်ႇၼႂ်းၼၼ်ႉလႄႈ ပိူၼ်ႈတွင်းဢႃႈ ၸိုဝ်ႈၸရေးလႄႈ ပိူၼ်ႈၵေႃႈ ၸရေးသွၵ်ႈထၢင်ၶီႈၼႆ။ ၵမ်ႈၽွင်ႈယင်းဢမ်ႇၶႂ်ႈပၼ်ၶႃႈ ၶႃႈမူၼ်းၼႂ်းဝၢၼ်ႈၵူဝ်မႃးႁၼ်ထၢင်ၶီႈႁဝ်းၼၼ်ႉ။ ၽူႈတႅမ်ႈပၢႆးမွၼ်းၶဝ်ၸိူဝ်းၼၼ်ႉလႄႈ ၽူႈတႅမ်ႈလိၵ်ႈၶဝ် တႅမ်ႈၵႂၢမ်းၶဝ်ၼႆႉ ၶဝ်ႁၼ်သင်ၵေႃႈ ၶဝ်ၶႂ်ႈၵျိူၵ်ႈတႅမ်ႈပဵၼ် လင်ႇၵႃႇပဵၼ်မဵဝ်းၼၼ်ႉၶႃႈၼႆႉ။ ၵေႃႈမၼ်းထႆႇၵႅၼ်ႇတႅမ်ႈမၼ်းၵႂၢမ်း မိူဝ်ႈၶႃႈၶဝ်ၵေႃႈ ႁၼ်ထၢင်ႇၶီႈၵေႃႈ ၶႃႈတႅမ်ႈပဵၼ်လင်ႇၵႃႇၶႃႈၼႃႇၼေႃႈ။ ၼႂ်းလင်ႇၵႃႇၼၼ်ႉတႄႉၵေႃႈ ၸူဝ်ႈၵႂႃႇပႆၵႂႃႇထိုင်ၵၢပ်ႈပၢၼ်သၢမ်ပၢၼ်ၼၼ်ႉ ယွၼ်းႁဵတ်းသင်လႄႈဝႃႈ ပဵၼ်ၸိူဝ်းသွၵ်ႈထၢင်ႇၶီႈၼႆႉ ယွၼ်းၶႆႈၼႄဢိတ်းၶႃႈၼေႃႈ။ ၼၼ်ႉ ၶႃႈၶဝ်ဝႃႈ ဢွၼ်ၵၼ်ႁၼ်ထိုင်ၸေးၸေးတႃႉ ယႃႇပေဝႃႈ ၸရေးၵႂၢမ်းၶႅဝ်ၶိတ်းၶႂၢင် မၢင်ႁိူၼ်းႁဝ်းလႆႈႁၼ် ၵိၼ်ယဝ်ႉဢမ်ႇတွၼ်းဝႆႉထၢင်ႇ ၵူၺ်းဢမ်ႇၸူးယုမ်ႇၶႃႈၼႆ။ မၢင်ႁိူၼ်းတႄႉၵေႃႈ ႁဵတ်းယူႇ ၵူၺ်းၵႃႈ ဢမ်ႇမီးၼမ်ႉမီးမႆႉ ၵူၺ်းႁူႉငုမ်းငမ်းႁၵ်းၽႃ။ ၵူၼ်းတီႈဝၢၼ်ႈပႆၵိဝ်ႇ ပလႆႈတူမ်းသူပ်းတူမ်းတႃတူမ်းၵၢင်။ မၢင်ႁိူၼ်းတႄႉၵေႃႈ ႁဵတ်းဝႆႉသၢင်ႈသၢင်ႈလၢင်ႇလၢင်ႇ လီလူလီလွမ် ဢဝ်ၼမ်ႉသႂ်ႇဝႆႉၼႂ်းဢုမ်ႈၼႂ်းဢွမ်ႈ ႁူမ်ႇဝႆႉပေႃးတဵမ်ပိၵ်ႉပိၵ်ႉ ၶႅမ်ႉတွၼ်းထူၼ်ႈသုတ်းလိူဝ်။ မၢင်ႁိူၼ်းတႄႉ ႁဵတ်းတပ်ႉပွတ်းတႂ်ႈ ပေႃးၼင်ႈႁၼ်ပႅတ်ႈပွတ်းၼိူဝ်ၼၼ်ႉၼႃႇ။ ၵေႃႈမၢင်ႁိူၼ်းတႄႉၵေႃႈ မၼ်းဢဝ်တႅပ်းၶႃးၼႆႉ ၵၢင်ဢိတ်းငႄႈၼေႃႈ။ မၼ်းပေႃးၼင်ႈၼႆႉ တေလႆႈလပ်းဢဝ်တီႈဢႅင်ႈၼႆႉၶႃႈ။ ပေႃးတၢင်းၼိူဝ်ႁၼ် ၶဝ်ၼင်ႈၶီႈၼႆႉ ႁူႉႁၼ်လီၶႃႈ။ မၢင်ႁိူၼ်းတႄႉ ႁဵတ်းတပ်ႉပွတ်းတႂ်ႈ ပေႃးၼင်ႈႁၼ်ပႅတ်ႈပွတ်းၼိူဝ် တိုၼ်းဝႃႈ ဢမ်ႇလႆႈသၢင်ႈတေႃႇၼၼ်ႉ။ မၢင်ႁိူၼ်းတႄႉ ၵိၼ်ယဝ်ႉ ၵွႆးလႅၼ်ႈၶိတ်ႉၶီႈၶိတ်ႉၶႂၢင် ၸူးတီႈပႃႇႁီႈပႃႇႁူၵ်းပႃႇၵေႃႇၼၼ်ႉ။ ၶႃႈၶဝ်သႂ်ႇဝႆႉၼႂ်းလင်ႇၵႃႇၼႆႉလႄႈ ပိူၼ်ႈၸူးႁွင်ႉဝႃႈ ၸရေးသွၵ်ႈထၢင်ႇၶီႈၼႆၶႃႈ။ ၵေႃႈ ပေႃးပီႈၼွင်ႉၶဝ် ႁၼ်ၼႃႈၶႃႈၼႆၵေႃႈ ဝႃႈၸရေးၵေႃႇမိူင်းၵေႃႈလႆႈ ၸရေးသွၵ်ႈထၢင်ႇၶီႈၼႆၵေႃႈ ဢမ်ႇပဵင်းဢဝ်ၶႃႈ။ ၵေႃႈပဵင်းၶႃႈၶဝ်တႅမ်ႈဝႆႉၼၼ်ႉ။ ၼၼ်ႉၵေႃႈ ၶႃႈသမ်ႉၶိုၼ်းႁၼ်ထႅင်ႈ ဢမ်ႇပႃးဢၼ်ၼႆႉၵေႃႈ ၶႃႈဢမ်ႇလႆႈၸၢပ်ႈသႂ်ႇ။ မၢင်ႁိူၼ်းၼႆႉၵေႃႈ မၼ်းႁဵတ်းတႅမ်ႇၼႃႇၶႃႈ။ ဝၢႆးပႃႈလင်ၶႃႈၶိုၼ်းႁၼ်ၼႆႉ ႁဵတ်းတႅမ်ႇၼႃႇ။ ႁဵတ်းလႆႈႁဵတ်းယူႇ ၵၢင်ၵေႃႈၵၢင်မူတ်းဢေႃႈ။ ဝႃႈၶဝ်ပဵၼ်ၵူၼ်းႁိူၼ်းၼၼ်ႉ ၶဝ်ပဵၼ်ၵူၼ်းတႅမ်ႇမူတ်းမူတ်းၵၼ်။ ၶဝ်ႁဵတ်းတႄႉ မိူဝ်ႈၵွၼ်ႇလဝ်ႈၵႆႇဢွၼ်ႇၵူၺ်းၶႃႈ။ ပေႃးၶဝ်ၵႂႃႇဢွၵ်ႇၼွၵ်ႈဢဝ်ၼႆ ပေႃးယဝ်ႉတူဝ် ၵိၸ်ႉၸႃႉယဝ်ႉတူဝ်မူတ်းဢဝ်ၼႆ ပေႃးပဵၼ်ၼၢင်းယိင်းၼႆ မၼ်းၵေႃႈငၢႆႈဢေႃႈ မၼ်းဢဝ်လၼ်ႇလူင်းၼၼ်ႉၼေႃႈ။ ၵူၼ်းၸၢႆးၼႆႉ မၼ်းလူဝ်ႇလႆႈယုၵ်ႉၶိုၼ်ႈၼႆ ၶၼ်ၸႂ်ၼႃႇ မၼ်းလူဝ်ႇလႆႈၸုၵ်းႁေယုၵ်ႉၶိုၼ်ႈၼႃႇ ၸၢႆးၼႆႉ ပေႃးလႆႈမူၼ်ႉႁွပ်ႇ ႁေဢွၵ်ႇၵႂႃႇလုမ်းၼႃႈတၢင်းၼွၵ်ႈၼႆ။ ၶႃႈလင်တႄႉၵေႃႈ ပေႃးပီႈၼွင်ႉၶဝ်ႁဵတ်းထၢင်ႇၶီႈၼႆ ဝူၼ်ႉတႃႇၵူၼ်းၶႅၵ်ႇႁဝ်း တေမႃးၶိုၼ်ႈဢိတ်းၼိုင်ႈၼေႃႈ။ ၵူၼ်းပီးပီးၵေႃႈ တေမႃးၼေႃႈ။ ၵူၼ်းယွမ်ယွမ်ၵေႃႈ တေမႃး၊ ၵူၼ်းဢႅၵ်ႉဢႅၵ်ႉၵေႃႈ တေမႃး၊ ၵူၼ်းသုင်သုင်ၵေႃႈ တေမႃး ၶႅၵ်ႇႁဝ်းႁႃႉ။ ၵေႃႈသင်ဝႃႈႁဵတ်းၼၼ်တႄႉၵေႃႈ ဝူၼ်ႉတႃႇပႃးၵူၼ်းသုင်ဢိတ်းၼႃႇ။ ယဝ်ႉၵေႃႈ ပေႃးႁဵတ်းၼႆသမ်ႉ လီဝႆႉၵၢၵ်ႇသေႃးတၢင်းၼႂ်းဝႆႉၶႃႈ၊ တၢင်းၼွၵ်ႈယႃႇဝႆႉၶႃႈၼႃႇ။ မၢင်ႁိူၼ်းၼႆႉ ဝႆႉၵၢၵ်ႇသေႃးတၢင်းၼွၵ်ႈၶႃႈ၊ ပွၵ်ႈၼႆႉၶႃႈ ပဵၼ်တွင်ႉႁႄႈႁႃႉ။ ၽိူၵ်ႇလႅၼ်ႈမႃး ၸူးမႃးထၢင်ႇၶီႈ ႁႃၵၢၵ်ႇသေႃးဢမ်ႇႁၼ်ၶႃႈ။ ပေႃးၶၼ်ၸႂ်ၼႆႉၼႃႇၶႃႈ လႆႈၵႂႃႇထၢမ်ၸဝ်ႈႁိူၼ်း ၵၢၵ်ႇသေႃးၼႃႇ ပေႃးၶၼ်ၸႂ်ႁႅင်းၼႃႇ ၵေႃႈၶဝ်ၶတ်းသေႃးဝႆႉၶႃႈ။ ၶႃႈထိုင်ဝႃႈတႄႉၵေႃႈ ၽြႃးတီႈဢမ်ႇလီၶတ်းသေႃးၶႃႈ၊ ႁႂ်ႈပိူၼ်ႈလႆႈၶဝ်ႈဝႆႈလီလီၶႃႈ။ ထၢင်ႇၶီႈတီႈဢမ်ႇလီၶတ်းသေႃးၶႃႈ၊ ႁႂ်ႈပိူၼ်ႈၶဝ်ႈလႆႈၶဝ်ႈၶီႈလႆႈငၢႆႈငၢႆႈၶႃႈ။ ၵေႃႈၽႅဝ်ၵူၼ်းဢဝ်ၵႆႉၶႅၼ်ၵၼ်ၶီႈၶႃႈ။ ၵၢၼ်ၶႅၼ်တၢင်ႇမဵဝ်းတႄႉ ဢမ်ႇပဵၼ်ၵေႃႈ ၶႅၼ်ၸူႉၶႅၼ်ၸူဝ်းၵေႃႈ မီးၼမ်တႄႉတႄႉ ဝႃႈဢမ်ႇပဵၼ် ၶႅၼ်ငိုၼ်းၶႅၼ်ၶမ်း ၶႅၼ်ဝၢၼ်ႈၶႅၼ်မိူင်း ဢမ်ႇပဵၼ်ႁင်းၵေႃႈ ဢမ်ႇပဵၼ် ဝႃႈဢၼ်ၶႅၼ်ၶီႈၼႆႉတႄႉ ဢမ်ႇလီၶႃႈၼေႃႈ။ ယဝ်ႉၵေႃႈ ၶႃႈၶဝ်ၼႆႉ မၢင်ပွၵ်ႈၼႆ ပဵၼ်ၵူၼ်းလႄႇၶႃႈ။ ၵူၼ်းလႄႇၼႆႉ မၢင်ပွၵ်ႈၼႆ ၶႃႈ ပေႃးလုၵ်ႉမိူင်းတႆးပွတ်းၸၢၼ်းမႃး မိူၼ်ၼၼ် တၢင်းယၢပ်ႇၼႃႇႁႃႉ။ ပေႃးၶႃႈမႃးလုၵ်ႉတၢင်းတူင်ႇလၢဝ်းၼႆႉ ပေႃးမႃးၼႆႉ ၶႃႈမႃးဝႄႉႁဵတ်းၶႅၵ်ႇ ၶႃႈမႃးၵိၼ်ဝၢၼ်ႈလီၶႃႈ။ ႁၢမ်းၶိုၼ်းမႃးထႅင်ႈ မႃးၶီႈဝၢၼ်ႈမွၼ်းၶႃႈ။ ၶႂ်ႈၶဝ်ႈတီႈဝၢၼ်ႈမွၼ်းၼႆႉ ၶႂ်ႈၶီႈၼႃႇလႄႈ ၶဝ်ႈဝႆႉၶႃႈ။ ၶႂ်ႈၵိၼ်ၼႆႉ ဢမ်ႇၸႂ်ႈၶႃႈ။ ၵေႃႈ မႃးဝႄႉၵိၼ်ဝၢၼ်ႈလီႁေ သမ်ႉမႃးဝႄႉၶီႈဝၢၼ်ႈမွၼ်း ၶိုၼ်းမိူဝ်းဝႄႉၼွၼ်းသီႇပေႃႉၼႆႉ မႃးပွၵ်ႈၼႂ်းၶၢဝ်းတၢင်းၶႃႈၼႆႉ မၼ်းၵႆၼႆႉ။ ၵွပ်ႈၼႆ ပေႃးဝႃႈပီႈၼွင်ႉၶႅၵ်ႇမႃးၼႆႉ မၢင်ပွၵ်ႈမၢင်လႂ်ၼႆႉ ပီႈၼွင်ႉၶဝ်ဢုပ်ႇမၢၵ်ႈၼႃႇ။ ၵူၺ်းၵႃႈ လီၵေႃႈ ၵၢၼ်ႁပ်ႉတွၼ်ႈၶႅၵ်ႇ ဢုပ်ႇမၢၵ်ႈတႄႉၵေႃႈ ႁဝ်းၶႂ်ႈဢုပ်ႇႁင်းဢုပ်ႇ ဢွၼ်တၢင်းသုတ်းဢလူဝ်ႇ ၼႄႉၼမ်းဢၼ်ထၢင်ႇၶီႈမီးလၢႆတၢင်းၶႃႈ ပေႃးၶႅၵ်ႇၶဝ်ႈမႃးၼေႃႈ။ မၢင်ႁိူၼ်းၼႆႉ ၵုမ်ႇဢုပ်ႇလူင်း ဢၵျွင်းၵူၼ်းၸဝ်ႈၶႅၵ်ႇၶဝ် ၶႂ်ႈၶီႈၼႃႇ ဢမ်ႇႁူႉၶႃႈ။ ႁဝ်းၶၼ်ၸႂ်ၼႃႇ ဢမ်ႇပဵၼ်ႁႂ်ႈၶဝ်ဝႃႈ ၶီႈလူမ်လူမ်ဝႆႉၵွၼ်ႇ မုင်ႈၶိုၼ်းမႃးဢုပ်ႇၵၼ်ၼႆၵေႃႈ ၶႅမ်ႉၵၼ်ၼႃႇ။ ၵေႃႈလႆႈတႄႉ တူဝ်ထူပ်းၶႃႈ ပဵၼ်ၵူၼ်းလႄႇၶႃႈၵႃႈ။ ၵွပ်ႈၼႆ ၶႃႈၶဝ်ဝႃႈ ၸၢပ်ႈဝႆႉၼၼ်ႉၼၼ်ႉဢိတ်းလႄႈ ပီႈၼွင်ႉ ဢၼ်ၵမ်ႈၼမ်ၼႃႇ ႁွင်ႉဝႃႈ ၸရေးသွၵ်ႈထၢင်ႇၶီႈၼႆၶႃႈၼႃႇ။ ဢေႃႈၶႃႈၼေႃႈ လဵဝ်ၶႃႈ ႁဝ်းတေလၢတ်ႈလွင်ႈထၢင်ႇၶီႈယူႇ တီႈၵေႃႈ ပႅၵ်ႇပဵၼ်ၵၼ်ၼေႃႈ။ ဢၼ်တေလၢတ်ႈမၼ်းၵေႃႈ မီးယူႇတင်းၼမ် ၼႂ်းထၢင်ႇၶီႈ ဢမ်ႇၸႃႉ ဢမ်ႇၵႃး တေႃႇထိုင်ႁူဝ်ႉဝၢင်း ၵိဝ်ႇတၢင်းဝႃႈ တင်းသဵင်ႈ ၸိူဝ်းၼႆႉ မၼ်းလီဢုပ်ႇၵၼ်ႁႅင်းယူႇ။ ၵေႃႈ ဢိင်ၼိူဝ်ၶၢဝ်းယၢမ်း ဢၼ်ပၼ်ႁူဝ်ၶေႃႈဝႆႉႁေ တေဢုပ်ႇၵႂႃႇ ၵၢပ်ႈပၢၼ်သၢမ်ပၢၼ်လႄႈ ၵၢၼ်ႁၵ်ႉၸိူဝ်ႉထိင်းၶိူဝ်းၼႆၶႃႈၼေႃႈ။ ႁၵ်ႉၸိူဝ်ႉပႅင်းၶိူဝ်းၼႆႉ ႁဵတ်းသင်လႄႈ ၶႂ်ႈမႃးလၢတ်ႈလွင်ႈၼႆႉလႃႇၼႆ ပူၼ်ႉမႃးမိူဝ်ႈ 2005 ၼၼ်ႉ ၶႃႈၶဝ်လႆႈၵႂႃႇၶိုၼ်ႈ ပၢင်ၽိုၵ်းၽွၼ်ႉ ပၢင်သွၼ် ႁူင်းႁဵၼ်းတၢင်းလိူၵ်ႈ ၶၢဝ်းတၢင်း 3-4 လိူၼ်ၶႃႈ။ ၵႂႃႇသွၼ်တီႈမိူင်းမၢဝ်း ဝႃႈၶူးမၼ်းတႄႉၵေႃႈ ပႆၶၢဝ်းတၢင်းယၢဝ်း မႃးသွၼ်မၼ်းၼမ်တႄႉတႄႉ 3 ဝၼ်းၼိုင်ႈၸဝ်ႈ 4 ဝၼ်းၼိုင်ႈၸဝ်ႈၼႆ။ မိူဝ်ႈၼၼ်ႉၵေႃႈ ဢၼ်ပဵၼ်ၸႃႇလႅင်းဝၼ်း ဢၼ်ဝႃႈၼၼ်ႉ ႁဵတ်းၵေႃႉၼမ်းၼႃႈႁဝ်းၶႃႈသေ ၽိတ်ႈမွၵ်ႇၶူးသွၼ်မႃး ၵေႃႈၵူႈၼိုင်ႈ ၶူးသွၼ်ၼႆႉ မၼ်းၼမ်တႄႉတႄႉ ဢၼ်ႁဝ်းၶႃႈလႆႈသွၼ် 5-6 လိူၼ်ၼႆႉ ပေႃးမႃးႁုပ်ႈထတ်းတူၺ်းၼႆ လႆႈႁၼ်ဝႃႈ မၼ်းမီးၵၢပ်ႈပၢၼ်လူင်သၢမ်ပၢၼ်။ ၼႂ်းၵၢပ်ႈပၢၼ်သၢမ်ပၢၼ်ၼၼ်ႉ ပေႃးတင်ႈတႄႇဢဝ်မိူဝ်ႈၼႆႉ ၼပ်ႉၶိုၼ်းၵႂႃႇဝၼ်းပႃႈလင် ပီၵၢႆပီဢွၼ် 1 ပီ 2 ပီ 3 ပီၼႆႉ ပေႃးႁူၼ်ၶိုၼ်းၵႂႃႇတၢင်းလင် ၵႂႃႇထိုင်မွၵ်ႈ 200 ပီၼၼ်ႉ ဢဝ်ၼႆႉမႃးၼႆႉ ႁွင်ႉဝႃႈၵၢပ်ႈပၢၼ် ႁွင်ႉဝႃႈၵၢပ်ႈပၢၼ်မေႃႇတႅၼ်ႇ ၵၢပ်ႈပၢၼ်ၶိူင်ႈၸၢၵ်ႈၶႃႈၵႃႈ ၵၢပ်ႈပၢၼ်ႁူင်းႁဵၼ်း ၵၢပ်ႈပၢၼ်ၾႆးၾႃႉ ၵၢပ်ႈပၢၼ်ၽူင်း ၵၢပ်ႈပၢၼ်ၸၢၵ်ႈၶႃႈၼႃႇ။ တင်ႈတႄႇဢဝ် 200 ပီၵႂႃႇမိူဝ်ႈၼၼ်ႉတႄႉၵေႃႈ မၼ်းပဵၼ်ၵၢပ်ႈပၢၼ်သၽႃႇဝ ႁွင်ႉဝႃႈၵၢပ်ႈပၢၼ်သၢႆသိုပ်ႇၼႃႇၶႃႈ ႁွင်ႉဝႃႈၵၢပ်ႈပၢၼ်ၼိုင်ႈ ၶဝ်ဝႃႈၼႆၼႃႇ ၶဝ်ႁွင်ႉဝႃႈ ဢၵျူဝ်းမေႃႇတႅၼ်ႇၼႆဝႃႈ မိူဝ်ႈလဵဝ်သမ်ႉပဵၼ်မေႃႇတႅၼ်ႇၶဵတ်ႉၼႆၶဝ်ဢၼ် ပေႃးၵႂႃႇတၢင်းၼႃႈသမ်ႉႁွင်ႉၽုတ်ႉမေႃႇတႅၼ်ႇၼႆဝႃႈ ၵႂၢမ်းပိူၼ်ႈၼႆၵေႃႈၼေႃႈ ၶႃႈတႄႉၶႃႈၶၢမ်ႇမေႃၵႂၢမ်းပိူၼ်ႈၵႃႈႁိုဝ် ၵေႃႈၶႃႈလႆႈႁၼ်ၼၼ်ႉၼၼ်ႉ ပေႃးၼႆ ဢၵျူဝ်းမေႃႇတႅၼ်ႇဝႃႈ ၵၢပ်ႈပၢၼ်မိူဝ်ႈၵွၼ်ႇၼၼ်ႉ ပၢၼ်ပူႇမွၼ်ႇၼၢႆးယႃႈ မိူဝ်ႈ 200 ပီၽၢႆႇလင်တၢင်းၼၼ်ႉၼၼ်ႉ ႁွင်ႉၵၢပ်ႈပၢၼ်သၢႆသိုပ်ႇၼႆၵေႃႈဝႃႈလႆႈ။ တႃႇတေပဵၼ်ၶုၼ် ပဵၼ်ၽူႈၼမ်းၼႃႈ တင်းလူင်တင်းလၢႆၼႆႉ ပေႃးဢမ်ႇပဵၼ်သၢႆသိုပ်ႇၼႆ ဢမ်ႇယူႇလႆႈ။ ပေႃးပဵၼ်သၢႆသိုပ်ႇၼႆ ပဵၼ်ၸဝ်ႈၾႃႉၼႆ လူဝ်ႇလႆႈပဵၼ်ၸဝ်ႈၾႃႉ၊ ၶိူဝ်းၶုၼ်ၼႆ လူဝ်ႇလႆႈပဵၼ်ၶိူဝ်းၶုၼ်၊ ၶိူဝ်းၶႃႈၼႆ ၶိူဝ်းၶႃႈ၊ ၶိူဝ်းပုင်ႇၼႃးၼႆ ၶိူဝ်းပုင်ႇၼႃးၼႆ ၵေႃႈဝႃႈ ဢိင်ၼိူဝ်သၢႆသိုပ်ႇႁႂ်ႈယူႇမႃးၶႃႈၵႃႈ။ ၼႂ်းသၢႆသိုပ်ႇယူႇမႃးၼၼ်ႉ မိူဝ်ႈၼၼ်ႉၼႆ ႁူင်းႁဵၼ်းပႆႇမႃး ႁူင်းယႃပႆႇတဝ်ႈ တေႃႇတေပိုင်ႈဢိင်ၵျွင်းမုၼ်ၸဝ်ႈ ႁႂ်ႈပူၵ်းပွင်တူင်ႇဝူင်းၵူၼ်း မွၵ်ႈၶၼၼ်ႉ ဢၼ်ၼမ်ႉၵတ်ႉတၢင်းမေႃၸိူဝ်းၼႆႉၵေႃႈ ဢမ်ႇမီးတီႈႁဵၼ်းတီႈသွၼ်ယႂ်ႇ မၼ်းပဵၼ်ယူႇၸွမ်းသၽႃႇဝ ႁႂ်ႈၼႆ ႁဵၼ်းၸွမ်းသၽႃႇဝ ယူႇၸွမ်းသၽႃႇဝမႃး။ ဢၼ်ၼၼ်ႉ ၶႃႈၶဝ်ယင်းတႅမ်ႈဝႆႉဝႃႈ မိူဝ်ႈၵွၼ်ႇၼႆႉ ပိူၼ်ႈယူႇၸွမ်းသၽႃႇဝ ၵိၼ်ၸွမ်းသၽႃႇဝ ပိုင်ႈဢိင်ၸၢင်ႉမႃႉဝူဝ်းၵႂၢႆးႁဵတ်းၸွႆႈ ဢမ်ႇမီးတၢင်းမွႆႈတၢင်းလိူတ်ႇ မိူဝ်ႈၵိူတ်ႇၵေႃႈငၢႆႈ မိူဝ်ႈတၢႆၵေႃႈလူမ် ဢမ်ႇပေႃးမီးတၢင်းၶီတၢင်းၶူမ်ၵႃႈႁိုဝ်ၼႆဝႃႈ။ တေဝႃႈလွင်ႈႁူႉတၢင်းႁၼ် တေဝႃႈလွင်ႈၸႂ်ႉတၢင်းတိုဝ်းၵေႃႈ ၶဝ်ႁဵတ်းဢွၵ်ႇၼႂ်းတိၼ်ၼႂ်းမိုဝ်းလွၼ်ႉလွၼ်ႉ ဢမ်ႇတွၼ်ႉပႂ်ႉၽႂ်မႃးၶၢႆပၼ်။ ၶဝ်မေႃဝႆႉၼမ်ႉၼၵ်းၵႃႈၶၼ် ၽိင်ႈထုင်းတူင်ႇဝူင်း ၽႃႇသႃႇသႃႇသၼႃႇတႄႉတႄႉၼႆဝႃႈ ၵူၼ်းမိူဝ်ႈၵွၼ်ႇၼၼ်ႉၶႃႈၼေႃႈ မႃးတူၺ်းၼႆ မိူဝ်ႈ 200 ပီၵႂႃႇမိူဝ်ႈၼၼ်ႉၼႃႇ။ ပေႃးၼၼ်ၵေႃႈ ပေႃးႁဝ်းမႃးတူၺ်းၼႆ ၵွင်းမူးမိူင်းၵိုင်ၶဝ်ၼၼ်ႉၼႃႇ ၶဝ်ဢွမ်လွမ်ၽွမ်ႉၼႃႇ ၶဝ်ဢမ်ႇမီးၶိူင်ႈၸၢၵ်ႈသင်ၸွႆႈ။ ပေႃးမႃးတူၺ်းၼႆၵေႃႈ ၼင်ႇႁိုဝ်ဝူၼ်ႉတူၺ်းၵူၼ်းမိူဝ်ႈၵွၼ်ႇၶဝ်ၼႆႉ မၼ်းလီႁူမ်ၸူမ်း ပေႃးဢမ်ႇသုတ်းဢမ်ႇသဵင်ႈၶႃႈ ၶဝ်ႁိုဝ်ၵေႃႇၶႃႈၼေႃႈ။ ဢမ်ႇမီးၶိူင်ႈၸၢၵ်ႈသင် မႃးတူၺ်းၼႆ ဢမ်ႇမီးၶိူင်ႈၾႆးၾႃႉ မႃးလၵ်ႉမႃးၸၼ်ၸွႆႈသင်။ ၵွင်းမူးသူလဵဝ်သမ်ႉဢမ်ႇၸႂ်ႈ ၼမ်မႃးၼမ်မႃးတူၺ်းၼႆ ၶဝ်တူဝ်တၼ်းၼႆႉ ၶဝ်ဢွမ်လွမ်ၽွမ်ႉမၼ်း ယူႇၸွမ်းသၽႃႇဝၸိူဝ်းၼၼ်ႉ ဝႆႉႁႂ်ႈၵွၼ်ႇၼႃႇ။ ၵၢပ်ႈပၢၼ်သၢႆသိုပ်ႇမိူဝ်ႈၼၼ်ႉၼႆႉ ဢၼ်ၶႂ်ႈဢုပ်ႇဢူဝ်းတႄႉတႄႉတႄႉၵေႃႈ ၼႂ်းၵုၼ်ၶဵဝ်ပၢႆၸၢၼ်း ဢသျေႉတွင်ႇဢသျႃႉလူင်ၼႆႉ ပဵၼ် လႆႈဝႃႈပဵၼ်ၵမ်ႇၽႃႇတႆးၼႆၵေႃႈ လႆႈဝႃႈ တႆးပဵၼ်ၶုၼ် တႆးဢုပ်ႉဝၢၼ်ႈဢုပ်ႉမိူင်း မီးဝၢၼ်ႈမီးမိူင်း ဢုပ်ႉပိူင်ႇ လႆႈဝႃႈ ဢိူင်ႇယႂ်ႇမိူင်းလူင်တႄႉတႄႉ။ ပၢၼ်ၼၼ်ႉ ဢမ်ႇမီးလႅၼ်လိၼ်တတ်းၶၼ်ႈ ဢၼ်ဝႃႈလႅၼ်လိၼ်တႄႇဢဝ်ၼႆႉ ပဵၼ်မိူင်းၼႆႉ တႄႇဢဝ်မိူင်းၼႆႉၼႆၵေႃႈမီး။ သင်ၸိူဝ်ႉဝႃႈ ၸဝ်ႈပၢၼ်လႄႈပၢၼ်ၵေႃႈ မိူၼ်ၵၼ် မိူၼ်ၸိူင်ႉၸဝ်ႈပေႃႈမၼ်းၼႆႉ ပဵၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸဝ်ႈၾႃႉၸဝ်ႈၽႂ် ပိူဝ်ႈပၢၼ်မၼ်းႁိူဝ်ႈႁိူင်းမႃးၼႆၵေႃႈ ထိုင်ၵႂႃႇတီႈလႂ်ၼႆၵေႃႈ ဢိင်ၼိူဝ်လွင်ႈ ၵွပ်ႈၵူၺ်ႈဝီဝၢၼ် သွမ်းသၢၼ် ငိုၼ်းဝႃႈၶမ်းဝႃႈ ၵူႈၸိူဝ်ႉၵူႈယၢင်ႇ ဢဝ်မႃးသၢၵ်ႈႁေ ၵူမ်ႈၵွမ်ႈၼွမ်းတေႃႇၸိူင်ႉၼႆ။ ပေႃးဝႃႈၼင်လိၼ်ငဝ်ႈၶႅၼ်ႇထိုင်ၼၼ်ႉၼႆၵေႃႈ ဢမ်ႇမီးၶူး ဢမ်ႇမီးတႃႇႁူဝ်မိူင်း။ ၸဝ်ႈၼႆႉသမ်ႉၶိုၼ်းၼွၼ်းၽေးဢူၼ်ႈဢွၼ်ႇၵႂႃႇ ၸဝ်ႈသမ်ႉၶိုၼ်းဢူႈမုၼ်ယႂ်ႇမႃးၼႆၵေႃႈ ၶိုၼ်းႁူမ်ႇငမ်းၵႂႃႇႁႂ်ႈၼႆ ၵမ်ႈၼမ်ပွင်ႇဝႃႈ ဢမ်ႇမီးမၢႆၽၢင် ဢမ်ႇမီးမၢတ်ႈပွင်တိၼ် ဢမ်ႇမီးဢိင်ႁွင်ႇသူႉၶႃႈၼႃႇ ဢမ်ႇမီးၶူႈ သၵရဵတ်ႈပီၵိူတ်ႇ ၼၼ်ႉဝႃႈ ၵဝ်ၵိူတ်ႇပီၼၼ်ႉမႃးၼႆၼႆၵေႃႈ ၵူၼ်းႁဝ်းဢမ်ႇတွင်းၶႃႈ။ ပေႃးထၢမ်ၵၼ်ဝႃႈ ၵိူတ်ႇပီၼမ်ႉၼွင်းလူင်ၼႆၶႃႈ မႃးၵိူတ်ႇပီလႂ်ၼေႃႈ ပီဢိင်သၼ်ႇၼေႃႈ ၼေႃႈ မိူၼ်ၼၼ် ပီၵျွင်းလၼ်ႇၼေႃႈ ထႃႈမၼ်းဢဝ်ၸိူဝ်းၼႆႉႁေ ဢဝ်လွင်ႈလၢၵ်ႇလၢႆးသႅၼ်သႅၼ်ၼႆႉ ၶႆႈၼႄၵၼ်ၼႆႉ ဢသၢၵ်ႈၵေႃႈ ႁဝ်းဝႃႈ မေႃၼပ်ႉမေႃသွၼ်တႄႉတႄႉဝႃႈ ၶၼၼ်ႉၶၼၢႆႉၼႆႉ ဢမ်ႇပေႃးမီး။ ၵူၺ်းဝႃႈ ဝၼ်းၼၼ်ႉသေတႃႉၵေႃႈ ၶဝ်မေႃဢွမ်ၼွမ်ႉၽွမ်ႉၵၼ် ပဵၼ်မုၵ်ႉပဵၼ်ၽုင်ယႂ်ႇယႂ်ႇ။ မိူဝ်ႈၼၼ်ႉၼႆ ပေႃးမႃးတူၺ်းၼႆ ၵူၼ်းတေႃႇၵူၼ်းၵေႃႈ မေႃႁဵတ်းတီႈၵၼ်ၵေႃႈ ၸုမ်းလႄႈၸုမ်းၼႆႉၵေႃႈ ႁဵတ်းတီႈၵၼ်။ ပေႃးႁဵတ်းၵေႃႈ ႁဵတ်းတီႈႁဵတ်းဝႃႈ ဢဝ်ၶေႃႈၸီႉသင်ႇပဵၼ်လဵဝ် ဢဝ်ၽူႈၼမ်းၼႃႈပဵၼ်ယႂ်ႇ။ ပေႃးဝႃႈၵႂႃႇလႆႈၼႆ ၵႂႃႇမူတ်းၼႃႇ၊ ပေႃးႁဵတ်းလႆႈၼႆ ၵေႃႈႁဵတ်းမူတ်းၼႃႇ။ မၼ်းဢဝ်ဢႃႇၼႃႇၸၢၵ်ႈၼႆႉ မၼ်းမီးတီႈသူပ်းႁေ ၸီႉသင်ႇၵႃႇ ၵမ်ႈၼမ်ၼမ် ဢဝ်ၵၢၼ်သူပ်းပဵၼ်ယႂ်ႇ ဢဝ်ပဵၼ်သၢႆသိုပ်ႇပဵၼ်ယႂ်ႇ။ ပေႃးဝႃႈၺႃးမိူဝ်ႈပၢၼ်ဢၼ်မီးဢွၵ်းဢေႃယႂ်ႇမႃး ၵေႃႉၼၼ်ႉမီးမဵတ်ႉတႃႇမႃးၼႆၵေႃႈ ၵတ်းယဵၼ်ၶျၢမ်းသႃႇၵႃႈ။ ပေႃးၵေႃႉဢၼ်ၶိုၼ်းဢုပ်ႉပိူင်ႇမႃး ဢမ်ႇပေႃးမီးမဵတ်ႉတႃႇၼႆၵေႃႈ မၼ်းၵေႃႈတုၵ်ႉၶၵႂႃႇ ႁဵတ်းၼႆ မၼ်းၵေႃႈပဵၼ်ပၢၼ်ပဵၼ်ပၢၼ်မႃးၸိူင်ႉၼၼ်ၵေႃႈ ပေႃးမႃးတူၺ်းမိူၼ်ၸိူင်ႉသၢႆ ၸဝ်ႈလူင်သိူဝ်ၶၢၼ်ႇၾႃႉၼႆၵေႃႈၼႃႇ မိူဝ်ႈပၢၼ်မၼ်းၸဝ်ႈၵေႃႈ မၼ်းဢၼ်ဢႅမ်ႇပႃႇယႃႇတႆးၼေႃႈ ၶႅမ်ႉတႄႉတႄႉ ယဝ်ႉထိုင်ပၢၼ်မၼ်းသၢႆသိုပ်ႇမၼ်းၼႃႇ မိူၼ်ၸိူင်ႉ ၸဝ်ႈပႃးၼႆၵွၼ်ႇ ဢၼ်သၢႆသိုပ်ႇၸဝ်ႈသိူဝ်ၶၢၼ်ႇၾႃႉၵေႃႈ ႁဵတ်းၶူဝ်ၸုမ်ၶူဝ်ၽူးၼႆၶႃႈၼေႃႈ။ ယၢမ်းမိူဝ်ႈယွင်ႇမႄႈယိင်းမႃးၼႆၵေႃႈ လိူၵ်ႈႁႃမႄႈယိင်းၼေႃႈ ၶၢမ်ႇႁဵတ်းၶူဝ်ၸုမ်ၶူဝ်ၽူး ၵူၼ်းထဝ်ႈ ၵူၼ်းၸၢႆးၵႂႃႇၶူဝ်ၽူးၼၼ်ႉၼႃႇ။ ၼၢင်းယိင်းႁၢင်ႈလီဢသၢၵ်ႈလွင်ႈတႂ်ႈၼႆႉ ၵႂႃႇၶူဝ်ၸုမ်ၼႆႉ ၶႃၽႂ်လဝ်ႈဢဝ်ပႅတ်ႈၼၼ်ႉၼႃႇ။ ၵေႃႈႁဵတ်းၼႆမၼ်းၵေႃႈမီးၵေႃႈ ပေႃးဝႃႈပႂ်ႉၶျွင်းၼႆႉ ၸိူင်ႉၼၼ်ၵေႃႈ ႁဝ်းယၢမ်ႈမီးမႃးၵေႃႈ လွင်ႈလိူင်ႈလိူင်ႈၵေႃႈယၢမ်ႈပဵၼ် လွင်ႈလီလီၵေႃႈယၢမ်ႈပဵၼ်။ တေလႆႈဝႃႈ ၵၢပ်ႈပၢၼ်ၼိုင်ႈၼၼ်ႉ ႁွင်ႉဝႃႈ ၵၢပ်ႈပၢၼ်သၢႆသိုပ်ႇၼႆၶႃႈ။ ပေႃးပွတ်းပွတ်းဢွၼ်ႇ ၵၢပ်ႈပၢၼ်သၢႆသိုပ်ႇၼၼ်ႉ ၵုၼ်ၶဵဝ်ပၢႆၸၢၼ်းၼႆႉ ပၢၼ်တႆးႁိူင်း တႆးလႆႈဢုပ်ႉပိူင်ႇမိူင်း တႆးမီးဝၢၼ်ႈမီးမိူင်းတႄႉတႄႉ ႁိူဝ်ႈႁိူင်းၶိုၼ်ႈယႂ်ႇ မီးၵုင်ႇမီးမုၼ်မႃးပၢၼ်ၼိုင်ႈၼႃႇ။ ယဝ်ႉထိုင်မႃး 200 ပီမႃးၽၢႆႇၼႆႉသမ်ႉ ဢမ်ႇၸႂ်ႈၸိူင်ႉၼၼ်ၼေႃႈ၊ မၼ်းပဵၼ်ၵၢပ်ႈပၢၼ်သၢႆႁႅင်းၶႃႈ။ တႃႇၼိုင်ႈ ပဵၼ်ၶိူဝ်းၸဝ်ႈၶိူဝ်းၶုၼ်ၼႃႇ ပေႃးဢမ်ႇမီးႁႅင်းပွင်ၼႆ ဢမ်ႇပၼ်ႁဵတ်း။ ႁေၵေႃႈ ၽွတ်ႈပဵၼ်မူႇပဵၼ်ၸုမ်းၵေႃႈ ၵၢပ်ႈပၢၼ်သၢႆႁႅင်းၼႆႉ ၽႂ်မီးဢွၵ်းဢေႃလီ ၽႂ်မီးဢဵၼ်ႁႅင်း မၼ်းတေလႆႈယူႇတၢင်းၼႃႈႁႂ်ႈၼႆ ၵေႃႈၵၢပ်ႈပၢၼ်ၵုမ်ႇၼီႇ တေလႆႈၼေႃႈ ၵၢပ်ႈပၢၼ်ၸၢၵ်ႈ ဢွၵ်းဢေႃယႂ်ႇ ၽွတ်ႈႁဵၼ်းမႃးၼႆႉ မႃးတူၺ်းၼႆ မိူဝ်ႈၵၢပ်ႈပၢၼ်ၼိုင်ႈၼႆႉ ၵူၼ်းတေႃႇၵူၼ်းႁႅမ်ၵၼ်ဝႆႉ၊ ထိုင်မႃးၵၢပ်ႈပၢၼ်သွင်ၼႆႉတႄႉ ဢမ်ႇၸႂ်ႈၸိူင်ႉၼၼ်ၼေႃႈ။ ၵူၼ်းတေႃႇၵူၼ်းႁႅမ်ၵၼ်ၵေႃႈ ဢမ်ႇၵႃးၼႆႉ ၵူၼ်းၼႆႉ ၶိုၼ်းဢႃႇ ႁႅမ်သႂ်ႇလေႃးၵႃႉၶႃႈ၊ ၼမ်ႉလိၼ်ႁိၼ်ၽႃလႅတ်ႇလူမ်းၼႆႉ ႁႅမ်ၸိူင်ႉၼႆၶႃႈ။ မၼ်းႁႅမ်ၵူၼ်း ဢမ်ႇၵႃးၼႆႉ ႁႅမ်ပႃး လေႃးၵႃႉ ဢေႃးၵႃႇသလေႃးၵႃႉ တေလႆႈဝႃႈၼေႃႈ။ သတ်ႉတလေႃးၵႃႉၼႆႉ တူဝ်မီးၸႂ်၊ ဢေႃးၵႃႇသလေႃးၵႃႉၼႆႉ ဢၼ်မီးၸႂ် မိူၼ်ၸိူင်ႉ တူၼ်ႈမႆႉ တူၼ်ႈတွၵ်ႇ မွၵ်ႇမႃႇႁႃႈႁူဝ် ၼမ်ႉလိၼ်ႁိၼ်ၽႃ ၸိူဝ်းၼႆႉ ၵူၼ်းႁဝ်းၼႆႉ ၶိုၼ်းမႃးႁႅမ်တေႃႇ သၢႆၸႂ်ၵေႃႈ ဢမ်ႇၵႃး ပိၼ်ႇႁႅမ်ပႃး ဢၼ်မီးသၢႆၸႂ်ၼၼ်ႉတင်းသဵင်ႈဢႃႈ။ ပေႃးထိုင်မႃး ၶၢဝ်းတၢင်း 200 ပီမႃးၼႆႉၼႆ ၵူၼ်းႁဝ်းၼႆႉ မီးလႅၼ်ၶႅၼ်ႈမိူင်းမႃးဝႃႈၼႃႇ၊ မီးလႅၼ်လိၼ်တတ်းၶၼ်ႈ။ ပေႃးၼႆ ဢဝ်သိုၵ်း ဢဝ်ဢၼုမဵဝ်းၼေႃႈ ဢဝ်ၶိူင်ႈၸၢၵ်ႈပဵၼ်ယႂ်ႇ ႁေၵေႃႈ ဢဝ်ၶိူင်ႈၸၢၵ်ႈၸွႆႈထႅမ်မၼ်း တိုၵ်းၵၼ်တေႃးၵၼ်ၵေႃႈ ဢုပ်ႉပိူင်ႇမိူင်းမႃး ၽဵဝ်ႈမူၺ်ႉပႅတ်ႈ ၶိူဝ်းၸဝ်ႈၶိူဝ်းၶုၼ်။ ပေႃးၽဵဝ်ႈမူၺ်ႉ ၶိူဝ်းၸဝ်ႈၶိူဝ်းၶုၼ်ၼေႃႈၵေႃႈ ၸင်ႇဢဝ်မႃးႁိုဝ်ၼႆ ဢဝ်မႃးတတ်းပႅတ်ႈ တႄႇဢဝ်ၶွတ်ႇၶဵတ်ႇၼႆႉ တေလႆႈပဵၼ်ၸႂ်ႉမဵဝ်းလဵဝ် မဵဝ်းလိၵ်ႈမဵဝ်း ၵႂၢမ်းမဵဝ်းလဵဝ်။ ၶွတ်ႇၶဵတ်ႇၼႆႉ ၸႂ်ႉမဵဝ်းၼႆႉၼႆ ၵမ်ႇၽႃႇၼႆႉ ပဵၼ်ၵႂႃႇၸွၵ်းပႅတ်ႈၼႃႇ။ ဢၼ်သၽႃႇဝၽိင်ႈတိုၼ်း ဢၼ်မီးယူႇၵဝ်ႇၵဝ်ႇမွၼ်ႇမွၼ်ႇၼၼ်ႉၼႆၵေႃႈ ဢမ်ႇၸႂ်ႈ မႃးၸွၵ်း တီႈၼႆႈ တေလႆႈဢဝ်ၶေႃႈၸီႉသင်ႇၼႆႉ တီႈၼႆႈ တေလႆႈဢဝ်ၶေႃႈၸီႉသင်ႇၼႆႉၼႃႇ မိူၼ်ၸိူင်ႉၸဝ်ႈၶူးၶဝ် မိူဝ်ႈၵႆႈၶႆႈၵၼ်ၼၼ်ႉ မႃးပိူင်သွၼ်တၢင်းၼႆႉၵေႃႈ ႁၢမ်ႈသႄႉတၢင်းၼႆႉ ပိူင်သွၼ်တၢင်းသႄႉၼႆႉၼႆ မႃးတူၺ်းၼႆ ႁုပ်ႈ ၵုၼ်ၶဵဝ်ပၢႆၸၢၼ်းၼႆႉ မၼ်းမႃးႁိုဝ်ၼႆ မၼ်းမႃးသၢင်ႈပႅတ်ႈတီႈ ၽဝၸၢဝ်းၶိူဝ်းတႆးၵႂႃႇ ဝၢၼ်ႈမိူင်းႁဝ်းၵေႃႈ ယဵၼ်းပဵၼ်ဝၢၼ်ႈမိူင်းပိူၼ်ႈၵႂႃႇ ႁေၵေႃႈ ဢဝ်သၢႆႁိူဝ်ႇၸိူဝ်ႉၶႆးလဵဝ်ၵၼ် ပီႈၼွင်ႉၵေႃႈ ဢဝ်ၵွင်ႈလင်တေႃႇၵၼ် လႆႈယူႇမိူင်းၶႄႇၵေႃႈ လႆႈႁဵၼ်းလိၵ်ႈၶႄႇ၊ ယူႇမိူင်းထႆး လႆႈႁဵၼ်းလိၵ်ႈထႆး၊ ယူႇမိူင်းလၢဝ်း လႆႈႁဵၼ်းလိၵ်ႈလၢဝ်း၊ ယူႇမိူင်းမၢၼ်ႈ လႆႈႁဵၼ်းလိၵ်ႈမၢၼ်ႈ၊ လႆႈလၢတ်ႈၵႂၢမ်းမၢၼ်ႈ ပဵၼ်သုၼ်ၵၢင်ၼႆ သမ်ႉမိူၼ်ၵၼ်ၼၼ်ႉၼႃႇ။ မႃးတူၺ်းၼႆ ၵၢပ်ႈပၢၼ်သွင်မႃးၼႆႉ ဢဝ်ပဵၼ်မေႃႇတၼ်ႇၶဵတ်ႉ ဢဝ်ၶိူင်ႈၶိုတ်းၵၢပ်ႈပဵၼ်ယႂ်ႇ။ ပေႃးၼႆ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈႁွင်ႉၵၢပ်ႈပၢၼ်မေႃႇတၼ်ႇ။ ၵူၼ်းႁဝ်းမီးၺၢၼ်ႇ ႁဵတ်းဢွၵ်ႇၶိူင်ႈၸၢၵ်ႈ ၽၵ်းဢိင်ႁႅင်းမိုဝ်း ဢွၼ်ၵၼ်သူင်ၸႂ်ႉယိပ်းတိုဝ်းမႃးတႄႉတႄႉၼႃႇ။ ၵၢပ်ႈၼႆႉ ၶႄႉၵၼ်လွင်ႈမီးလွင်ႈမၢၵ်ႈ ဢဝ်ၸၢၵ်ႈၸႂ်ႉၵိၼ်။ ၵူၼ်းႁဝ်းၵေႃႈ ႁဵတ်းဢွၵ်ႇႁိူဝ်းဝိၼ်ႁိူဝ်းၼမ်ႉ ၵမ်ႉၸွႆႈတႃႇၵႂႃႇတႃႇမႃး ၸဵမ်ထေႃႈ ၸဵမ်လူတ်ႉ ၸဵမ်ၵႃးၼႃႇ။ ႁိူၼ်းသုမ်ႉႁိူၼ်းၶႃးၵေႃႈ ပေႃးၵႂႃႇလႅၵ်ႈလၢႆႈယဵၼ်း ပဵၼ်မႃးႁိူၼ်းလဵၵ်းႁိူၼ်းတိုၵ်း။ ၵူၺ်းၵႃႈ ပၢၼ်ၼႆႉ ၵူၼ်းၸႂ်မိူၵ်ႈၵေႃႈၼမ် ၵူၼ်းၸႂ်လမ်ၵေႃႈလိူင်ႇၼၼ်ႉ လွင်ႈဢုပ်ႉပိူင်ႇၵေႃႈ ဢဝ်ၶိူင်ႈၵမ်ႉၸွႆႈၵွင်ႈၵၢင်ႇ ပဵၼ်ဢဵၼ်ႁႅင်း ထၢတ်ႈၸႂ်မႅတ်ႉတႃႇႁၵ်ႉပႅင်းၼၼ်ႉ ၶႅၼ်းလူတ်းယွမ်းလူင်းလူင်းယူႇၵူႈမိူဝ်ႈယဝ်ႉၼႆဝႃႈ။ တေဝႃႈ လွင်ႈႁူႉတၢင်းႁၼ်ၵေႃႈ သွၼ်ၵၼ်ၼႂ်းၽိုၼ်ၼႂ်းပပ်ႉ ၶပ်ႉႁႂ်ႈပဵၼ်ၸၼ်ႉပဵၼ်ပၢႆး။ ၽႂ်မေႃလိၵ်ႈလၢႆးၵေႃႈ မၼ်းသႃႇ၊ ၽႂ်မေႃတဵၵ်းၵုမ်ႇတႃႇၵေႃႈ မၼ်းပူၼ်ႉၼၼ်ႉၼေႃႈ။ ၽႂ်မေႃလႅၼ်ႈၸွမ်းပၢႆးဝူၼ်ႉၸဝ်ႈၶွင်ၵုမ်ႇၼီႇ ဢမ်ႇတွၼ်ႈဝူၼ်ႉသီႇဝူၼ်ႉႁႃႈ ပၼႃႈလင်လိုၼ်း မႅၼ်ႈလွၵ်းၸဝ်ႈဢလၢင်းငိုၼ်းၶဝ်သဵင်ႈသဵင်ႈၼေႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ တႃႇၵူၼ်းပၢၵ်ႇၵူၼ်းႁဵင်ၼႆႉ ၵႂႃႇၶွၼ်ႈပႅတ်ႈၼႂ်းၽႃႇမိုဝ်းၼိုင်ႈၵေႃႉ၊ တႃႇၵူၼ်းမိုၼ်ႇၵူၼ်းလၢၼ်ႉၵူၼ်းသႅၼ်ၼႆႉ လႅၼ်ႈၶဝ်ႈၼႂ်းၵူၼ်းၼိုင်ႈၼႃႈႁိူၼ်းႁႂ်ႈၼႆ။ ပေႃးမႃးတူၺ်းၼႆ ၵႂႃႇႁႃႈမူႉၼႆ လွင်ႈႁၢင်ႇယၢၼ်ၼႆႉၵေႃႈ ၵမ်ႈၽွင်ႈၵေႃႈၽၢၼ်ပူၼ်ႉ ၵမ်ႈၽွင်ႈမီးလူၼ်ႉႁႂ်ႈၼႆ။ လွင်ႈႁၢင်ႇငၢၵ်ႈယၢၼ်တူင်ႇဝူင်းၼႆႉ ၵိုင်ႉၵၢင်ႉႁၢင်ႇငၢၵ်ႈယၢၼ်ၵၼ်ၵႂႃႇႁႅင်းၼႃႇ။ လွင်ႈလိူတ်ႇမႆႈၼႆႉၵေႃႈ ၵိုင်ႉၵၢင်ႉၵိူတ်ႇၶိုၼ်ႈမႃးဝႃႈၼႆ။ ပိၵ်ႉသမ်ႉဝႃႈ လွင်ႈၵၢပ်ႈပၢၼ်ႁုၼ်ႈမုၼ်းၶိုၼ်ႈယႂ်ႇ ၵမ်ႇၽႃႇလူင်တၢင်းလုၵ်ႈၼႆႉ ပဵၼ်မႃးဝၢၼ်ႈဢွၼ်ႇလဵၵ်ႉလဵၵ်ႉၼႆသေတႃႉၵေႃႈ မႆႈလိူတ်ႇလႄႈသေ မိူဝ်ႈၵမ်ႇၽႃႇပႆႇၶိုၼ်ႈယႂ်ႇၼၼ်ႉ မိူဝ်ႈၵူႈပွၵ်ႈၼႆႉ ႁႂ်ႈဢိင်ႇသၼ်ႇၼိုင်ႈပွၵ်ႈၼႆႉၵေႃႈ ဢမ်ႇငၢႆႈ၊ ႁႂ်ႈၼမ်ႉၼွင်းလူင်ၼိုင်ႈပွၵ်ႈၵေႃႈ ႁိုင်ၼၢၼ်းၼၢၼ်းၸင်ႇမီးၶႃႈ။ မိူဝ်ႈလဵဝ်ၼႆႉ ၶႂ်ႈလႅၵ်ႈလၢႆႈၵူႈဝၼ်းၵူႈဝၼ်းၶႃႈ။ မိူၼ်ၸိူင်ႉပႃႇမႆႉပႃႇတွၵ်ႇ ဢွၵ်ႇၸမ်ႉၼမ်ႉလိၼ် ၼမ်ႉၵိၼ်လီလီမီးၽုၼ်ႇၼႆႉၵေႃႈ ယဵၼ်းပဵၼ်ၵုၼ်ႁၢတ်ႇသၢႆးလူင်ၵႂႃႇ။ မိူၼ်ၸိူင်ႉၼမ်ႉၸိုၼ်ႈၼမ်ႉသႂ် ဢၼ်လဵင်ႉၸႂ်သတ်ႉတဝႃႇ တူဝ်ၵူၼ်းတင်းလၢႆၼႆႉ ယဵၼ်းပဵၼ်ၼမ်ႉၵွင်ႉၼေႃႈ၊ တၢင်းၵေးၵေႃႈ ၼမ်တီႈၵိူတ်ႇၶိုၼ်ႈတီႈၶႃႈ။ ၵေႃႈၼမ်ႉတႃႇသတ်ႉတဝႃႇၵိၼ်ၵေႃႈဢမ်ႇပေႃး၊ တႃႇၵူၼ်းႁဝ်းၵိၼ်ၵေႃႈဢမ်ႇပေႃး၊ လိၼ်တႃႇၵူၼ်းႁဝ်းၸႂ်ႉၵေႃႈဢမ်ႇပေႃးၵႃႈ။ ၵွပ်ႈႁဵတ်းသင် တီႈဢၼ်လူႉလႅဝ်ၵေႃႈၼမ်ၼႃႇ။ ယွၼ်ႉပိူဝ်ႈႁဵတ်းၼႆ ပေႃးမႃးႁုပ်ႈၶိုၼ်းၼႆ ၵၢပ်ႈပၢၼ်သွင်ၼႆႉ ၵၢပ်ႈပၢၼ်သၢႆႁႅင်းၼႆႉ ပေႃးမႃးထတ်းၶိုၼ်းၼႆ မၼ်းမီးၶႄႇလူင်သၢမ်ဢၼ် ဢၼ်မႃးသုမ်ႇဝႆႉၵူၼ်းမိူင်း ၶူင်းၵၢင်ႁဝ်း။ မႃးသုမ်ႇၶႄႇၼိုင်ႈ ၶႄႇပၢႆးမၢၵ်ႈမီး၊ ၶႄႇၼႆႉ ၸိူင်ႉပိူၼ်ႈဝၢၼ်ႇပႃၶႃႈ၊ ၶႄႇၼႆႉ ပွင်ႇဝႃႈ ၸိူင်ႉၼႅင်ႈၶဝ်၊ ၶႄႇၼႆႉ ၶိူင်ႈတမ်ႇငႃႈၸႂ်ႉ။ ပေႃးမႃးသုမ်ႇၵၢၼ်မၢၵ်ႈမီးၼႆႉၵေႃႈ ၼိုင်ႈ လၢတ်ႈၵၢၼ်မၢၵ်ႈမီးမႃး ၼိုင်ႈ ပဵၼ်လေႃးၽယႂ်ႇမႃးၶႃႈ။ ဢုပ်ႇၵၢၼ်မၢၵ်ႈမီးၵမ်းလဵဝ်ၵေႃႈ လေႃးၽယႂ်ႇမႃး။ ယဝ်ႉထႅင်ႈၵေႃႈ လၢႆးႁႃၵၢၼ်မၢၵ်ႈမီးၼႆႉ သမ်ႉပဵၼ်တတ်းၼႃႈဢဝ်၊ ပိူၼ်ႈပႆႇႁူႉတူဝ် ႁဝ်းလူဝ်ႇဢွၼ်ႁူဝ်ၵႂႃႇၽဵဝ်ႈပႅတ်ႈ ႁဵတ်းၼႆမႃးၶႃႈၼေႃႈ။ ပွင်ႇဝႃႈတတ်းၼႃႈၵၼ်ၶႃႈ။ မိူၼ်ပူင်တႅၵ်ႈမၼ်းၵေႃႉၼိုင်ႈ မီးငိုၼ်းဢွၼ်ႇၵႂႃႇသိုဝ်ႉ ၸၢၵ်ႈထႆၼႆႉၼေႃႈ၊ ၸၢၵ်ႈထႆမႃး ထႆထႆၼႃးၼႆႉ ၸဝ်ႈငိုၼ်းယူႇယူႇမႃး ထႅင်ႈပီပီ ၸဝ်ႈငိုၼ်းသမ်ႉဢဝ်မႃးၸၢၵ်ႈယႂ်ႇဢိတ်း မႃးတတ်းၼႃႈပႅတ်ႈ ၸိူဝ်းတေၵိၼ်ၸၢင်ႈပေႃးၼေႃႈ။ ၵမ်းၼႆႉ ဢၼ်ၼၼ်ႉယင်း ဢလၢင်းယင်းမႆႈၶိုၼ်း၊ ၸဝ်ႈၸၢၵ်ႈလူင်သမ်ႉၶိုၼ်းႁဵတ်းဢွၵ်ႇထႅင်ႈဢၼ်ၼိုင်ႈ ၶိုၼ်းမႃးဝတ်ႉထႅင်ႈ တတ်းပႅတ်ႈၸၢၵ်ႈၵၢင်ႁႂ်ႈၼႆႉ တတ်းၼႃႈၵၼ်ၼႆၶႃႈ။ ပေႃးၼႆၼႃႇ ႁဝ်းၵူႈပဵၼ်ၶီႈၶႃႈၶိူင်ႈၶွင်ၶူဝ်းလဵင်းလူင် ယႂ်ႇယႂ်ႇပႅတ်ႈၼႂ်းၵမ်ႇၽႃႇၼႆႉ။ ၵေႃႈမၼ်းၵေႃႈပဵၼ်ၶီႈၶႃႈၵူၼ်း ၵမ်ႈၽွင်ႈပဵၼ်ၶီႈၶႃႈၶိူင်ႈၼၼ်ႉၼႆႉ။ ဢၼ်ပဵၼ်ၶီႈၶႃႈၵူၼ်းၵေႃႈတုၵ်ႉၶၼႃႇ၊ ဢၼ်ပဵၼ်ၶီႈၶႃႈၶိူင်ႈၵေႃႈတုၵ်ႉၶၼႃႇ။ မိူဝ်ႈၸဝ်ႉၼႆႉၵေႃႈ တေမီးၵူၼ်းၽၢၼ်ၼႆႉ ၵူၼ်းမီးသွင်မဵဝ်းဝႆႉ။ သမ်ႉမႃးမိူဝ်ႈၵၢပ်ႈပၢၼ်မိူဝ်ႈလဵဝ်ၼႆႉ ၵူၼ်းၽၢၼ် ဢမ်ႇၵႃးၼႆႉ ၽၢၼ်ၵူၼ်းၵႂႃႇၶႃႈ။ မၢင်ၵေႃႉၽၢၼ်တူၺ်းၵႂႃႇ ၵူဝ်ယိူဝ်ႇၼႆႉ မိူဝ်ႈၸဝ်ႉၼႆႉ မီးၵွင်ၵူဝ်ယိူဝ်ႇယုပ်ႈယပ်ႈၵူၺ်း၊ မိူဝ်ႈလဵဝ် ၵူဝ်ယိူဝ်ႇၵူၼ်းၼႆႉၵေႃႈ ယႂ်ႇမႃးတီႈၶႃႈ။ ၽၢၼ်လူ ၽၢၼ်တူၺ်း ၽၢၼ်ၼႆႉ မိူၼ်ၸိူင်ႉ ဢူႈၵေႃႈဢမ်ႇတူၺ်းလုၵ်ႈလၢင်း လုၵ်ႈလၢင်းၵေႃႈဢမ်ႇတၼ်းတူၺ်းဢူႈမႄႈၶႃႈ။ ဢယသၢၼ်ဝႃႈ ပေႃႈမႄႈလုၵ်ႈၵၼ် မုင်ႉႁေႃႁိူၼ်း ဢၼ်မႃးမဵတ်ႉတႃႇၵႂၢင်ႈၵၼ်ၵေႃႈ မၼ်းမီးဢႃႈ။ မိူၼ်ၸိူင်ႉၵိူတ်ႇလႆႈၵႂႃႇၽၢၵ်ႇပိူၼ်ႈဝႆႉ၊ မီးမႄႈၵေႃႈၵႂႃႇၽၢၵ်ႇဝႆႉ၊ မီးပေႃႈမႄႈၼႆႉ ၽၢၵ်ႇဝႆႉ ၽူဝ်ၽွႆးယႅၵ်ႉတႃႇၼၼ်ႉၼႃႇ။ မၼ်း ႁွင်ႉလုမ်းလႃးၵူၼ်းထဝ်ႈၼႆႉဝႃႈ ၸၢင်ႈၵူၼ်းလုမ်းလႃးယဝ်ႉဝႃႈ ဢဝ်ငိုၼ်းပဵၼ်ယႂ်ႇဝႆႉ။ ၸၢင်ႈၵူၼ်းၼႆႉ လုမ်းလႃးလုၵ်ႈဢွၼ်ႇၼၼ်ႉၼႃႇ။ မႃးတူၺ်းၼႆႉ ဢၼ်ဝႃႈမဵတ်ႉတႃႇၵူၼ်းတေႃႇၵူၼ်းၼႆႉ မၼ်းၵေႃႈယၢၼ်ငၢၵ်ႈၵၼ်ၵႂႃႇ ဢဝ်ပုၼ်ႈၽွၼ်းမၼ်းၼႆႉ ဢဝ်ငိုၼ်းၸၢင်ႈ မူတ်းမူတ်းသဵင်ႈသဵင်ႈၶႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပဵၼ်ၶီႈၶႃႈငိုၼ်းၵႂႃႇ ၶီႈၶႃႈၵူၼ်းၵႂႃႇ။ ၵူႈၵေႃႉၼႆႉ ယဵၼ်းပဵၼ်လွင်ႈတုၵ်ႉၶ လွင်ႈႁိပ်ႇႁွမ်တွမ်ၸႂ်ၼႆႉ လိူတ်ႇမႃး။ ၵူၼ်းဢၼ်ၶႃတူဝ်ၸဝ်ႈၵဝ်ႇၵေႃႈ ၼမ်မႃး၊ ၵူၼ်းတုၵ်ႉၶယၢပ်ႇၽိုတ်ႇၵေႃႈ ၼမ်မႃးတိၵ်းတိၵ်း။ မႃးတူၺ်းၼႆႉ လွင်ႈၵတ်းယဵၼ်ၶျၢမ်းသႃႇၼႆႉ ပိၵ်ႉသမ်ႉဝႃႈ ဝၢၼ်ႈလူင်ၼႆႉ ယႂ်ႇမႃး၊ လူတ်ႉၵႃးၵေႃႈ ၶႅမ်ႉမႃးသေတႃႉၵေႃႈ ၼမ်ႉၸႂ်ၸိူဝ်းၼႆႉ မၼ်းတႅမ်ႇလူင်းၵႂႃႇ ၼႂ်းၵၢပ်ႈပၢၼ်ၼႆႉ။ ၵွပ်ႈပိူဝ်ႈမၼ်းပဵၼ်ၵၢပ်ႈပၢၼ်ၶုတ်ႉၸၼ်။ ၵေႃႈ ပၢႆးမၢၵ်ႈမီးၼႆႉၵေႃႈ တတ်းၸၼ်ႉ တတ်းၼႃႈသေႁႃ ထႅင်ႈၶႄႇဢၼ်ၼိုင်ႈ သမ်ႉပဵၼ်ပၢႆးပိင်ႇၺႃႇ၊ ဢၼ်ၼၼ်ႉသမ်ႉတတ်းၸွၼ်ႉၸၼ်ႉႁႂ်ႈသွၼ်။ ၵဝ်ၸၼ်ႉတႅမ်ႇမႃး မႃးၸၼ်ႉသုင် ၵဝ်ပၢႆးၼၼ်ႉၶိုၵ်ႉ ၵဝ်မႃးပၢႆးၼၼ်ႉၶႅမ်ႉ ဢၼ်ၼႆႉၵေႃႈ ဢၼ်လႄႈ ဢၼ်ဢၵျွင်းဝႃႈၵွင်ႉၵၼ်ၼႆႉ မိူၼ်ၸိူင်ႉပၢႆးလိၼ်လႄႈပၢႆးလူမ်း မၼ်းၵွင်ႉၵၼ်ၶႃႈ။ ပၢႆးလူမ်းလႄႈပၢႆးၾႆးၼႆႉ ၵွင်ႉၵၼ်ၶႃႈ။ ပၢႆးၾႆးလႄႈပၢႆးၼမ်ႉၼႆႉ ၵေႃႈၵွင်ႉၵၼ်တင်းမူတ်း။ ၵူၺ်းၵႃႈ ၵႂႃႇၸႅၵ်ႇပႅတ်ႈႁႂ်ႈၵေႃႈ ၵူၼ်းၼႆႉၵေႃႈ ႁဵၼ်းပၢႆးလိၼ် မၼ်းၵေႃႈဢမ်ႇၼပ်ႉယမ်ပၢႆးၼမ်ႉပႅတ်ႈ။ ၵမ်ႈၽွင်ႈ ႁဵၼ်းပၢႆးၼမ်ႉ မၼ်းဢမ်ႇၼပ်ႉယမ်ပၢႆးလူမ်းပႅတ်ႈႁႂ်ႈၼႃႇ။ ၵမ်ႈၽွင်ႈ ႁဵၼ်းဢုပတေႇ မၼ်းၵေႃႈဢမ်ႇၼပ်ႉယမ်လွင်ႈၽၢႆႇၼႆႉပႅတ်ႈႁႂ်ႈၼႃႇ။ မႃးတူၺ်းၼႆႉ ႁဝ်းၸႅၵ်ႇၸၼ်ႉႁႂ်ႈၵေႃႈ သွၼ်ပႅတ်ႈၼႂ်းၵၢပ်ႈပၢၼ်သွင်လူင်ၼႆႉ။ ပေႃးၼႆဝႃႈ လုၵ်ႉတီႈပၢႆးမၢၵ်ႈမီးၼႆႉၵေႃႈ တတ်းၸၼ်ႉ တတ်းၼႃႈႁႂ်ႈႁႃ၊ ပၢႆးပိင်ႇၺႃႇၼႆႉၵေႃႈ တတ်းၸၼ်ႉသေသွၼ်၊ ပၢႆးမိူင်းၼႆႉၵေႃႈ တတ်းတွၼ်ႈႁႂ်ႈဢုပ်ႉပိူင်ႇႁႃႉ။ တွၼ်ႈလိၼ်ၵဝ် တွၼ်ႈလိၼ်မႂ်း မႂ်းယဵပ်ႇမႃးဢမ်ႇလႆႈၼၼ်ႉၼေႃႈ။ မႂ်းလူဝ်ႇထၢမ်းၶွၼ်ႇထၢမ်းၶၼ်ၼၼ်ႉၼႆၵေႃႈ လုၵ်ႉတီႈတွၼ်ႈၼၼ်ႉၵေႃႈ ႁိမ်ၵၼ်ႁႂ်ႈၼႆၵေႃႈ မႃးတူၺ်းၼႆႉ ၵမ်ႇၽႃႇလူင်ၼႆႉ ႁဵတ်းႁႂ်ႈလွင်ႈ ၵဝ်ၸၼ်မႂ်းၵေႃႈၸၼ် ၵဝ်ၸၼ်မႂ်းၸၼ်ၼႆ ၵမ်းလိုၼ်းသုတ်းၼႆႉ ဢဝ်ႁၢင်ႇငၢၵ်ႈယၢၼ်ၵၼ်ၵႂႃႇ လွင်ႈလိူတ်ႇမႆႈၼႆႉၵေႃႈ ဢွၵ်ႇမႃးၼႂ်းၵႄႈၼႆႉၵႂႃႇ။ ယဝ်ႉပိူင်ၸၵႃႉ ပိူင်တိင်ႈလႄႈတိင်ႈၵေႃႈ ၶတ်းၵၼ်။ ၵုမ်ႇပဵၼ်လွင်ႈ တေလႆႈႁိုဝ် ပိူင်ၼႆႉမၼ်းၶတ်းၵၼ်ၼၼ်ႉၶႃႈၼႃႇ။ မိူၼ်ၸိူင်ႉမိူဝ်ႈၵႆႈႁဝ်းထွမ်ႇမႃးဝႃႈ မိူင်းထႆးၼႆႉ သွၼ်ဝႃႈမၢၼ်ႈဢမ်ႇလီ၊ ပေႃးမႃးထွမ်ႇႁူင်းႁဵၼ်းမိူင်းမၢၼ်ႈ သမ်ႉသွၼ်ႁႂ်ႈထႆးဝႃႈထႆးဢမ်ႇလီ၊ ပေႃးယူႇမိူင်းၶႄႇၵေႃႈ မၢၼ်ႈဢမ်ႇလီ၊ ပေႃးမႃးသွၼ်ၼႆႉ ႁဝ်းတၢင်းၼၼ်ႉဢမ်ႇလီၼႆ ႁဝ်းလုၵ်ႈဢွၼ်ႇႁဝ်းၼႆႉ ၵူၼ်းႁဝ်းၵေႃႈလႆႈႁဵၼ်းလွင်ႈပိူၼ်ႈဝႃႈ ႁဝ်းမီးၸႂ်ပဵင်းၸင်းပိူၼ်ႈႁႂ်ႈၼႆ မႃးတီႈၵၼ်။ ၼႂ်းၵၢပ်ႈပၢၼ်လူင်ၼႆႉ မၼ်းၵေႃႈလီၵူဝ်ဢၼ် မၼ်းမီးၶႄႇလူင်သၢမ်ဢၼ်ၼႆႉ ပၢႆးမၢၵ်ႈမီး တတ်းၼႃႈ၊ ပၢႆးပိင်ႇၺႃႇ တတ်းၸၼ်ႉ၊ ပၢႆးမိူင်း တတ်းတွၼ်ႈႁႂ်ႈၼႆ။ လုၵ်ႉတီႈၵၢပ်ႈပၢၼ်ၼႂ်းၶၢဝ်းတၢင်း 200 ပီၼႆႉ ယွၼ်ႉပိူဝ်ႈ ၽွၼ်းလိူတ်ႇ ၽွၼ်းႁၢႆႉလွင်ႈလိူတ်ႇမႆႈၼႆႉ ၵိူတ်ႇၶိုၼ်ႈၼမ်ၼႃႇလႄႈ ပိူၼ်ႈယူႇမႃး ဢၼ်လၢၼ်ႉပၢၼ်ႉသႅၼ်ပီၵေႃႈ တိုၵ်ႉၵုမ်ႇလႆႈယူႇ မိူဝ်ႈၼၼ်ႉၶႃႈၼႃႇ၊ မိူဝ်ႈၵၢပ်ႈပၢၼ်သၢႆသိုပ်ႇၼၼ်ႉ။ ထိုင်မႃးၵၢပ်ႈပၢၼ်သၢႆႁႅင်းလူင် ဢွၵ်းဢေႃယႂ်ႇမႃးၼႆႉ ယူႇၶၢဝ်းတၢင်း 2 ပီၼႆႉ ဢမ်ႇပေႃးယူႇၵႂႃႇ လႄႈ ၽူႈၶူၼ်ႉၶႂႃႉ သွၵ်ႈႁႃ ဝႃႈတေႁဵတ်းႁိုဝ်ယူႇၵႂႃႇ ၶၢဝ်းတၢင်းၼႃႈၼႆႉၼႆ ပေႃးယူႇၸိူင်ႉၼႆ ဢမ်ႇလႆႈယဝ်ႉၼႆဝႃႈ ၸုၶိုၼ်းမႃးသွၵ်ႈႁႃ ႁၼ်ထႅင်ႈလွၵ်းမၼ်းဝႃႈ ၽုတ်ႉမေႃႇတၼ်ႇ ၸဝ်ႈမႃးတင်ႈထႅင်ႈၵၢပ်ႈပၢၼ်ၶႃႈ။ ၼႂ်းၶဝ်မႃးထတ်းႁၼ်ၼႆ ၼႂ်းၵၢပ်ႈပၢၼ်ၼိုင်ႈ လႄႈတင်းၵၢပ်ႈပၢၼ်သွင်ၼႆႉ မၼ်းမိူၼ်ႁိုဝ်ၼႆ မိူၼ်ၵူၼ်းၸုင်ဝူဝ်း သူၼ်သၢႆၼင်ဝူဝ်းႁေၵေႃႈ ဢဝ်ယိူင်းမၢႆၸဝ်ႈၵဝ်ႇပဵၼ်ယႂ်ႇ တိုတ်ႉၵႂႃႇတၢင်းၼႃႈ။ ပေႃးဝႃႈဝူဝ်းဢၼ်ပဵၼ်ၸဵပ်းပဵၼ်ယဵၼ်း ဢၼ်ၼၢၼ်းထိုင်ယိူင်းမၢႆၼႆႉၵေႃႈ ႁႅမ်ပႅတ်ႈႁႅဝ်ႉဢႃႉ မၼ်းဢမ်ႇဝႆႉၵႃႈၶၼ်ၼင်ႇ ၽႂ်လႅတ်းၽႂ်လႅင်းၼႆ ၸၼ်ဢဝ်ၼၼ်ႉမႃးၵူၺ်း။ သွင်ၵေႃႉၶႄႉၵၼ် ပေႃးၵေႃႉလႆႈသူးၼႆ ၵေႃႉလႆႈထီႉၼိုင်ႈၼႆ ယုၵ်ႉယွင်ႈၼၼ်ႉၵႂႃႇ ၵေႃႉၵၢတ်ႇလူင်း။ ပေႃးသီႇၵေႃႉယုၵ်ႉယွင်ႈၼႆ ၶၼႃႇ ၶႄႉၵၼ် ၶႄႉၶႄႉ ၽႂ်ၵတ်ႉၶႅၼ်ႇၼႆ တွၼ်ႈသူးၼၼ်ႉ ၵေႃႉဢၼ်တူၵ်းတၢင်းလင်ၼႆႉ ႁဵတ်းႁႂ်ႈပဵၼ်ၶီႈသႄႉသွမ်းလူင်ၼႂ်းတူင်ႇဝူင်းၵူၼ်းၼႃႇ ဢဝ်ပဵၼ်ၵူၼ်းႁုၵ်ႉႁၢႆႉၵႂႃႇ။ ၵမ်းၼႆႉ ၵူၼ်းႁဝ်းၼႆႉ ၶိုၼ်ႈၶိုၼ်ႈၼႆၵေႃႈ ၵမ်ႈၽွင်ႈ ၵူႈၵေႃႉမၼ်းၶိုၼ်ႈထိုင်တၢင်းၼိူဝ်လႆႈ လူင်းတၢင်းတႂ်ႈၵေႃႈ သမ်ႉၶႂ်ႈလူင်းၼႆ ဢဝ်ၽွၵ်ႈၵၢင်ပႅတ်ႈၶႃႈ ႁဵတ်းတၢင်းလတ်းပႅတ်ႈၶႃႈၼႃႇ။ ဢမ်ႇလႆႈၵႂႃႇယူဝ်းယူဝ်းၵေႃႈ ႁႂ်ႈလႆႈၶူဝ်းၶွင်ၸိူင်ႉပိူၼ်ႈပတ်ႉတၢင်းလတ်းၼႆၵေႃႈ ဢွၵ်ႇမႃး ႁွင်ႉႁုၵ်ႉႁၢႆႉၼႂ်းတူင်ႇဝူင်းၵူၼ်းၼႆႉ မၼ်းၼမ်မႃးၼႃႇ။ မႃးတူၺ်းၵၢပ်ႈပၢၼ်သွင်ၼႆႉ ႁုၵ်ႉႁၢႆႉၼမ်မႃးၼႃႇလႄႈ ၼင်ႇႁိုဝ်တေၸၢင်ႈယူႇၵႂႃႇၶၢဝ်းတၢင်းၼႃႈၼႆႉ ၵူၼ်းၵမ်ႇၽႃႇ ၵူႈၸၢဝ်းၶိူဝ်း ၵူႈၵေႃႉၼႆႉ လူဝ်ႇလႆႈၶိုၼ်းဢွၼ်ၵၼ်ပိၼ်ႇပႅင်ႈႁေ မႄးၵုမ်းၵမ်ႇၽႃႇယဝ်ႉၼႆ ၵမ်ႇၽႃႇတေလူႉလႅဝ်ယဝ်ႉၼႆ ဢွၼ်ၵၼ်သေႃႇမႃးၶႃႈ မိူဝ်ႈလဵဝ်။ ၼႂ်းသေႃႇမႃးၼၼ်ႉတႄႉၵေႃႈ ဢွၼ်ၵၼ်တူင်ႉၼိုင် လွၵ်းလၢႆးၵၢၼ်ႁဵၼ်းၵေႃႈ တေဢမ်ႇႁဵၼ်းၸိူင်ႉၼင်ႇ ဢၼ်ၵၢပ်ႈပၢၼ်သွင်ဢႃႉ တေဢမ်ႇမႃးမီႇႁူမီႇတႃၵျၢၵ်ႈလိၵ်ႈတီႈၵေႃႈၶႃႈ တေၵႂႃႇတူၺ်းတီႈတႄႉတႄႉမၼ်း ၵူၼ်းမိူဝ်ႈၵွၼ်ႇၶဝ်ႁဵတ်းယူႇသဝ်း ဢၼ်လႂ်ၵွင်ႉၵၼ် ယွၼ်ႉသင်လႄႈမၼ်းပဵၼ်မႃး လွင်ႈႁၢႆႉ ယွၼ်ႉသင်လႄႈမၼ်းတေလွင်ႈလီၸၼ်ႉ ၶိုၼ်းၵႂႃႇႁႃငဝ်ႈငိူၼ်ႈလွင်ႈတၢင်းမၼ်းသေ ဢွၼ်ၵၼ်မႃးသေႃႇသူၼ်းႁႂ်ႈၵူၼ်းႁဝ်း ၶိုၼ်းၵေႃႇသၢင်ႈၵၢပ်ႈပၢၼ်သၢႆၸႂ်ၼႆၶႃႈ။ ပေႃးၼႆ ၵၢပ်ႈပၢၼ်ၼိုင်ႈၼႆႉ ၽႂ်ပဵၼ်သၢႆသိုပ်ႇ မၼ်းမီးၵုင်ႇမီးမုၼ်ၶႃႈ။ ၵၢပ်ႈပၢၼ်သွင်ၼႆႉ တၢင်းၼိုင်ႈပဵၼ်သၢႆသိုပ်ႇၶိူဝ်းၶုၼ်ၼႃႇ ဢမ်ႇၼပ်ႉယမ်သင်ၶႃႈ။ ၽႂ်မီးသၢႆႁႅင်းၼႆႉ မၼ်းမီးၵုင်ႇမီးမုၼ်ၶႃႈ။ ၽႂ်မီးဢဵၼ်ႁႅင်းပွင်လႆႈ မၼ်းမီးၵုင်ႇမီးမုၼ်ၼႃႇၶႃႈ။ ၵမ်းၼႆႉ ၵၢပ်ႈပၢၼ်သၢမ်ၼႆႉသမ်ႉ တၢင်းၼိုင်ႈသၢႆႁႅင်းပွင်လႆႈလႃႈ ပေႃးဝႃႈၵူၼ်းတုၵ်ႉၶယွၼ်ႉၼၼ်ႉတႄႉ ဢမ်ႇမီးၵုင်ႇမီးမုၼ်သင်ၼႆဝႃႈ။ ၽႂ်မေႃၶျွတ်ႈလႆႈၵူၼ်း သတ်ႉတဝႃႇတင်းလၢႆ လႆႈယူႇမၼ်းၶၢဝ်းယၢဝ်းၵေႃႈ ၵေႃႉၼၼ်ႉမီးၵုင်ႇမီးမုၼ်ယဝ်ႉၼႆဝႃႈ။ ၵၢပ်ႈပၢၼ်သၢမ်ၼႆႉ မၼ်းၶိုၼ်းဢွၵ်ႇၵႂႃႇထႅင်ႈၵၢပ်ႈပၢၼ်ၼႃႇ။ ပေႃးၼႆ ဢၼ်ၶႂ်ႈမႃးယွၼ်းႁုပ်ႈၵဵပ်းၵဵပ်းတႄႉၵေႃႈ မိူဝ်ႈၵၢပ်ႈပၢၼ်ၼိုင်ႈၼၼ်ႉ ႁဝ်းၶႃႈမီးဝၢၼ်ႈမီးမိူင်းၶႃႈ ဢူႈမုၼ်ႁႅင်းႁိူင်းယိင်ႈယႂ်ႇ ၼႂ်းၵမ်ႇၽႃႇလူင်ၼႆႉၶႃႈ။ ၵၢပ်ႈပၢၼ်သွင်ၼႆႉ မၼ်းမိူဝ်ႈဝၼ်းလဵဝ်ၵၼ်ၵေႃႈ မိူဝ်ႈၵၢပ်ႈပၢၼ်ၵုၼ်ဢသျႃႇ တွင်ႇဢသျႃႇၵုၼ်ၶဵဝ် ပၢႆၸၢၼ်းဝၼ်းဢွၵ်ႇႁဝ်းၼႆႉ မိူင်းတႆးႁဝ်း ၸၢဝ်းတႆးႁဝ်းတင်းသဵင်ႈၼႆႉ မီးဢူႈမုၼ်ၽုင်းႁိူင်း ႁႅင်းႁိူင်း ဢုပ်ႉဝၢင်ႈပွင်မိူင်းၼၼ်ႉ ၵိူတ်ႇမႃးၵၢပ်ႈပၢၼ်သွင်မိူင်းပိူၼ်ႈၶႃႈ။ ပေႃးဝႃႈၵိူတ်ႇမႃးၼႆ တႄႇၸႃႉပဵၼ်မႃးႁူင်းႁဵၼ်း လူဝ်ႇတင်ႈႁူင်းယႃၼႆ ထိုင်ၵိူတ်ႇမႃးၼႆ ႁဝ်းဢမ်ႇယွမ်းႁပ်ႉၶႃႈ။ ႁဝ်းဝႃႈ မေႃလိၵ်ႈၵေႃႈ ႁဝ်းဢမ်ႇဢိုပ်းၶႃႈၼႃႇ။ ႁဝ်းပဵၼ်ၶိူဝ်းၸဝ်ႈၶိူဝ်းၶုၼ်လူင် ႁဝ်းလႆႈၵွတ်ႇၽၢၼ်မိူဝ်ႈလႂ်ၼေႃႈ ႁဝ်းမီးၵုမ်ႇထူၼ်ႈ ႁဝ်းဢမ်ႇမီးဝၼ်းတူၵ်းတႅမ်ႇလႆႈၼႆ ႁဝ်းတိုၵ်ႉယုမ်ႇယမ်ၼၼ်ႉၼမ်ၼမ်ၶႃႈ။ ၵူၺ်းဢၼ်တေၵႂႃႇၵေႃႈ တေမီးၸဝ်ႈၽႃႉၸဝ်ႈၽႂ်ၶဝ် တၼ်းတၼ်းၼႆႉ ယႃႇႁပ်ႉႁူႉတၢင်းၵေႃႈ ဢမ်ႇၵိုင်ႉၵႃႉမႃးပိုတ်ႇပၼ်ၵူၼ်းမိူင်းၶႃႈ။ ပွင်ႇဝႃႈ ထၢင်ႇဝႃႈ ႁဝ်းတေတင်ႈမၼ်ႈၶၢဝ်းယၢဝ်းလႆႈယူႇၼႆဝႃႈ ၼႂ်းၸႂ်ႁဝ်းၼွင်ႇႁွႆႈဝႆႉ ၵၢပ်ႈပၢၼ်ၼိုင်ႈၼၼ်ႉ တီႈတီႈၶႃႈ။ ထိုင်ဝႃႈ ၵၢပ်ႈပၢၼ်သွင်ၼႆႉ ႁႅင်းယႂ်ႇမႃးၼႆဝႃႈ ၵၢပ်ႈပၢၼ်ပၢႆးမၢၵ်ႈမီး ဢၼ်တတ်းၼႃႈၵေႃႈ ႁဝ်းယူႇၸွမ်းလင်ပိူၼ်ႈ ပိူၼ်ႈႁဵတ်းၵေႃႉႁႆႇမွင်း ႁဝ်းႁဵတ်းၵေႃႉၵႃႈၶႃႈ။ ပၢႆးမိူင်းၼႆႉၵေႃႈ ပိူၼ်ႈႁဵတ်းၵေႃႉယူႇတၢင်းၼႃႈ ႁဝ်းၵေႃႈယူႇၸွမ်းလင်ၼႃႇၶႃႈ။ ၵွပ်ႈႁႅင်းမိူဝ်ႈၵၢပ်ႈပၢၼ်သွင် တႄႇၸႃႉၽုတ်းပေႃႇၼႆႉ ႁဝ်းဢမ်ႇယွမ်းႁပ်ႉလႃးလႃးၶႃႈ။ ႁဝ်းပဵၼ်ၸိူဝ်ႉယႂ်ႇၶိူဝ်းလူင်လူင် ႁဝ်းမီးၵုင်ႇမီးမုၼ်ၼေႃႈ ႁဝ်းဢမ်ႇဢိုပ်းၶဝ်ႈ ႁဝ်းမီးသူၼ်မီးၼႃး မေႃလိၵ်ႈမေႃလၢႆးၵေႃႈ ဢမ်ႇပဵၼ်သင်ၼႃႇ ႁဝ်းဢမ်ႇၶၢမ်ႇယွမ်းႁပ်ႉၵၢပ်ႈပၢၼ်သွင်လႃးလႃးလႄႈ ထိုင်ဝႃႈလူႉသုမ်းယဝ်ႉၼႆၵေႃႈ တူၵ်းၸႂ်ၵႂႃႇႁႃႉ မိူဝ်ႈလဵဝ်။ ၸၢဝ်းၶိူဝ်းတႆး ဢၼ်ၼႂ်းမိူင်းၶႄႇ တႆးတေႃႇတႆးၼႂ်းမိူင်းၶႄႇ ပေႃးဢမ်ႇႁူႉၸၵ်းၵၼ်ၼေႃႈႁႃႉ၊ တႆးတေႃႇတႆးၼႂ်းမိူင်းမၢၼ်ႈၵေႃႈ သမ်ႉဢမ်ႇႁူႉၸၵ်းၵၼ်ၼေႃႈႁႃႉ၊ တႆးတေႃႇတႆးမိူင်းထႆးၵေႃႈ သမ်ႉဢမ်ႇႁူႉၸၵ်းၵၼ်ၼေႃႈႁႃႉ။ မႃးတူၺ်းၼႃႇ တီႈလႂ် ဢသျႄႉတွင်ႇ ဢသျႄႉၵုၼ်ၶဵဝ်ၵႂႃႇၸၢၼ်း မၼ်းတႆးမူတ်းၵေႃႈ ဢမ်ႇႁူႉၸၵ်းၵၼ်ၼေႃႈႁႃႉ၊ ဢမ်ႇၸၢင်ႈႁဵတ်းၵွင်ႉၵၼ်ယၢပ်ႇမႃး တူၵ်းၸႂ်တႄႉတႄႉဝႃႈႁႃႉ။ ၵွပ်ႈၼႆ မိူဝ်ႈၵၢပ်ႈပၢၼ်သွင်ၽုတ်းပေႃႇၼၼ်ႉ ႁဝ်းဢမ်ႇလႅတ်း တူင်ႉတိုၼ်ႇၼႂ်းၶိုၼ်ႈၶဝ်ႈဢမ်ႇလဵဝ်လႄႈ ႁဝ်းလႆႈၵိုတ်းႁႄသုမ်းဝၢၼ်ႈသုမ်းမိူင်းမႃးပၢၼ်ၶႃႈ။ ဢေႃႈၶႃႈ ပေႃးၼႆ ဢၼ်ၶႃႈဢုပ်ႇၼႆႉ ၸႅင်ႈလႅင်းၶႃႈၼေႃႈ။ ၵူၺ်းၵႃႈ ၼႂ်းၵၢပ်ႈပၢၼ်သွင်ၼႆႉ သုမ်းဝၢၼ်ႈသုမ်းမိူင်းဢမ်ႇၵႃးၼႆ တေသုမ်းပႃးၸိူဝ်ႉၶိူဝ်းၶႃႈ။ ၸိူဝ်ႉၶိူဝ်းၼႂ်းၵုၼ်ၶဵဝ်ပၢႆၸၢၼ်းၼႆႉ ၵွပ်ႈႁဵတ်းၼႆ မိူင်းၼိုင်ႈလုၵ်ႈ ဢဝ်လိၵ်ႈလၢႆးၵႂၢမ်းလၢတ်ႈၶိူဝ်းလဵဝ်ပဵၼ်ယႂ်ႇၶႃႈ။ မိူင်းၶႄႇၵေႃႈ ဢဝ်ၵႂၢမ်းၶႄႇ လိၵ်ႈၶႄႇပဵၼ်ယႂ်ႇလႄႈ ၸၢဝ်းၶိူဝ်းဢၼ်လၢႆၶိူဝ်းၼႆႉၵေႃႈ တေၵႂၢမ်းၶဝ်ၵေႃႈႁၢႆၵႂႃႇ ၸိူဝ်ႉၶိူဝ်းၵေႃႈတေႁၢႆ ဢမ်ႇၸႂ်ႈၸိူဝ်ႉၶိူဝ်းတႆးဝႆႉၶႃႈ။ ၵူႈၸၢဝ်းၶိူဝ်းၼႂ်းၵမ်ႇၽႃႇၼႆႉ ႁၢႆၵႂႃႇ ႁၢႆၵႂႃႇ ၼႂ်းၵၢပ်ႈပၢၼ်သွင်ၼႆႉ ယဝ်ႉၵေႃႈ မၼ်းမႃးၼဵဝ်ႇႁႂ်ႈႁဵတ်းဢၼ်လဵဝ်ၼႆႉၶႃႈ။ ၼိုင်ႈၼဵဝ်ႇၼိုင်ႈ ပၼ်ႁႃၼႆႉၵိူတ်ႇ ၼိုင်ႈၼဵဝ်ႇၼိုင်ႈ ႁဵတ်းၵၢၼ်ဢၼ်လဵဝ်ၼႆႉ ၼိုင်ႈၶႅၼ်း ပၼ်ႁႃယႂ်ႇမႃးတႄႉလႄႈ ၵမ်းလိုၼ်းသုတ်း မိူဝ်ႈလဵဝ် ၵၢပ်ႈပၢၼ်သၢမ် ဢၼ်ဝႃႈၼႆႉသမ်ႉ ဢမ်ႇၸႂ်ႈၸိူင်ႉၼၼ်ၼေႃႈၶႃႈ။ တေၶိုၼ်းယႃႉပႅတ်ႈလႅၼ်လိၼ် တတ်းၶၼ်ႈၸိူင်ႉၼၼ်ၼေႃႈၶႃႈ။ ၵၢပ်ႈပၢၼ်တၢင်းၼႃႈၼႆႉ မၼ်းပဵၼ်ၵၢပ်ႈပၢၼ်သၢႆၸႂ်။ ၵွပ်ႈႁဵတ်းသင်ၼႆ ၵၢပ်ႈပၢၼ်ၵွင်ႉၼွင်ႇႁွႆႈၵၼ်ၶႃႈ။ ၽေးၶဵၼ် ပေႃႇမိူင်းၶႄႇၵေႃႈ ၸၢင်ႈမႃးၸပ်းမိူင်းမၢၼ်ႈၶႃႈ။ ၽေးၶဵၼ်ဢၼ်ၸပ်း ၽႆးဢၼ်ၸပ်းမိူင်းမၢၼ်ႈၵေႃႈ ၸၢင်ႈလၢမ်းထိုင်မိူင်းၶႄႇၶႃႈ။ ယဝ်ႉၸၢင်ႈလၢမ်းထိုင်ၼႂ်းၵမ်ႇၽႃႇလႄႈ ပေႃးၼႆ ၼႂ်းၵုၼ်ၵမ်ႇၽႃႇလူင်တင်းမူတ်းၼႆႉ မၼ်းမိူၼ်ၸိူင်ႉႁိုဝ် မိူၼ်ဝႃႈၼိုင်ႈလုၵ်ႈၵေႃႈၸႂ်ႈ မိူၼ်ႁိူဝ်းၼိုင်ႈလမ်းၶႃႈ။ ၵူၼ်းၼႂ်းၵမ်ႇၽႃႇတင်းသဵင်ႈ ႁူမ်ႈယူႇႁိူၼ်း ယူႇၼိူဝ်ႁိူဝ်းဝႆႉ။ ႁိူဝ်းၼႆႉ ၶႂ်ႈပွင်ႇမိူင်းလႂ်ယဝ်ႉ ၶႂ်ႈပွင်ႇတီႈလႂ်ယဝ်ႉ မၼ်းၸၢင်ႈႁဵတ်းႁႂ်ႈၵွႆဢႃႈ တင်းၵမ်ႇၽႃႇလႄႈ ပေႃးၼႆၵေႃႈ ယွၼ်ႉပိူဝ်ႈလႅၼ်လိၼ်တတ်းၶၼ်ႈ ယွၼ်ႉပိူဝ်ႈပၵ်းပိူင် ဢၼ်ၼႆႉသႄႉတၢင်းၼၼ်ႉ ဢၼ်ၼႆႉယွင်ႈတၢင်းၼၼ်ႉ ဢၼ်ၼႆႉ ၸိူဝ်းၼႆႉၼႆႉ မၼ်းပၵ်းပိူင်ၽိတ်းဝႆႉၼႆ ႁႂ်ႈဢွၼ်ၵၼ်ၼႆ ပူတ်းပႅတ်ႈသၼိတ်ႉပၵ်းပိူင်ၸိူဝ်းၼႆႉၶႃႈ။ ဢၼ်သေႃးၵၼ်ဝႃႈ လူဝ်ႇလႆႈၶိုတ်းၵၢပ်ႈ လူဝ်ႇလႆႈၶိုၼ်ႈယႂ်ႇၼႆ ၶိုၼ်ႈယႂ်ႇယွၼ်ႉသင် ဢၼ်တီႈလႂ်ၶိုၼ်ႈယႂ်ႇၼႃႇ။ ပေႃးဝႃႈတႄႉၵေႃႈ ၵၢပ်ႈပၢၼ်သွင်ၼႆႉ ပဵၼ်ယုၵ်ႉပၢႆးသၢႆၺႃႇ ပၢႆးတူဝ်ၶိုၼ်ႈယႂ်ႇၶႃႈ။ ႁိူၼ်းတိုၵ်း ႁိူၼ်းဝႃး လူတ်ႉၵႃး ၶိုၼ်ႈယႂ်ႇမႂ်ႇသုင်မႃးၶႃႈ။ ဝႃႈပၢႆးၸႂ်ၼႆႉ ယွမ်းလူင်းၵႂႃႇ။ ပေႃးၼႆ ၵၢပ်ႈပၢၼ်သၢမ်ၼႆႉ မၼ်းတေမႃးယုၵ်ႉမုၼ်းပၢႆးၸႂ်ၶိုၼ်ႈၶႃႈ။ ယွၼ်ႉဝႃႈ မၼ်းၽဵင်ႇမိူၼ်ၸိူင်ႉယႃႇၸူႇၵႃႈ ၵၢပ်ႈပၢၼ်သွင်ၼႆႉ ႁိူဝ်ႈႁိူင်းပိူင်းသႂ်ၶိုၼ်ႈယႂ်ႇသေတႃႉ ပၢႆးၸႂ်ၼႆႉ တႅမ်ႇလူင်းႁႅင်းၼႃႇလႄႈ ၵၢပ်ႈပၢၼ်သၢမ်ၼႆႉ လူဝ်ႇလႆႈၶိုၼ်းၵႂႃႇၸူးပၢႆးၸႂ် ႁႂ်ႈသၢႆၸႂ်ၵူၼ်းဢမ်ႇၵႃး သၢႆၸႂ်သတ်းဢမ်ႇၵႃး လုမ်ႈၾႃႉလူင်ၼႆႉ ႁႂ်ႈမၼ်းယႃႇပေလူႉလႅဝ် တေႁိုဝ်ယူႇၵႂႃႇၶၢဝ်းယၢဝ်းၼႆႉ ၽႂ်မီးလွၵ်းလၢႆးသင်ၼႆႉ ဢွၼ်ၵၼ်ၶွၵ်ႈၽႃႇသႃႇ ၽြႃးၵူႈသူႇလၢတ်ႈဝႆႉၸိူင်ႉႁိုဝ်ၼႆႉ ႁႃမႃးၶႃႈ။ ၽွတ်ႈၵေႃၵပ်းသၢၼ် ၶေႃႈသင်ႇၵႂၢမ်းသွၼ်ၼႂ်းၵမ်ႇၽႃႇလုမ်ႈၾႃႉၸိူဝ်းၼႆႉၵေႃႈ ဢွၼ်ၵၼ်ၽွတ်ႈႁႃၵေႃၵပ်းသၢၼ် ႁႃပွင်ႇဝႃႈ တႃႇတေၵုမ်းၵမ်ႇၽႃႇမႃးၶႃႈ။ ၵုမ်းၽဝၵူၼ်း ၵုမ်းလေႃးၵမူတ်းၼႆႉၵေႃႈ ဢွၼ်ၶွၵ်ႈၶွၵ်ႈၶေႇၶေႇမႃး လႄႈပိၼ်ႇၽႃႇသႃႇ ၽႂ်ၵေႃႈပိၼ်ႇပဵၼ်ၵႂၢမ်းလၢတ်ႈမၼ်း လုၵ်ႉတီႈၵႂၢမ်းၼႆႉၵေႃႈ ဢမ်ႇၸႂ်ႈလႄႈ တၢင်းႁူႉတႆးၵေႃႈ ထိုင်ဢၼ်ဢင်းၵိတ်ႉၶႃႈ၊ တၢင်းႁူႉဢင်းၵိတ်ႉၵေႃႈ ထိုင်မႃးၼႆၼႆ တေလႆႈဝႃႈ မၼ်းတေဝႆးတႄႉတႄႉၶႃႈ။ ၵေႃႈဝႆးတႄႉတႄႉၼႆႉ ဢၼ်ၶႃႈၶႂ်ႈႁုပ်ႈႁေ ယွမ်းလၢတ်ႈတႄႉၵေႃႈ မိူဝ်ႈၵၢပ်ႈပၢၼ်သွင်ၽုတ်းပေႃႇၼႆႉ ပီႈၼွင်ႉတႆးႁဝ်း မူၵ်းဢွင်ႇႁွႆႈတိတ်းၸပ်းမၼ်း ၼႂ်းၵၢပ်ႈပၢၼ်ၼိုင်ႈ ဢမ်ႇယွမ်းႁပ်ႉလႄႈ ၽွၼ်းႁၢႆႉလူင်မၼ်း ဝၢၼ်ႈမိူင်းႁဝ်းလူႉလႅဝ်ၵႂႃႇၶႃႈ။ ယဝ်ႉဢႃႈ တွၼ်ႈၶႃႈၼႃႈ။ ၵေႃႈမိူဝ်ႈလဵဝ်သမ်ႉ ၵၢပ်ႈပၢၼ်သၢမ်ၼႆႉ ၽုတ်းပေႃႇမႃးယဝ်ႉ။ ႁဝ်းသမ်ႉၶႂ်ႈယွမ်းႁပ်ႉ ၵၢပ်ႈပၢၼ်သၢမ် မႃးတိုၵ်းသွၼ်ၶဝ် ၼႂ်းၵၢပ်ႈပၢၼ်သွင်ၼႆႉ ထႅင်ႈ 50 ပီၼႆႉ ၸိူဝ်ႉၶိူဝ်းတေတၢႆၶႃႈ။ ဝၢၼ်ႈမိူင်းႁၢႆ ဢမ်ႇၵႃး ၸိူဝ်ႉၶိူဝ်းတေတၢႆထႅင်ႈၶႃႈ။ ဢေႃႈ မိူဝ်ႈလဵဝ်တႄႉ ပွင်ႇဝႃႈ ႁဝ်းတိုၵ်ႉမီးသၢႆၸႂ်ၼိၼ်းၼွၵ်ႈ ၵွပ်ႈႁႅင်းၼႆ ၵတ်ႉၵႃႈ ၵၢပ်ႈပၢၼ်သွင်ၼႆႉ ဢမ်ႇၽုတ်းပေႃႇမိူင်းႁဝ်းတင်းၶႃႈ။ မိူဝ်ႈလဵဝ် ဢၼ်ဝႃႈၶိုၼ်ႈယႂ်ႇမႂ်ႇသုင်ၼႆႉ မၢင်ႁိူၼ်းယင်းပႆႇႁူႉၸၵ်းၵွၼ်ႇၶႃႈ။ ၽူင်းတီႈလၢႆး မၢင်ၵေႃႉယင်းပႆႇမေႃဢိတ်းၶႃႈ။ ၵွပ်ႈၼၼ် မိူဝ်ႈၽူင်းၶဝ် ၶွမ်ႇပိဝ်ႇတႃႇၶဝ်ၼႆႉ မိူဝ်ႈၼၼ်ႉၼႆႉ ပေႃးတၼ်းၽြႃးလိပ်းၶႃႈၼႃႇ။ ႁဝ်းၼပ်ႉယမ်ပေႃးလုၵ်ႈဢွၼ်ႇမေႃၼႃႇ ဢႃးလူဝ်း မၼ်းၼႆႉၶႅၼ်းၼႃႇၶႃႈၼေႃႈၼႆႉ ၵျေႃႉပဵၼ်လုၵ်ႈဢွၼ်ႇလဵၼ်ႈၼႆႉၶႃႈ။ မႃးတူၺ်းၼႆႉ မိူဝ်ႈလဵဝ်ပိူၼ်ႈပိၼ်ႇပႅင်ႇၶႃႈ မၼ်းပိၼ်ႇပႅင်ႇၶႃႈ။ ၸိူဝ်းၼႆႉ ပဵၼ်လွင်ႈၼပ်ႉယမ်ယႂ်ႇလူင်ႁႅင်းႁႅင်းၶႃႈ။ ၼပ်ႉယမ်ဝႃႈ တေႁႂ်ႈယူႇသဝ်းၵႂႃႇၶၢဝ်းယၢဝ်း ႁႂ်ႈမေႃလုမ်းလႃးပၢႆးတူဝ်ပၢႆးၸႂ်ၵႂႃႇ မေႃႁၵ်ႉသႃတူင်ႇဝူင်းၸိူဝ်းၼႆႉ ပိူၼ်ႈဝႆႉၵႃႈၶၼ်ယူႇၼႆၶႃႈ။ လႄႈ တေလႆႈဝႃႈ ၵၢပ်ႈပၢၼ်သၢမ် ၽုတ်းပေႃႇမႃးယဝ်ႉ။ ၵူၺ်းၵႃႈ ၽုတ်းပေႃႇမႃးၼႆႉ ၼႂ်းဢဝ်ၽတ်ႉၽဵင်ႇႁူဝ်ၵူၼ်းလုမ်ႈၾႃႉဝႃႈတႄႉၵေႃႈ တိုၵ်ႉမီးႁူဝ်ပၢၵ်ႇႁႃႈၶႃႈဝႃႈ။ ဢၼ်တိုၵ်ႉသူၼ်ၸႂ်ၵႂႃႇႁဵၼ်းၵႂႃႇသွၼ် ၵႂႃႇၶဝ်ႈၼႂ်းၵၢပ်ႈပၢၼ်သၢမ်ၼႆႉ ၵမ်ႈၼမ်ၼမ်ၼႆႉ တိုၵ်ႉသွၼ်ၼႆႉ ၶဝ်ႈၼႂ်းၵၢပ်ႈပၢၼ်သွင်ၼႆႉ ၼိုင်ႈ လူဝ်ႇလႆႈပေႉပိူၼ်ႈ လူဝ်ႇလႆႈထီႉၼိုင်ႈၼႃႇ။ ၵွပ်ႈႁဵတ်းသင် ၽွၼ်းႁၢႆႉၼႆႉ ထီႉၼိုင်ႈထီႉသွင်ၼႆႉ ႁဝ်းၶႃႈ ၸၢမ်းတူၺ်းတူဝ်ထူပ်းမႃး ၵဝ်ၶႃႈယၢမ်ႈသွၼ်တၢင်းၵႃႈၽိင်ႈငႄႈ မိူဝ်ႈၼၼ်ႉ ပၢၼ်ၸဝ်ႈၵၢၼ်းယွတ်ႈၶဝ်ၼၼ်ႉ ၶႃႈၶဝ်ပဵၼ်ၶူးသွၼ် တူင်ႇတၢင်ႇတပ်ႉၸုမ်း 16 ၶႃႈ။ ဝႃႈၶႃႈၶဝ်ဢမ်ႇၸႂ်ႈသိုၵ်း ၶႃႈပဵၼ်ၵူၼ်းၽိုၵ်းလိၵ်ႈလၢႆး ပၢႆးသွၼ်တၢင်းၵႃႈၸိူဝ်းၼႆႉ။ ယဝ်ႉပီမႂ်ႇတႆးလူင်ၼႆႉ ႁဝ်းၶႃႈႁွင်ႉဢဝ်ဢိူင်ႇလႄႈဢိူင်ႇ မႃးၶႄႉၶဵင်ႇၵၼ်ၶႃႈ။ ၽႂ်မိုဝ်းဢူၼ်ႈ ၽႂ်မေႃၵႃႈၼေႃႈ ၽႂ်ၵတ်ႉၶႅၼ်ႇ ၽႂ်ႁၢင်ႈလီၼႆႉ မႃးၶႄႉၶဵင်ႇၵၼ်ၶႃႈ။ တၢင်းယိူင်းဢၢၼ်းလူင်ၼႆႉ လႆႈတူၵ်းသူးႁိူဝ်ႉမွႆႈၶႃႈ။ ၵူၼ်းဢွၼ်ႁဵတ်းပွႆးၼႆႉ ႁဝ်းၶႃႈၵေႃႈ လႆႈႁိူဝ်ႉလႆႈမွႆႈတႄႉတႄႉ။ ဝၢႆးပွႆးၵႂႃႇၼႆႉ တၢင်းယိူင်းဢၢၼ်းဢွၼ်ႁဵတ်းပွႆးၼႆႉ ၶႂ်ႈႁႂ်ႈၵူၼ်းႁဝ်းမိုတ်ႈၵိုဝ်းၵၼ် ၸမ်ၸႂ်ၵၼ်မႃးၼႆဝႃႈ ဢိူင်ႇလႄႈဢိူင်ႇၼႃႇ။ တၢင်းယိူင်းဢၢၼ်းဢွၼ်တင်ႈ ႁႂ်ႈမိုတ်ႈၵၼ် ႁႂ်ႈမေႃၶဝ်ႈဢွၵ်ႇၵပ်းသိုပ်ႇၵၼ်ၼႆ တင်ႈဝႆႉ ၽိတ်ႈမွၵ်ႇမႃးၶႄႉၶဵင်ႇဢႃႈ။ ပေႃးဝၢႆးပွႆးၵႂႃႇယဝ်ႉၼႆ လႆႈသင်ၼႆ ၶဝ်ၽိတ်းၵၼ်ၶႃႈ။ ၽိတ်းပႃးၵေႃႇပွင်ၵၢၼ်ပွႆးၶႃႈ။ ၶဝ်ၸႂ်ၵူတ်ႉၼႆဝႃႈ ၶဝ်တၢၼ်ႇလႆႈထီႉၼိုင်ႈ ၶဝ်တၢၼ်ႇလႆႈထီႉသွင်ၼႆၶႃႈၼေႃႈ။ တၢင်းယိူင်းဢၢၼ်းတင်ႈဝႆႉသေ ၽိူဝ်ႇလႆႈမႃးၼႆ မိူၼ်တၢင်းယိူင်းဢၢၼ်းၶႃႈ။ ၵွပ်ႈၼၼ်လႄႈ ၵၢၼ်ပူၼ်ႉၼႃႇ ပေႃးဝႃႈသိုဝ်ႈသိုဝ်ႈၵေႃႈ ၵၢပ်ႈပၢၼ်သွင်ၼႆႉ ၵၢပ်ႈပၢၼ်ၶႄႉၶဵင်ႇ ၶုတ်ႉၸၼ်ၶႃႈ။ ၵၢပ်ႈပၢၼ်သၢမ်သမ်ႉ တေပဵၼ်ၵၢပ်ႈပၢၼ်ၽွမ်ႉၽဵင်ႇၸွႆႈၵၼ်ၶႃႈ။ ပေႃးမႃးတူၺ်းၼႆ မၼ်းပိူင်ႈၸိူင်ႉၼႆ။ ၵၢပ်ႈပၢၼ်သွင်ၼႆႉ ၶေႉၶဵင်ႇၶုတ်ႉၸၼ် ၶေႉၶဵင်ႇ ၽႂ်လႆႈထီႉၼိုင်ႈ ၽႂ်မၢၵ်ႈမီးၽႂ် ၽႂ်မၢၵ်ႈမီးၼႆႉ ႁႄႉၽႂ်ၼႆႉ ၽႂ်လႆႈဢုပ်ႉပိူင်ႇ မွၵ်ႈၵႃႈႁိုဝ်ၼႆၵေႃႈ ၸၼ်ၶႃႈ။ ၵၢပ်ႈပၢၼ်သၢမ်ၼႆႉ ၽွမ်ႉၽဵင်ႇၸွႆႈၵၼ်ၶႃႈ။ ဢမ်ႇဝႃႈၸၢဝ်းၶိူဝ်းလၢႆၶိူဝ်း ဢမ်ႇဝႃႈၵူၼ်းၼႂ်းၵမ်ႇၽႃႇၼႆႉ ဢမ်ႇဝႃႈလၢႆမိူင်း ၵေႃႈၶတ်းၸႂ်ပိၼ်ႇတီႈပွင်ႇမၼ်းၼႆႉ ဢဝ်လွင်ႈလီႁႄႉႁႃၸွႆႈၵၼ်ၶႃႈ။ မႃးတူၺ်းၼႂ်းၵၢပ်ႈပၢၼ်သၢမ်ၶႃႈၼႃႈ။ ဢေႃႈၶႃႈ ပေႃးၼၼ် ၶႃႈႁဝ်းဢုပ်ႇၼႆႉ ၸွင်ႇၸႅင်ႈလႅင်းၶႃႈၼေႃႈ။ တေၶႂ်ႈၼွၼ်းၵႂႃႇၶႃႈယဝ်ႉ။ ၶႂ်ႈၼွၼ်းၶႃႈၼေႃႈ။ ပေႃးၼႆ ႁဵတ်းသင်လႄႈဝႃႈ လႆႈမႃးလၢတ်ႈၼႄလွင်ႈၵၢပ်ႈပၢၼ်သၢမ်ပၢၼ်လႃႇၼႆ ၶႃႈႁဝ်းၶႂ်ႈဝႃႈ ၵၢပ်ႈပၢၼ် သင်ၸိူဝ်ႉၵၢတ်ႇသၢမ်လုၵ်ႈၼႆႉ ၵၢတ်ႇသွင်လုၵ်ႈ မိူဝ်ႈႁဝ်းယူႇၵဝ်ႇၵဝ်ႇၼၼ်ႉ ပိူၼ်ႈမႃးတႄႇၵၢတ်ႇၼႆ ႁဝ်းမီးၶူဝ်းၶၢႆ ႁဝ်းဢမ်ႇၵႂႃႇပၢႆးၶၢႆၸဝ်ႉၸဝ်ႉၶႃႈ။ ၸႂ်ႈၶႃႈၼေႃႈ။ မိူဝ်ႈလဵဝ်ဢမ်ႇလီယဝ်ႉ ၵၢတ်ႇၵေႃႈဝၢႆးၶႃႈ ပိူၼ်ႈထွၼ်သဝ်ၵၢတ်ႇယဝ်ႉ ႁဝ်းၵေႃႈႁႃဢဝ်ၶူဝ်းၶၢႆႁဝ်း ပၢႆးၶၢႆၼႂ်းၵၢပ်ႈပၢၼ်သွင် ပိူၼ်ႈသမ်ႉပေႃးတႄႇၵၢတ်ႇထႅင်ႈၵၢပ်ႈပၢၼ်သၢမ်ဢေႃႈၶႃႈ။ ၵူၺ်းႁဝ်းတိုၵ်ႉဢမ်ႇပႆႇသူၼ်ၸႂ်ၵေႃႈ တိုၵ်ႉဝႃႈႁဝ်းလူဝ်ႇမၢၵ်ႈ ႁဝ်းလူဝ်ႇမီး ႁဝ်းလူဝ်ႇၶႄႉၶဵင်ႇ ႁဝ်းလူဝ်ႇပေႉပိူၼ်ႈဢေႃႈၼႆ ႁဝ်းတိုၵ်ႉသွၼ်တီႈၼႂ်းၵႂႃႇတီႈၵၢတ်ႇ ၵၢပ်ႈပၢၼ်သွင်ၼႆႉၵေႃႈ ဢၼ်ၶႂ်ႈဢုပ်ႇဢၼ်ၶႃႈၼႃႈ။ ဢေႃႈၶႃႈ ပေႃးၼၼ်ၶႃႈ ၸႅင်ႈလႅင်းၶႃႈၼေႃႈ။ ပေႃးႁဝ်းၵုမ်ႇသေႃးၵႂႃႇတီႈၼၼ်ႈၼႆ ပေႃးၼႆၸိုင် ထႅင်ႈ 50 ၼႆ ၸိူဝ်ႉၶိူဝ်းတႆးၼႆႉ တေဢမ်ႇမီးယဝ်ႉၶႃႈ။ ႁဵတ်းသင်လႄႈဝႃႈၼၼ်လႃႇၼႆ ႁဝ်းႁဵတ်းၵေႃႉမၢၼ်ႈမႃး ပျီႇထွင်ႇသုမႃးလၢႆ မိူင်းႁူမ်ႈတုမ်မႃးလၢႆပီၵူၺ်း။ မိူဝ်ႈၼၼ်ႉၼႆ တူၼ်ႈတီးၼႆႉ မီးၵႂၢမ်းတႆးၶႃႈ လုင်းတၢင်းၵေးၶႅၼ်ႇၼႃႇၶႃႈ။ ၵူၼ်းႁွင်ႉၵႂၢမ်းႁဝ်းၵူႈတီႈၶႃႈ။ မိူၼ်ၸိူင်ႉမႄႈမဵဝ်းၼႆႉ ပၢင်ႇဢူးၼႆႉ မီးၶူးမေႃလူင်ၶႃႈ ၵူႈဢွင်ႈၵူႈတီႈၶႃႈ။ မိူၼ်ၸိူင်ႉမိူင်းထႆး ၵူႈဢွင်ႈၵူႈတီႈ မီးၶူးသွၼ်ႁွင်ႉၵႂၢမ်း ၶူးမေႃၵႂၢမ်းႁဝ်းၼႆႉ တေႃႇတႄႉမေႃၵႂၢမ်းတူၺ်း မိူၼ်ၸိူင်ႉ မေႃတႄႉမေႃဝႃႈ မေႃၸပ်းလင်ႇၵႃႇလူင်ယႂ်ႇယႂ်ႇ ၵႂၢမ်းသင်ႇသွၼ်တဵမ်ထူၼ်ႈၶႃႈ။ မိူဝ်ႈလဵဝ်ၸိူဝ်းၼႆႉ မီးၵႂၢမ်း မိူၼ်ၸိူင်ႉတီႈသွင်သူပ်းၶႃႈ လုၵ်ႉတီႈၸႄႈၵႅင်းၼႆႉ ၶဝ်ႈၶိုၼ်ႈၵႂႃႇၸွမ်းၼမ်ႉၶျိၼ်းၼုၼ်းမိတ်ႈၼႆႉ ၵႂႃႇထိုင်တိူဝ်းသွင်သူပ်းၼႆႉ ၶဝ်ပဵၼ်ၸၢဝ်းတႆးၶႃႈ မိူဝ်ႈၵွၼ်ႇ မိူဝ်ႈလႂ်ၶႃႈၼႃႇ။ ၸိုဝ်ႈဝၢၼ်ႈၸိုဝ်ႈမိူင်းၵေႃႈပဵၼ်တႆးၶႃႈ သွင်သူပ်းၼႆႉ တွင်ႇတုတ်ႉၼႃႇ မေႃႇလဵၵ်းၼႆႉ မေႃႇလၢႆႉၼႆႉၶႃႈၼႃႇ။ ၶႃႈၶဝ်ယၢမ်ႈၵႂႃႇသွၼ်လိၵ်ႈတၢင်းႁူင်းလၢင်းၼၼ်ႉၼႆႉ ၸိူဝ်းၼႆႉ တိုၼ်းပဵၼ်ဝၢၼ်ႈမိူင်းဢၼ်တႆးယူႇဢုပ်ႉပိူင်ႇမႃး တိုၼ်းပဵၼ်ပူႇၶဝ်ၼၢႆးၶဝ်ပဵၼ်တႆးၶႃႈ။ ၵူၺ်းၵႃႈ မိူဝ်ႈလဵဝ်ၶိူဝ်း မႃးတူၺ်းဢိၼ်ႇႁွင်ႇသူႉၶဝ်ၼႆႉ ဢမ်ႇပဵၼ်တႆးဢေႃႈၶႃႈ။ ဝႃႈႁူဝ်ၶိူၼ်းၶဝ်ဢမ်ႇပဵၼ်ဢႃႈ ဢမ်ႇပဵၼ်ၵူၺ်းဢမ်ႇၵႃးၼႆႉ ၶဝ်ၵေႃႈဢမ်ႇမေႃၵႂၢမ်းတႆးဢိတ်းဢေႃႈၶႃႈ။ တိုၵ်ႉမေႃဝႆႉၶွင်ႈတီႈလႂ် ပေႃးၶဝ်ၵၢဝ်ႇၽႃႉဝၢၼ်းၽီၶႃႈ။ ပေႃးၵၢဝ်ႇၽႃႉဝၢၼ်းၽီၼႆႉ မီးၵႂၢမ်းတႆးၶွင်ႈၵႂႃႇၶႃႈ။ ဢေႃႈ ၸဝ်ႈၵဝ်ႇ ၸဝ်ႈၵဝ်ႇၼႆဝႃႈ ပေႃးၶိုၼ်းထၢမ်ဝႃႈ ၸဝ်ႈၵဝ်ႇၼႆႉ ပွင်ႇပဵၼ်ၵႂၢမ်းၽီႁဝ်းၼႆဝႆႉၶႃႈ။ ဢဝ်ယွၼ်ႉၵႂၢမ်းတႆးဝႆႉၶႃႈ။ ၽီၶဝ်ပဵၼ်ၽီတႆးၶႃႈ။ မႃးတူၺ်းၼႆ လုၵ်ႉ ပႆႇဝႃႈတၢင်ႇတီႈၵွၼ်ႇၶႃႈ၊ မႃးတူၺ်းသီႇပေႃႉၶႃႈ၊ သီႇပေႃႉႁဝ်းၵွၼ်ႇၶႃႈ။ ၼႂ်းသီႇပေႃႉၼႆႉ တေမီးၵူၼ်းၵႃႉမၢၵ်ႇၵဵင်ၶႃႈ။ ႁဝ်းထၢင်ႇဝႃႈပဵၼ်မၢၼ်ႈၶႃႈ၊ မႃးတီႈၼမ်ႉပႅၼ်ႈၼႆႉ ထၢင်ႇပဵၼ်မၢၼ်ႈၶႃႈ။ ၵူႈၵေႃႉပဵၼ်ဝႃႈမၢၼ်ႈတီႈၵေႃႈ ၽိူၵ်ႇမိူဝ်းတီႈလႄႇတီႈထိုင်တီႈႁိူၼ်းၶဝ် ပူႇၼၢႆးဢူႈမႄႈၶဝ်ပဵၼ်တႆးၶႃႈ။ ဝႃႈမၼ်းၼႆႉ ဢမ်ႇဢွၵ်ႇၵႂၢမ်းတႆးဢိတ်းဢေႃႈၶႃႈ။ ယဝ်ႉဝႃႈ မိူဝ်ႈလဵဝ် ပေႃးမႃးတူၺ်းထႅင်ႈၼႆ ထႅင်ႈ 50 ပီၼၼ်ႉလႄႈ ပဵၼ်ပိူၼ်ႈမူတ်းဝႃႈၼၼ် မၢင်ႁိူၼ်းၼႆႉ လုၵ်ႈမၼ်း ပူႇၶဝ် ယႃႈၶဝ်ၼႆႉ ဢမ်ႇမေႃၵႂၢမ်းမၢၼ်ႈဢိတ်းၶႃႈ။ မႄႈၶဝ် ပေႃႈၶဝ်ၼႆႉ မေႃသွင်ၽႃႇသႃႇၶႃႈ၊ ၵႂၢမ်းတႆးလႄႈၵႂၢမ်းမၢၼ်ႈ။ လွၼ်ႉၶဝ်ၼႆႉ ဢမ်ႇမေႃၵႂၢမ်းတႆးဢိတ်းဢေႃႈၶႃႈ။ ဢၼ်ၼၼ်ႉ တိုၼ်းပဵၼ်တႄႉတႄႉၶႃႈ။ မိူၼ်ၸိူင်ႉမိူင်းၶၢင်ၵေႃႈ ၼမ်ၼႃႇၶႃႈ။ ၶႃႈၶဝ် မိူဝ်ႈလဵဝ် ၸိူဝ်းမိူင်းယၢင်း မိူင်းၵွင်းၶဝ် မြစ်ကြီးနားၶဝ်ၼႆႉ ၶႃႈၶဝ် လႄႇတၢင်းၼၼ်ႉၶႃႈၼႃႇ။ လႆႈႁၼ်ၼမ်တႄႉတႄႉ။ မိူင်းတႆးၵေႃႈ ၼမ်ၼႃႇၼႃႇၶႃႈ။ ၸိူဝ်းတွင်ႇတူၼ်ႈတီးၶဝ် ၸိူဝ်းလၢႆလၢႆတီႈၶႃႈ။ မႃးတူၺ်းမဵဝ်းၼႆႉၼႆ ပူႇၼၢႆးၶဝ်ၼၼ်ႉ သမ်ႉတေယူႇထႅင်ႈၵႃႈႁိုဝ်ၶႃႈလႃႇၼေႃႈ။ ပေႃးဢၼ်ၼႆႉ မဵဝ်းၵေႃႈ ႁူႉၵႃႈၶဝ်လႆႈလၢတ်ႈၵႂၢမ်းမဵဝ်းလဵဝ်ၼႆႉၶႃႈ။ ၶၢင်ၶဝ်ဝႃႈ ပူႇၼၢႆးၶဝ် ဢမ်ႇယူႇလီ ၶႂ်ႈ ဢမ်ႇၸၢင်ႈၵႂႃႇၶႃႈၼႃႇ၊ မၼ်းၶႂ်ႈၶီႈၶႃႈ။ သမ်ႉမေႃၵႂၢမ်းမၢၼ်ႈဢိတ်း သမ်ႉလၢတ်ႈၵႂၢမ်းတႆး တၢၼ်ႈၵႂၢမ်းတႆး လၢတ်ႈၵႂၢမ်းတႆး တေႃႇလၢၼ်ၼႃႇ၊ ၵႂႃႇဢဝ်ၵွၵ်းၶီႈဢႅဝ် ၵႂႃႇဢဝ်ၵွၵ်းၶီႈမႃးၼေႃႈ။ လၢၼ်ၶဝ် မၼ်းဢမ်ႇႁူႉၵႂၢမ်းတႆးဢိတ်းၶႃႈလူး။ တေၵႂႃႇၸႂ်ႉၵၼ်ၵေႃႈ ဢမ်ႇၸၢင်ႈႁိုဝ်ၸွႆႈၼႃႇၶႃႈ ၵႂၢမ်းဢမ်ႇပွင်ႇၼႃႇၶႃႈ။ ပူႇၶဝ်ၼၢႆးၶဝ် ပေႃးၶၼ်ၸႂ်ၼႃႇ လွၼ်ဢမ်ႇႁူႉတီႈပွင်ႇ လႅၼ်ႈႁႃၵူၼ်းပိၼ်ႇၽႃႇသႃႇၶႃႈ၊ လႅၼ်ႈႁႃဢူႈမႄႈၶဝ်ၶႃႈ။ မႄႈ ဢၽွႃး ပႃႈပျေႃးလႄႈ ဢမ်ႇတီႈၼႆ လႅၼ်ႈႁႃၽူဝ်ဢူႈမႄႈၶဝ်မႃး ၸွင်ႇႁႂ်ႈဢဝ်ၵွၵ်းၶီႈၵႂႃႇပၼ် မၼ်းၶီႈပၼ်လၼ်ႇၼေႃႈၶႃႈ။ မိူဝ်ႈလဵဝ် ႁဝ်းပဵၼ်ဝႆႉၸိူင်ႉၼႆၶႃႈ။ ဢမ်ႇၸႂ်ႈဝႃႈ ၸၢဝ်းၶိူဝ်းတႆးဝႆႉၶႃႈ၊ မၢၼ်ႈၵေႃႈ တေၸၢင်ႈၵွႆၵႂႃႇၶႃႈ။ ဢမ်ႇၸႂ်ႈလႄႈဝႃႈ ၸၢဝ်းၶိူဝ်းတႆးဝႆႉ တေၵွႆၼႆ မၢၼ်ႈၵေႃႈ ၸၢင်ႈၵွႆၵႂႃႇ။ ပီႈၼွင်ႉၶဝ် ၸၢမ်းၶဝ်ႈဢႃႈ ၸွမ်းသႅင်ၼမ်ႉၼဵင်ႈၶႃႈ။ သႅင်ၶဝ်သွႆးၼႆႉ ပေႃးဝႃႈ ၸွၵ်းမိူဝ်းၼႆႉ ၶဝ်ဝႃႈၼႆႉ ပႃႇသျႄႇၼႆၵူၺ်းၶႃႈၼႃႇ။ ၶဝ်ဝႃႈၶႃႈ ၸွၵ်းဢဝ်ထူင် ၸွၵ်းဝႃႈႁေႃၼႆႉ ၶဝ်ဢမ်ႇၸႂ်ႉၶႃႈ။ ၶဝ်ၸႂ်ႉ ဝၼ်း တူး ပႃႇသျႄႇၼႆၶႃႈ။ ၶဝ်ၼႆႉၼႃႇ ႁွင်ႉဝႆႉၶႃႈၼႃႇ။ တေလႆႈဝႃႈႁၢင်ႈၼႆႉ ၼႂ်းၵႃႈပၢၼ်သွင်လူင်ၼႆႉ ဢမ်ႇၸႂ်ႈဝႃႈ ၸၢဝ်းၶိူဝ်းတႆးဝႆႉ၊ ၸၢဝ်းၶိူဝ်းဢၼ်ႁၢႆလူင်ၵူႈဝၼ်းၼႆႉၵေႃႈ ႁၢႆလူင်ၵူႈဝၼ်း၊ ဝၢၼ်ႈမိူင်းၵွႆၵေႃႈ ၸိူဝ်ႉၶိူဝ်းၼႆႉ ၵွႆၵူႈဝၼ်းဢဝ်ၼႆဝႃႇ။ ဢေႃႈၶႃႈ ပေႃးၼႆ ဢၼ်ၶႃႈယွၼ်းလၢတ်ႈ ၵႃႈပၢၼ်သၢမ်ပၢၼ်ၼႆႉ ၶႃႈတေၸႅင်ႈလႅင်းဢိတ်းၶႃႈၼေႃႈ။ ပေႃးၼႆၵေႃႈ ၵၢၼ်ႁၵ်ႉၸိူဝ်ႉထိင်းၶိူဝ်း ဢၼ်ဝႃႈၼႆႉ ၼႂ်းၵမ်ႇၽႃႇၼႆႉ သတ်ႉတဝႃႇတင်းလၢႆၼႆႉ မၼ်းမီးၵႃႈၶၼ်ၶႃႈ။ မၼ်းမီးလွင်ႈလီ မၼ်းမီးၵႃႈၶၼ်။ သတ်ႉတဝႃႇလႄႈ တူဝ်သတ်းတတ်းမႅင်း တေႃႇၶိူဝ်းၵူၼ်း တင်းသဵင်ႈၶႃႈၼႃႇၼေႃႈ၊ ပဵၼ်သတ်ႉတဝႃႇတင်းလၢႆ ဢဝ်ဝႃႈတႄႉ တူဝ်မူၼ်း တူဝ်ယၢဝ်း တူဝ်ၵူၼ်ႈ တူဝ်ၼေႃႈ တူဝ်လိူၼ်း တူဝ်ႁူဝ်လိူၼ်း တူဝ်ႁူဝ်ၸၼ်ႉၶႃႈၼေႃႈ။ ဝႃႈတႄႉတႄႉၼႆႉ ၵူၼ်းႁဝ်းၼႆႉ မႅင်းၵူၼ်းၸၼ်ႉၵေႃႈ ႁဝ်းယင်းဝႃႈၼႃႇ ၶွင်ၵူဝ်ႁဝ်းၶႃႈၸၼ်ႉၶႃႈၼႃႇ။ တိရိတ်ႉသၢၼ်ႇၼႆႉ ဢမ်ႇၸၼ်ႉၶႃႈ၊ လိူၼ်မၼ်းမူတ်း ၸဵမ်ဝူဝ်း ၸဵမ်ၵႂၢႆး ၸဵမ်မူ တိုၵ်ႉလိူၼ် တူဝ်ၼၼ်ႉလီၼႃႇ ၼမ်ႉၼႆႉ ၶဝ်ၵူဝ်ၵႂႃႇတင်းမူတ်းၶႃႈ။ ႁဝ်းၼႆႉသမ်ႉ ၵႂႃႇတၢင်းႁဝ်း ပုမ်ႁဝ်းၵႂႃႇတၢင်းၶႃႈ ႁဝ်းၼႆႉ ၵေႃႈပဵၼ်ၵူၼ်းၼႆႉ ပုမ်ယႂ်ႇၼႃႇ ႁဝ်းၶႃႈ ပုမ်ႁဝ်းၵႂႃႇတၢင်းၶႃႈ မႃးတူၺ်းၼႃႇ တႃႁဝ်းၵႂႃႇၵေႃႈ ပုမ်ႁဝ်းၵႂႃႇၸွမ်းၵၼ်ၶႃႈ။ ၵေႃႈပဵၼ်တိုၵ်ႉလိူၼ်ၶဝ်ၼၼ်ႉတႄႉၵေႃႈ ၶဝ်ပုမ်ၶဝ်ၵႂႃႇပလိုၼ်းၶႃႈၼႃႇ ၶဝ်တႃၶဝ်တူၺ်း ၶဝ်ၵိၼ်ၵႂႃႇမွၵ်ႈၶၼၢတ်ႈဝႆႉ။ ၵူၼ်းႁဝ်းၼႆႉ ဢမ်ႇၸႂ်ႈ ႁဝ်းပုမ်ႁဝ်း ပုမ်ႁဝ်းယႂ်ႇႁေ တူဝ်မူၼ်းတူဝ်ယၢဝ်း ၸိူင်ႉၼၼ်ၶႃႈၼႆႉ တူဝ်မႅင်းၵူၼ်းၸၼ်ႉႁဝ်းၶႃႈၼႆႉ ပေႃးမႃးတူၺ်းၼႆႉ လီၵူဝ်တႄႉတႄႉ။ မိူဝ်ႈၵႆႈၵေႃႈ ၸဝ်ႈၶူးၶဝ် တၢၼ်ႈၶႆႈၵႂႃႇ ဢုပ်ႇၵၼ် တင်းၼမ်တင်းလၢႆဢႃႈ။ ယွၼ်ႉပိူဝ်ႈ ပေႃးမႃးတူၺ်းထႅင်ႈၼႆ ၼႂ်းလေႃးၵသၢမ်ပိူင်ၼႆႉ လေႃးၵသၢမ်ပိူင်ၼႆႉ ပဵၼ်တူဝ်မီးၸႂ် လႄႈ ဢမ်ႇမီးၸႂ် ၼၼ်ႉၼေႃႈ။ ဢၼ်မီးၸႂ်ၼႆႉ ပဵၼ်ဢေႃးၵႃႇသ၊ မီးၸႂ်သမ်ႉပဵၼ် ၽီသၢင်သတ်းၵူၼ်း။ ပေႃးၼႆ ၼႂ်းမီးၸႂ်တေႃႇမီးၸႂ် ႁဝ်းၶိုၼ်းမႃးၸႅၵ်ႇၵၼ်။ တူဝ်သတ်းၼႆႉ ၶဝ်ပိုင်ႈဢိင်တူၼ်ႈမႆႉတူၼ်ႈတွၵ်ႇၼႆႉ ၶဝ်ၵေႃႈပိုင်ႈႁူမ်ဝႆႉၶႃႈ။ ၶဝ်ပိုင်ႈၽိူဝ်ၶႃႈ။ ၵူၺ်းၵူၼ်းႁဝ်းၼႆႉ သမ်ႉပိုင်ႈၽိူဝ်ၶႃႈ ႁဝ်းပိုင်ႈလမ်းၶႃႈ။ တူဝ်သတ်းၼႆႉၵေႃႈ ၵိၼ်ၼႆႉ ၶိုၼ်းၶီႈသႂ်ႇၼႆႉ တိုၵ်ႉပဵၼ်မၢႆလေႃးဝႆႉၶႃႈ၊ တိုၵ်ႉဢပွင်းဝႆႉၶႃႈ၊ ဢမ်ႇယုပ်ႈဢမ်ႇယွမ်းသင် ၼႂ်းလေႃးၵၼႆႉ။ ၵူၼ်းႁဝ်းၼႆႉၵေႃႈ ၵဝ်ၵိၼ်ႁေ ၶီႈႁဝ်းၵေႃႈ ဢမ်ႇၶိုၼ်းဢၢပ်ႇပဵၼ်ၽုၼ်ႇၼၼ်ႉၶႃႈ။ ၵွပ်ႈပိူဝ်ႈႁဝ်းဢမ်ႇၵႂႃႇႁဵတ်းပၼ်ၽွၼ်းလီတီႈ လေႃးၵၼႆႉၵႃႈႁိုဝ် တူဝ်သတ်းတတ်းမႅင်းတႄႉ တၢင်းၵိၼ် တၢင်းၶိုၼ်းတွပ်ႇၵုင်ႇၼႆႉ ၶဝ်ဢမ်ႇလူႉလႅဝ်ယွၼ်ႉတူဝ်သတ်းၶႃႈ။ မၼ်းလူႉလႅဝ်ယွၼ်ႉၵူၼ်းႁဝ်းၼႆႉၵေႃႈ ၸဝ်ႈၶူးၶဝ်ၶႆႈၵႂႃႇ။ ပေႃးၼႆ ဢၼ်ပွတ်းပွတ်းဢွၼ်ႇတႄႉ ၶႂ်ႈဝႃႈတႄႉၵေႃႈ မိူဝ်ႈလဵဝ် ၵၢပ်ႈပၢၼ်သၢမ် ပိူၼ်ႈၵေႃႈတေၵႂႃႇယဝ်ႉၶႃႈၼႆၶႃႈ။ ၸႂ်ႈၶႃႈၼေႃႈ။ ၵၢပ်ႈပၢၼ်သၢမ်ၼႆႉ တေၵႂႃႇယဝ်ႉ။ ၵတ်ႉၵႃႈတႆးယင်းပႆႇၶိုၼ်ႈယႂ်ႇၼႆၶႃႈ။ ၶႃႈယွၼ်းတၢင်ႇၵုင်ႇၵျေးၸူး တႆးႁဝ်းပႆႇၶိုၼ်ႈယႂ်ႇၶႃႈ။ သင်ၸိူဝ်ႉတႆးၶိုၼ်ႈယႂ်ႇၼႆၵေႃႈ ၵွႆဢဝ်ၶႃႈ။ ၸၢဝ်းၶိူဝ်းၼႂ်းၵမ်ႇၽႃႇၼႆႉ ၸိူဝ်းပိူၼ်ႈၶိုၼ်ႈယႂ်ႇၼႆႉ ပိူၼ်ႈတႃႇတေၵေႃႇသၢင်ႈမႃး လွင်ႈယုမ်ႇယမ် လွင်ႈပၢင်ၵုမ်ၼႆႉ ဢူဝ်ႈ မၼ်းမီးဢဝ်ၶႃႈ။ ႁိူၼ်းလႂ်ႁိူၼ်း ပေႃးဢမ်ႇႁူႉၸၵ်းၵၼ်ဢဝ်ၶႃႈၼႃႇ တႃႇတေႁွင်ႉပၢင်ၵုမ်ပႆႇဝႃႈ ပိူင်ဝၢၼ်ႈၵေႃႈ ဢမ်ႇမီးဢဝ်ၶႃႈ။ မၼ်းပိူင်ဢုပ်ႉပိူင်ဢၼ်လဵဝ်ၵႂႃႇ ၵမ်းသိုဝ်ႈၶႃႈ။ ႁဝ်းၼႆႉ တိုၵ်ႉမီးပိူင်တူင်ႇဝူင်းၵူၼ်း ႁဵတ်းၵေႃႉၵၼ်ယူႇ ဝၢၼ်ႈၵေႃႈပႆႇလူႉ ၽိင်ႈၵေႃႈပႆႇလူႉ ထုင်ႉၵေႃႈပႆႇလူႉ တိုၵ်ႉမီးၶၢဝ်းယၢမ်းတၢင်းႁူႉ မႃးၸွႆႈၵၼ်ယူႇၶႃႈ။ ပွင်ႇဝႃႈ ၶိူဝ်းၵူၼ်းဢၼ်ၶိုၼ်ႈယႂ်ႇၼႆႉ ၶိုၼ်းတူၵ်းၵႂႃႇတၢင်းၼႃႈပႅတ်ႈယဝ်ႉ။ ၶွင်ႁဝ်းသွၼ်ၼႃႇ ၶိုၼ်ႈယႂ်ႇၼႆႉ ၵႂႃႇၺႃးလႃႇၵၢၼ်ႉၽင်ႁိုၵ်းလူင်ၶႃႈ။ မီးၽေးလႄႈ ပိူၼ်ႈၶိုၼ်းပိၼ်ႇၶိုၼ်းၶႃႈၼႃႇ။ ၶိူဝ်းၵူၼ်းဢၼ်ပႆႇၶိုၼ်ႈယႂ်ႇ ဢဝ်တူၵ်းတၢင်းၼႃႈပႅတ်ႈၶႃႈ။ ပႃးတင်းတႆးၶိူဝ်းၼိုင်ႈၶႃႈ ဢၼ်တိုၵ်ႉတူၵ်းတၢင်းၼႃႈၶႃႈၼေႃႈ။ ၶႃႈၶဝ်ဝႆႉဝႃႈတႄႉၵေႃႈ ဢမ်ႇလူဝ်ႇၸႂ်လဵၵ်ႉသင်။ ႁဝ်းဢပႆႇၶိုၼ်ႈယႂ်ႇၵေႃႈ ၼိုင်ႈ ၸိူဝ်ႉၶိူဝ်းပႆႇႁၢႆၶႃႈ၊ ၽိင်ႈထုင်းပႆႇႁၢႆ၊ ၵႂၢမ်းလၢတ်ႈပႆႇႁၢႆတႄႉတႄႉၶႃႈ။ မၼ်းတိုၵ်ႉမႄးသႂၢင်း သင်ပဵၼ်မၢၵ်ႇၵႃးၵေႃႈ မၼ်းတေတႄႉပွင်ႇဢိတ်းၵေႃႈ မႄးၵုပ်းလႆႈဢေႃႈ။ ၸႂ်ႈၶႃႈၼေႃႈ။ မိူၼ်ၸိူင်ႉမိူဝ်ႈလဵဝ်ဢၼ်ၶႃႈလႄႈ ၶႃႈၶဝ်မႃးဢုပ်ႇယူႇတၢင်းၼႃႈ ပီႈၼွင်ႉၶဝ်မၵ်းမၼ်ႈပဵၼ်ၶူး ဢၼ်ၵတ်ႉၶႅၼ်ႇႁေၶႃႈၼႆႉ မီးပီႈၸၢႆးလူးမိူင်းပၼ်ႇၼင်လင်ၶႃႈ။ မၼ်းဢဝ်ၵႂၢမ်းဢေႃႈ ၶႃႈၶဝ်ၼႆႉ ယင်းမၢင်ပွၵ်ႈ ၸရေးၼႆႉ ယင်းတႅမ်ႈႁေ ၸွင်ႇမႃးႁေႃးၶႃႈ။ မေႃၵႂၢမ်းႁဝ်းၼႆႉ ဢမ်ႇလႆႈတႅမ်ႈၶႃႈ။ ဢဝ်ၼႂ်းၸႂ်ဢွၵ်ႇၵမ်းလဵဝ်ၶႃႈ။ ၶဝ်ၵတ်ႉၶႅၼ်ႇမၼ်း သီႇႁႃႈမဵဝ်းၶႃႈ။ ထွမ်ႇၵေႃႈ ၶဝ်ပႃးၵႂႃႇၶႃႈ။ တႄႉႁိုဝ်တွပ်ႇၼႆၵေႃႈ ဝူၼ်ႉပႃးထႅင်ႈၶႃႈ။ ၶေႃႈၵႂၢမ်းႁၢင်ႈၶိူင်ႈၵေႃႈ ႁႃၵႂၢမ်းၵေႃႈ ၶဝ်တိုၵ်ႉႁႃလႆႈၶႃႈ။ ၺၢၼ်ႇၶဝ်မၼ်းၸႅဝ်းလႅတ်းဝႆးၼႃႇ။ ၼႂ်းၵမ်ႇၽႃႇၼႆႉ တႆးတိုၵ်ႉမီးယူႇမဵဝ်းၼႆႉၼႆဝႃႈ ပိူၼ်ႈဢၢမ်းတႄႉတႄႉၶႃႈ။ ပွင်ႇဝႃႈ တိုၵ်ႉ ၸၢဝ်းၶိူဝ်းတႆးႁဝ်း တိုၵ်ႉယူႇတၢင်းတႅဝ်းတၢင်းၼႃႈယူႇၼႆ ၶႂ်ႈလၢတ်ႈၸိူင်ႉၼၼ်ၶႃႈ။ ပေႃးၼႆ ယူႇတႅဝ်းတၢင်းၼႃႈ ႁဝ်းဢမ်ႇလူဝ်ႇႁဵတ်းသင်ႁႃႉ ႁဝ်းၶိုၼ်ႈယႂ်ႇယဝ်ႉဝႃႈ လုင်းၸရေးၵေႃႇမိူင်းဝႃႈ ဢမ်ႇၸႂ်ႈမဵဝ်းၼၼ်ႉၶႃႈ။ ဢမ်ႇၸႂ်ႈမဵဝ်းၼၼ်ႉ။ ၵၢပ်ႈပၢၼ်သၢမ် ဢၼ်တၢင်းၼႃႈၼႆႉ တေၸႂ်ႉၾႆးၾႃႉယူႇ ၵိုင်ႇၸႂ်ႉတွင်ႇၸႂ်ႉ ဢမ်ႇၸႂ်ႉလူၼ်ႉၸႂ်ႉလိူဝ်ၶႃႈ။ ၸွမ်းၼင်ႇ သၼ်ႇတုတ်ႉထီႇ ပရမမ်ႇ သုၶမ်ႇ မၼ်းဝႃႈ တေၸႂ်ႉႁႂ်ႈမၼ်းပဵင်းပေႃး ပေႃးယူႇပေႃးၵိၼ် ဢၼ်သၢင်ႇထုၵ်ႇႁေ ဢမ်ႇဢဝ်ငိုၼ်းတွင်းငိုၼ်းၶမ်းပဵၼ်ယႂ်ႇ၊ ဢဝ်မၢၵ်ႇႁူဝ်ၸႂ်ၵူၼ်းပဵၼ်ယႂ်ႇၶႃႈ ၵႂႃႇပၼ်တၢင်းၼႃႈၼႆႉ။ ၵွပ်ႈၼၼ်လႄႈ ၶႂ်ႈႁႂ်ႈယွၼ်းလၢတ်ႈဝႃႈ ပီႈၼွင်ႉၶဝ် ဢၼ်မႃးတၢၼ်ႈၶႆႈတင်းမူတ်းတင်းသဵင်ႈလႄႈသင် ဢၼ်မႃးထွမ်ႇလႄႈသင် သူၵဝ်ႁဝ်းႁႃးၼႆႉ ႁဝ်းမီးၽူဝ်မီးမေးၼႆ မီးလုၵ်ႈမီးလၢင်း မီးပေႃႈမီးမႄႈၼႆ ပဵၼ်ႁိုဝ်ၵေႃႈယဝ်ႉ ၵၢၼ်ႁဝ်းၶႂ်ႈမၢင်ႉၵႃႈႁိုဝ်မၢင်ႉၶႃႈ ႁႂ်ႈမီးၶၢဝ်းယၢမ်းဢုပ်ႇၵၼ်ဢိတ်းၼိုင်ႈၶႃႈ ၵိၼ်ၶဝ်ႈၵုမ်းၵၼ်ၶႃႈ။ မၢင်ႁိူၼ်းၼႆႉ မီးပၼ်ၶၢဝ်းယၢမ်းဢိတ်းၶႃႈ ၵိၼ်ၶဝ်ႈၵုမ်းၵၼ်ၵေႃႈ ဢမ်ႇပၼ်ၼႃႇၶႃႈ။ ၶၢဝ်းယၢမ်းတူၺ်းၼႃႈၼေႃႈ ယင်းဢမ်ႇတၼ်းမီးၶႃႈ။ တေႃႇပေႃးထဝ်ႈၶႃႈ ၸဝ်ႈမႄႈတၼ်းထဝ်ႈႁႃႉၼႆႁႃႉ တေႃႇတူၵ်းၸႂ်ၶႃႈ ၵေႃႈထူဝ်းတၼ်းထဝ်ႈၼႆႉ တူၵ်းၸႂ်ၶႃႈ။ ၵွင်ႉႁဵတ်းၵၢင်ၶိုၼ်း ၵွင်ႉႁဵတ်းၵၢင်ဝၼ်းၶႃႈၼႃႇ ႁဵတ်းၵၢၼ်ၼႆႉ မႃးတူၺ်းၼႆႉ ၽႂ်ဢမ်ႇတၼ်းၺႃးၽႂ်ပွၵ်ႈၶႃႈ။ ၵေႃႈမၵ်းမၼ်ႈပဵၼ်ၽူဝ်မေး ၽူဝ်မၵ်းၺႃးၵၼ်ၼႃႇ မႃးတၼ်းထဝ်ႈဢႃႈ။ ၵေႃႈၶႂ်ႈဝႃႈတႄႉၵေႃႈ ၵၢပ်ႈပၢၼ်ၼႆႉ တေလိူမ်ႈလႆ မိူၼ်ၸိူင်ႉၼမ်ႉၼွင်းလူင် လုပ်ႇလႆမႃးႁႅင်းၼႃႇၶႃႈ။ ၵွပ်ႈပိူဝ်ႈၼႆ ၶုၼ်မိူင်းၼႃႇ ပိုတ်ႇမိူင်းမၢၼ်ႈၼႆႉ ၸင်ႇႁႃပိုတ်ႇလွင်ႈၶိုၼ်ႈယႂ်ႇ လၢႆလၢႆပီမႃးဝႆႉၶႃႈ။ တၢင်းလီၶႃႈ ၽႆးလီၶႃႈ ၽူင်းလီၶႃႈ လီၵူဝ်ႁႅင်းၶႃႈ။ တေလွင်ႈလႆမႃးၵေႃႈ ၽူဝ်မေးၵၼ် ပၼ်ၶၢဝ်းယၢမ်းလႆၶႃႈ၊ ပေႃႈမႄႈလုၵ်ႈၵၼ် ပၼ်ၶၢဝ်းယၢမ်းၶႃႈ၊ သြႃႇတၵႃႇ ပၼ်ၶၢဝ်းယၢမ်းၵၼ်လႆၶႃႈ။ ၵမ်းလိုၼ်းသုတ်းဝႃႈ ၽူင်းၸဝ်ႈသြႃႇႁဝ်း ပၢင်းမႃးဢိတ်းၶႃႈၼႃႇ ၵၢင်ၶမ်ႈၵၢင်ၼႂ်မႃး ဢဝ်တႄႉႁေႃးတြႃးထွမ်ႇၼႃႈ ပိုတ်ႇၽူင်းသူလႄႈ မၼ်းမႃး မၼ်းမႃးၸူးၶႃႈ။ မိူၼ်ၼၼ်ၼႃႇ မႃးတူၺ်းၼႆႉ ပေႃႈမႄႈၵေႃႈယဝ်ႉဢႃႈ။ မိူဝ်ႈလဵဝ်ၼႆႉ သမ်ႉပေႃးပဵၼ်မႃးၼမ်ၼမ်ၶႃႈၼႃႇ။ မီးလုၵ်ႈၵေႃႈလုၵ်ႈယၢၼ် မီးလၢၼ်ၼႃႇလၢၼ်ဢွၵ်ႇ ၵိုၼ်းၵူၼ်းထဝ်ႈႁွၵ်ႇယူႇႁင်းၵူၺ်းၶႃႈ။ ငိုၼ်းၶမ်းၼႆႉ ဢမ်ႇလႆႈမႆႈၸႂ်လုၵ်ႈလၢၼ် ၵမ်ႈၽွင်ႈမီးႁွင်ႇၵွင်ႇ ၵမ်ႈၽွင်ႈမီးဢမေႇရိၵၢၼ်ႇ ပႅၵ်ႉသၢၼ်သူင်ႇမႃးၶႃႈလူး။ ဢမ်ႇယူႇလီၵိၼ်ၼေႃႈ သူင်ႇမႃးဝႆႉၵႃႈ ၼႃႈတႃလုၵ်ႈလၢင်းမိူၼ်ႁိုဝ်ဢမ်ႇႁူႉၶႃႈ။ မၢၵ်ႇႁူဝ်ၸႂ်ဢူႈမႄႈမိူၼ်ႁိုဝ်ဢမ်ႇႁူႉၶႃႈ။ မၼ်းၵေႃႈပဵၼ်မႃးၵၢပ်ႈပၢၼ်ၸိူင်ႉၼႆလႄႈ ၶႂ်ႈႁႂ်ႈ ႁဝ်းၶႂ်ႈၶိုၼ်ႈယႂ်ႇၼႃႇသေတႃႉၵေႃႈ ယႃႇယဝ်ႉ ၶတ်းၸႂ်ႁႃပိင်ႇၺႃႇၶႃႈလႃႈ။ ၵူၺ်းပေႃးပဵၼ်ပိင်ႇၺႃႇဢၼ်တေၶၢတ်ႇယၢၼ်ၵၼ်ၼႆႉ ဢမ်ႇပၼ်ၶၢဝ်းယၢမ်းထူပ်းၵၼ်ၼႆႉ ယႃႇပေဢဝ်ၶႃႈလႃႈၼႆႉ။ ပိင်ႇၺႃႇၼၼ်ႉ မၼ်းပဵၼ်ပိင်ႇၺႃႇၽိတ်းဝႆႉဢေႃႈၶႃႈ။ ဢၼ်တၼ်းမုင်ႈတူၺ်းၸိူဝ်ႉတူၺ်းၶိူဝ်း ဢမ်ႇတၼ်းလၢတ်ႈၵႂၢမ်းၸဝ်ႈၵဝ်ႇ ႁႂ်ႈဢမ်ႇတၼ်းႁၵ်ႉသႃတူင်ႇဝူင်းဝၢၼ်ႈမိူင်းၸဝ်ႈၵဝ်ႇၼၼ်ႉ ပဵၼ်ပိင်ႇၺႃႇၽိတ်းဝႆႉဢေႃႈ။ ဢေႃႈ ၼႆႉၶႂ်ႈယွၼ်းလၢတ်ႈဝႃႈ ၵၢပ်ႈပၢၼ်သွင်ၼႆႉ မၼ်းလီၵူဝ်ႁႅင်းၼႃႇၼႆၶႃႈ။ ၵွပ်ႈပိူဝ်ႈ ၸင်ႇႁႃပိုတ်ႇမိူင်းႁဝ်း ၸင်ႇႁႃပိုတ်ႇလွင်ႈၶိုၼ်ႈယႂ်ႇ ဝိုဝ်ႉၶဝ်ႈမႃးလႄႈ မၼ်းဝႆးၼႃႇဢလႃးလႄႈ 50 ပီ ယင်းတေဢမ်ႇတၼ်းထိုင်ၶႃႈ။ ပေႃးႁဝ်းဢမ်ႇမီးတၢင်းႁူႉၵႅတ်ႇၶႄ ႁူမ်ႇလူမ်ႈတူမ်ႈႁႄႉဝႆႉ တႄႉတႄႉဝႃႈၼႆ။ ပေႃးၼႆ တေႁိုဝ်လႃႇ ၼႂ်းၵၢပ်ႈပၢၼ်သၢမ်ၼႆႉႁမ်ႉ လၢႆးႁဵတ်းသၢင်ႈ လၢႆးလဵပ်ႈႁဵၼ်း လၢႆးတူင်ႉၼိုင်ၼႆႉ တေမီးဢႅင်ႇၵႃႇႁႃႈမဵဝ်းၶႃႈ။ တေမီးႁႃႈမဵဝ်းၼႆႉ ၼိုင်ႈ ယႃႇပေယုမ်ႇၼႅတ်ႈ ႁႂ်ႈလဵပ်ႈႁဵၼ်းလီလီၵွၼ်ႇ၊ ထုၵ်ႇဢဝ်ယႃႇပေၼႅတ်ႈ ထုၵ်ႇပႅတ်ႈႁႂ်ႈဝူၼ်ႉၵွၼ်ႇ။ ယူႇတူၺ်းၵူႈၸဵင်ႇၸဵင်ႇႁေတူၺ်းၼၼ်ႉၼႃႇၼေႃႈ။ ၵေႃႈယူႇၸဵင်ႇလဵဝ် တႅပ်းတတ်းဝႃႈမၼ်းလီၼႆ ဢမ်ႇလႆႈၶႃႈ။ ဢမ်ႇလူဝ်ႇလႆႈယူႇတူၺ်းၵူႈၸဵင်ႇၸဵင်ႇႁေၵွၼ်ႇ။ ၸဝ်ႈသြႃႇႁဝ်း တူၼ်တီးၼမ်ႉႁူးၼွႆႉဝႃႈ ၽႂ်ၽွမ်ႉၽႂ်ၽႅဝ် ၽိတ်းၽူၼ်ၽႂ်းၽႂ်းၼႆၶႃႈဝႃႈ။ မၼ်းၸဝ်ႈဝႃႈ ၵၢပ်ႈပၢၼ်မိူဝ်ႈလဵဝ်ၵေႃႈ မိူၼ်ၼၼ်ၶႃႈ။ ၵွပ်ႈပိူဝ်ႈဝႃႈ တႃႇၵူႈဢၼ်ဢၼ် ပိင်ႇၺႃႇၵူႈဢၼ်ဢၼ်ၶႃႈ ၸၢင်ႈမႃးသူၼ်းသေႃႇႁဝ်းဝႃႈ တေလႆႈငိုၼ်းလိူၼ်ၶႃႈၼႆဢေႃႈ တေလႆႈပဵၼ်ၶႃႈၼႆဢေႃႈ တေလႆႈပဵၼ်ၸိူင်ႉၼႆဢေႃႈၼႆ မၼ်းၵိုင်ႇၵၢင်ႇမႃးယွင်ႈၸႂ်တၢင်းဢၼ်ႁဝ်းၶႂ်ႈမၢၵ်ႈၶႂ်ႈမီးၼႆႉ မၼ်းႁဵတ်းႁႂ်ႈမႃးလႅၼ်တူဝ်ႁဝ်းၵႂႃႇလႆႈငၢႆႈငၢႆႈၶႃႈ၊ လႅၼ်ၸႂ်ႁဝ်းၵႂႃႇလႆႈငၢႆႈငၢႆႈလႄႈ ပေႃးၼႆ ပေႃးၼႆၵေႃႈ ၶႂ်ႈဝႃႈတႄႉၵေႃႈ ၼိုင်ႈၼႆႉ ႁႂ်ႈလဵပ်ႈႁဵၼ်းလီလီၼႆဝႃႈ။ ႁဵၼ်းၼႆႉ ၶႃႈၶဝ်ႈၸႂ်ဝႆႉ ႁႃႈလုၵ်ႈၶႃႈ။ ႁဵၼ်းၼႆႉ လဵပ်ႈႁဵၼ်းတူၺ်းလွင်ႈတၢင်းဢၼ်ပဵၼ်မႃး ႁေႇတုၽလ ၶႃႈၵၼ်ၼေႃႈ။ ပေႃးပႃႇလိဝႃႈ လွင်ႈတၢင်းပိုၼ်ႉၶၢမ်ႇပိူင်ပဵၼ်မၼ်းလီလီႁေ ၸွင်ႇတႅပ်းတတ်းၼႆဝႃႈ။ တူဝ်ယၢင်ႇမၼ်းဢၼ်ၼိုင်ႈ ႁၼ်ၶီႈယႃႈၵွင်ႈ မႃးၽိတ်းမေးမၼ်းၼႆ ဢၼ်ၼႆႉ မၢၵ်ႇတႃၵူၼ်းတင်းၼမ်တႄႉ မၵ်းမၼ်ႈဝႃႈပဵၼ်ၵူၼ်းလိူင်ႇၵူၼ်းမိူၵ်ႈဢေႃႈၶႃႈ။ ၵေႃႈယႃႇ ပေႃးဢဝ်ပိင်ႇၺႃႇပၢႆးၵၢပ်ႈပၢၼ်သၢမ်ၼႆႉ ယွၼ်ႉသင်လႄႈမၼ်းလႆႈမႃးႁႅမ်မေးမၼ်းၼေႃႈ။ ယွၼ်ႉပိူဝ်ႈမၼ်းၸႂ်တူၵ်းသေမဵဝ်း၊ ယွၼ်ႉပိူဝ်ႈၵႂႃႇၺႃးတႆးၵေႃႉဢမ်ႇလီ၊ ယွၼ်ႉပိူဝ်ႈၶၢဝ်းယၢမ်းဢမ်ႇလီ၊ ယွၼ်ႉပိူဝ်ႈၵၢၼ်ဢမ်ႇလီ တေမီးၵူႈၸိူဝ်ႉၵူႈယၢင်ႇႁႂ်ႈၸွင်ႇပဵၼ်။ ဢမ်ႇၵၼ်ၼႄတီႈၵူၼ်းၶႃႈ။ ပေႃးၶႂ်ႈႁႂ်ႈၵူၼ်းၼၼ်ႉ ဢမ်ႇမိူၵ်ႈၼႆ တေလႆႈပူတ်းပႅတ်ႈဢၼ်တဝ်ႉထွၵ်ႈႁႂ်ႈမၼ်းပဵၼ်ၵႂႃႇၼၼ်ႉၶႃႈၼႄႈ။ မိူၼ်ၸိူင်ႉပုင်ႇတႅၵ်ႈမၼ်း တူဝ်ယၢင်ႇမၼ်း သင်ၸိူဝ်ႉဝႃႈ ပၼ်ႁႃၼႆႉ ၼိုင်ႈဢၼ်ၼႆႉ မၼ်းမႃးတမ်းဝႆႉၼႆ ယူႇလၢႆလၢႆ မၼ်းမီးပၼ်ႁႃမႃးတမ်းလႄႈၶႃႈ၊ မၼ်းမီးဢၼ်တဝ်ႉထွၵ်ႈၶႃႈ။ မိူၼ်ၸိူင်ႉဝႃႈ ၽၢၼ်ၼႆၵၼ်ၶႃႈလႄႈ၊ ယွၼ်ႉသင်လႄႈၽၢၼ်ၼႆ ၵမ်ႈၼမ်ၼႆႉ ႁဝ်းၶႃႈၼႄၵၢမ်ႇၶႃႈ။ ၵူႈသူႇၵၢမ်ႇၸၢတ်ႈၵွၼ်ႇ ဝၼ်းလင် ႁဝ်းႁဵတ်းဝႆႉၼႃႇၼေႃႈ၊ ႁဝ်းၽၢၼ်ၼႆ ႁဝ်းၵမ်ႈၼမ်ၼႆႉ ပွင်ႇမဵဝ်းၼႆၶႃႈ။ ၵမ်ႈၼမ်ၼႃႇ ပွင်ႇမဵဝ်းၼႆႉ ပႄႉၵႅၼ်ႇၶွႆ ၵူႈသူႇၵၢမ်ႇပိူၼ်ႈၼေႃႈ ၶၢင်ႈတႅမ်ႈဝႆႉ။ တၢင်းယၢမ်းႁဝ်းၵႆႉၵိၼ်လဝ်ႈမဝ်းယႃႈလွင်ႈထီႇ သမ်ႉႁဵတ်းသေၼႄ ပႃႇရမီႇ ႁဝ်းပေႃးသႃႇပေႃးႁူင် ၶဝ်ၼႃႇ။ ၼႄးပႃႇရမီႇတီႈၶႃႈ ၵႂႃႇယွင်ႈပႃႇရမီႇပိူၼ်ႈ ၼႄးပႃႇရမီႇၸဝ်ႈၵဝ်ႇတီႈၶႃႈ။ ပႃႇရမီႇၶဝ် ၵၢမ်ႇၶဝ်ၼႆႉ ယူႇလၢႆ မၼ်းပဵၼ်မႃး ဢမ်ႇၸႂ်ႈ။ မႃးၼႆႉ ၵၢမ်ႇၵေႃႉလဵဝ်ၸၢင်ႈပဵၼ် ၵၢမ်ႇဝၼ်းလင်ၸၢင်ႈပဵၼ်။ ယွၼ်ႉဝႃႈ ဢိင်ၼိူဝ်ၵၢမ်ႇၶုၼ်မိူင်းလႄႈ ႁဝ်းၸၢင်ႈပဵၼ်ၶႃႈ။ ၵၢမ်ႇမႃးပွင်ႇတၢင်းႁဵတ်းၵႃႈ။ ယွၼ်ႉပိူဝ်ႈတၢင်းႁဵတ်းၼႆႉ ၵေႃႉလႂ်ၵေႃႉမႃးဢိင်ၵၼ်ၶႃႈ။ ႁဝ်းၶႂ်ႈႁဵတ်းလီယူႇ ယွၼ်ႉပိူဝ်ႈႁိမ်းႁွမ်းႁဝ်းၼႆႉ မၼ်းႁၢႆႉလႄႈ ႁဝ်းၵေႃႈလႆႈပဵၼ်ၵူၼ်းႁၢႆႉၵႃႈ။ မၼ်းလူဝ်ႇလႆႈလဵပ်ႈႁဵၼ်းမဵဝ်းၼၼ်ႉၶႃႈ။ ယဝ်ႉၵေႃႈ မိူၼ်ၸိူင်ႉ ပေႃးဝႃႈသိုဝ်ႈသိုဝ်ႈၵေႃႈ တူဝ်ႁဝ်းၶႆႈၼႆႉ မၼ်းမီးသွင်မဵဝ်းၶႃႈ။ ယွၼ်ႉပိူဝ်ႈ ၼႂ်းတူဝ်ႁဝ်းဢွၵ်ႇႁိူဝ်ႇမႃးႁေ ဢဝ်ၶူဝ်းႁဝ်းၶႆႈၼႆႉၵေႃႈ ပဵၼ်ဢၼ်ၶႃႈ။ ပွင်ႇဝႃႈ လုၵ်ႉတၢင်းၼႂ်းၶႆႈဢွၵ်ႇၶႃႈၼႃႇ။ ထႅင်ႈဢၼ်ၼႆႉ ႁိူဝ်ႇႁဝ်းတႄႉဢမ်ႇဢွၵ်ႇ။ ယွၼ်ႉပိူဝ်ႈ တီႈၼင်ႈတီႈၼွၼ်းႁဝ်းၼႆႉ မၼ်းမီးၽုၼ်ႇမုၵ်ႉ မုၼ်ႈလိၼ်ၼႃႇ ဢလႃးလႄႈ ႁဝ်းဢႃႈ ၼင်ႈၺႃးလႄႈ မၼ်းၶႆႈၶႃႈ မီးသွင်မဵဝ်းၶႃႈ။ ၵူၼ်းဢၵျၢင်ႉလူႉၼိုင်ႈၵေႃႉၼႆႉ ယွၼ်ႉပိူဝ်ႈမၼ်းတိုၼ်းဢမ်ႇၵျၢမ်ႇၵမ်လႄႈ မၼ်းတိုၼ်းၶႂ်ႈမိူၵ်ႈၶႂ်ႈလိူင်ႇလႄႈ ၼႂ်းၸႂ်ဢမ်ႇပေႃးလႄႈ မၼ်းမိူၵ်ႈလိူင်ႇဢႃႈ ၼၼ်ႉၵေႃႈ ၸၢင်ႈပဵၼ်ဢၼ်ၶႃႈ။ မၼ်းတႄႉဢမ်ႇၶႂ်ႈမိူၵ်ႈလိူင်ႇ ယွၼ်ႉပိူဝ်ႈႁိမ်းႁွမ်းပေႃႈမႄႈမၼ်းဢမ်ႇလီ ၶူးသွၼ်မၼ်းဢမ်ႇလီ တူင်ႇဝူင်းဝၢၼ်ႈၼၼ်ႉဢမ်ႇလီလႄႈ မၼ်းဢႃႈ တူၵ်းၺႃးတီႈပိူၼ်ႈလိူင်ႇလႄႈ မၼ်းၵေႃႈလႆႈလိူင်ႇၸွမ်းပိူၼ်ႈ ၼၼ်ႉၵေႃႈမီးၶႃႈ။ ပေႃးပွတ်းပွတ်းၼႆႉၵေႃႈ လၢႆးၶႆႈဢွၵ်ႇၼႆႉ မၼ်းမီးသွင်မဵဝ်းၶႃႈ။ ၶႂ်ႈဝႃႈတႄႉၵေႃႈ လဵပ်ႈႁဵၼ်းၼႆႉဢၼ်ၶႃႈ ႁဵၼ်းၼႆႉဢၼ်ၶႃႈ။ ၵၢပ်ႈပၢၼ်သၢမ်ၼႆႉ တေၸႂ်ႉလွင်ႈႁဵၼ်းၼႆႉ တႄႉတႄႉဝႃႈဝႃႈ။ ပုင်ႇတႅၵ်ႈမၼ်း မိူၼ်ၸိူင်ႉဝႃႈ ၵၢၼ်ႁဵၼ်းၼႆႉ မီးသွင်မဵဝ်း၊ ၵၢၼ်မူၺ်ႉမွတ်ႇၶိူဝ်းၵူၼ်းၼႆႉ ၸၢင်ႈမဵဝ်း သွင်မဵဝ်းၵေႃႈ ပုင်ႇတႅၵ်ႈႁဝ်းတေၶႂ်ႈၽဵဝ်ႈမူၺ်ႉ ၶိူဝ်းၵူၼ်းဢၼ်ၼၼ်ႉၼႃႇ မႃးတူၺ်းၵၢပ်ႈပၢၼ်ပိူၼ်ႈ ၽဵဝ်ႈမူၺ်ႉၵၼ်ၼႃႇ သင်တႅၵ်ႈမိူၼ်ၸိူင်ႉမၢၵ်ႇႁိၼ်ၶႃႈလႄႈ တေသိုဝ်ႇတၢင်းၵႂႃႇ ဢၼ်ဝိုတ်ႉၶၢႆႉ ၶၢႆႉမူတ်းမူတ်း မၢၵ်ႇႁိၼ်ၸိူဝ်းၼႆႉၼႃႇ မၢၵ်ႇဢၼ်ၼႆႉ ယုၵ်ႉငၢႆႈလႄႈၶႃႈ၊ ယုၵ်ႉပိုတ်ႉၶၢႆႉငၢႆႈလႄႈၶႃႈ။ ၵေႃႈ မၢၵ်ႇဢၼ်ၼႆႉ ပဵၼ်မၢၵ်ႇႁိၼ်ဢၼ်တင်ႈတမ်းမၼ်ႈၶႃႈ။ ပေႃးၼႆ ဢမ်ႇလႆႈယုၵ်ႉၶၢႆႉၶႃႈ လူဝ်ႇလႆႈယုၵ်ႉဢဝ်တၢင်ႇတီႈမႃးထိုမ်ႈသႂ်ႇ ႁႂ်ႈထူမ်ႈဢဝ်ပႅတ်ႈၶႃႈ။ ၵၢၼ်မူၺ်ႉမွတ်ႇၶူဝ်းၵူၼ်းၼႆႉ ၵူၼ်းၵေႃႈမိူၼ်ၼၼ် မႃးတူၺ်းၼႆ ပေႃးဝႃႈၶဝ်ဢမ်ႇၶၢႆႉလႄႈ ပေႃးၶႂ်ႈၽဵဝ်ႈမူၺ်ႉၶဝ် ၵႂႃႇဢဝ်ၶိူဝ်းၵူၼ်းတၢင်ႇတီႈမႃးထိုမ်ႈသႂ်ႇၼမ်ၼမ်ၵေႃႈ ၶဝ်ၵွႆၵႂႃႇၶႃႈ။ ၼႂ်းၵၢပ်ႈပၢၼ်သွင်ၼႆႉ မၼ်းလီၵူဝ်ၼႃႇၶႃႈ။ ငၢႆႈငၢႆႈ မိူၼ်ၸိူင်ႉပိူၼ်ႈဢဝ်ၽဵဝ်ႈတၢင်းဝႆႉ ၵွပ်ႈၼၼ်လႄႈ ၶဝ်ၵေႃႈလီလဵပ်ႈႁဵၼ်းလၢႆလၢႆဢၼ်ၶႃႈၵႃႈ။ ဢၼ်လီလဵပ်ႈႁဵၼ်း ၼႆႉပွင်ႇဝႃႈႁဵၼ်းၶႃႈၼႃႇ။ ႁဵၼ်းၼႆႉ ဢၼ်သမ်ႉလူဝ်ႇႁတ်းၶႃႈ။ ႁတ်းၼႆႉပွင်ႇဝႃႈ ႁတ်းၸုၼ်ႉ ႁတ်းၼႄၼမ်ႉၼႄတူဝ် လွင်ႈဢမၢၼ်ႇတြႃး လွင်ႈဢၼ်မၢၼ်ႇမႅၼ်ႈၼႆႉ ႁတ်းၸုၼ်ႉၶႃႈ။ ႁတ်းၸုၼ်ႉ ႁတ်းၵေႃႇသၢင်ႈ ႁတ်းတူင်ႇဝူင်း ၶိုၼ်ႈယႂ်ႇမႂ်ႇသုင်မႃး ႁတ်းမႄးၶႃႈ ႁတ်းထတ်းၶႃႈ။ ဢၼ်ၼႆႉပဵၼ်လွင်ႈႁတ်းၵၼ်။ တိုၵ်ႉဝႃႈၵူဝ်ၼၼ်ႉဢေႃႈ ပေႃးၵဝ်ဝႃႈၸိူင်ႉၼႆတႄႉ ယွၼ်ႉပိူဝ်ႈ ဢၼ်ၼႃႇၸဝ်ႈသြႃႇႁဝ်းၼေႃႈ ၶဝ်လဵင်ႉၶဝ်ႈၶႃႈလႄႈ ၶႃႈၵေႃႈဢမ်ႇႁတ်းလၢတ်ႈ ၼၼ်ႉတႄႉၵေႃႈ ပွင်ႇဝႃႈ လွင်ႈဢၼ်ၼႆႉ လဵပ်ႈႁဵၼ်းဝႆႉၶႃႈ။ မၼ်းယွမ်းဝႆႉၶႃႈ။ ပေႃးၼႂ်းၵၢပ်ႈပၢၼ်သၢမ်ၼႆႉ တေႁႂ်ႈလွင်ႈၵုမ်ႇထူၼ်ႈ ၼႂ်းတူဝ်ၵူၼ်းၼိုင်ႈၵေႃႉ ႁႂ်ႈဢွၵ်ႇမႃး ႁႃႈမဵဝ်း။ ၼိုင်ႈ ႁႂ်ႈမီးလွင်ႈႁဵၼ်း၊ သွင် ႁႂ်ႈမီးလွင်ႈႁတ်း၊ သၢမ် ႁႂ်ႈမီးလွင်ႈႁူမ်ႈၶႃႈ။ ႁႂ်ႈၵႂႃႇႁူမ်ႈၵၼ် ၵေႃႉလဵဝ် ပၼ်ႁႃၼိုင်ႈဢၼ်ၼႆႉ မၼ်းၸိုဝ်ႈပၼ်ႁႃၵေႃႉလဵဝ် ပဵၼ်ပၼ်ႁႃတင်းဝၢၼ်ႈ။ ပေႃးၼႆ လူဝ်ႇလႆႈႁူမ်ႈတင်းဝၢၼ်ႈၵႄႈၶႆ၊ လူဝ်ႇလႆႈႁူမ်ႈတင်းၵမ်ႇၽႃႇတင်းမူတ်းၵႄႈၶႆၶႃႈ။ မၢင်ဢၼ်ၼႆႉ မၼ်းပဵၼ်ၵၢၼ်ႁူမ်ႈ ပၼ်ႁႃမၢင်ဢၼ်ၼႆႉ မၼ်းလူဝ်ႇလႆႈႁူမ်ႈၵၼ်ၵႄႈ မၼ်းၸင်ႇလႆႈၼႆဝႃႈ။ တေလႆႈႁႂ်ႈမီးၼမ်ႉၵတ်ႉ ၼမ်ႉၸႂ်ဢၼ်မေႃႁူမ်ႈပိူၼ်ႈၶႃႈ။ ၼႂ်းၵၢပ်ႈပၢၼ်သၢမ်ၼႆႉ ဢၼ်ဝႃႈၵဝ်သုင်ႁႂ်ႈသူ ၵဝ်တႅမ်ႇႁႂ်ႈသူ မၼ်းမီးမဵဝ်းၼၼ်ႉ။ မၼ်းတိုၼ်းမီးလွင်ႈၽဵင်ႇပဵင်းႁေ ၼပ်ႉယမ်ၸမ်ၸႂ်ၵူႈၵေႃႉၵူႈထၢၼ်ႈၼႆၵေႃႈ ႁူမ်ႈၵၼ်ၵူႈၶိူဝ်းယူႇၶႃႈ။ ဢၼ်ၼႆႉပဵၼ်ဢၼ်ႁဵၼ်းႁတ်းႁူမ်ႈႁၢပ်ႇၶႃႈ။ ၼမ်ႉၵတ်ႉဢၼ်သၢင်ႈႁႂ်ႈၼမ်ႉၵတ်ႉၼႂ်းတူဝ်ၵူၼ်းႁဝ်း ၼႂ်းၵၢပ်ႈပၢၼ်သၢမ်ဢွၵ်ႇၼႆႉ ဢမ်ႇၸႂ်ႈလႄႈဝႃႈ ၵဝ်မီးပိင်ႇၺႃႇလူင် သူႁဵတ်းၶီႈၶႃႈၵဝ်လႄႈ သူႁဵတ်းၵေႃႈႁဵတ်းလႃႈ ၵဝ်လႆႈၼွၼ်းဝၼ်းၼႆ ဢမ်ႇၸႂ်ႈမဵဝ်းၼၼ်ႉၶႃႈ။ တူဝ်လဵၵ်ႉၵိၼ် တူဝ်လဵၵ်ႉၶႄႇ မၼ်းမီးပိင်ႇၺႃႇ မၼ်းယူႇလၢႆၶႃႈ။ မၼ်းပႂ်ႉၶေႃႈၸီႉသင်ႇ ၽြႃးမႃးၸီႉသင်ႇၼိူဝ်မၼ်းၶႃႈ။ ၶုၼ်မိူင်းၸီႉသင်ႇၵေႃႈဢမ်ႇၸႂ်ႈ၊ သြႃႇသမႃးၸီႉသင်ႇၵေႃႈဢမ်ႇၸႂ်ႈ၊ ၶူးသွၼ်ၸီႉသင်ႇၵေႃႈဢမ်ႇၸႂ်ႈ၊ မၼ်းတိုၼ်းမီးၼမ်ႉၸႂ်လုၵ်ႉႁဵတ်းဢဝ်တႃႇသေႇၶႃႈ။ မၼ်းယူႇလၢႆၶႃႈ။ ဢၼ်ပဵၼ်ၼမ်ႉၵတ်ႉဢၼ်ၶႃႈ ႁဵၼ်းႁတ်းႁူမ်ႈႁၢပ်ႇၶႃႈၼေႃႈ၊ ႁၢပ်ႇၵၢၼ်ဢဝ်တႃႇသေႇ။ ဢၼ်တႄႉၵေႃႈ ႁႃၼႆၶႃႈ၊ ႁႃတၢင်းပူၼ်ႉလွတ်ႈမဵဝ်းလဵဝ်ဝႆႉ၊ ႁႃတၢင်းပူၼ်ႉလွတ်ႈၶီႈၶႃႈ။ ပေႃးၼႆ ပေႃးမႃးႁုပ်ႈမူတ်းမူတ်းသဵင်ႈသဵင်ႈၼႆ ၼႂ်းၵၢပ်ႈပၢၼ်သၢမ်ၼႆႉ တေမႃးၶူပ်းမႅၼ်ႈ ၶေႃႈသင်ႇသွၼ်ပုတ်ႉထၸဝ်ႈ ဢၼ်ဝႃႈ ဝိၸ်ႉၸႃႇၸရၼၶႃႈ။ မိူဝ်ႈၵၢပ်ႈပၢၼ်သွင်ၼႆႉ မီးဝိၸ်ႉၸႃႇယူႇ ၵေႃႈဢမ်ႇမီးၸရၼၶႃႈ။ ၸရၼ လွင်ႈၵျၢင်ႉတၢင်းၵမ်ၼႆႉ ဢမ်ႇလီ၊ ၵေႃႈတၢင်းႁူႉလႄႈၶႅမ်ႉၶႃႈ။ တၢင်းႁူႉလႄႈ ၵူၼ်းႁူႉလႄႈ ၵူၼ်းလီၼႆႉ ပဵၼ်ဢႃႈ သွင်ၵေႃႉပႅတ်ႈၶႃႈ ၼႂ်းၵၢပ်ႈပၢၼ်သွင်ၼႆႉ။ မၢင်ၵေႃႉၼႆႉ လီၵျႃႉၵေႃႈ မၼ်းသမ်ႉၵတ်ႉၶႃႈ။ လီဝႃႈလီ ပၢႆႇႁူဝ်ယင်းဢမ်ႇၶႂ်ႈ ၸႂ်လမ်ႁင်းၶႃႈ၊ ၵေႃႈမၼ်းမီးၼမ်ႉၵတ်ႉႁႅင်းၶႃႈ။ မၢင်ၵေႃႉသမ်ႉ ၵတ်ႉဝႃႈၵတ်ႉ ဢမ်ႇလီၶႃႈ၊ ၵိၼ်ၸိၵ်းတွၵ်ႇၸွၵ်းပိူၼ်ႈၶႃႈ ၼမ်ႉၵတ်ႉၼၼ်ႉၶႃႈ။ မၼ်းၵေႃႈ ၼႂ်းၵၢပ်ႈပၢၼ်သွင်ၼႆႉ မၼ်းၵေႃႈပဵၼ်ပႅတ်ႈသွင်ၵေႃႉၼႆႉၶႃႈ။ လႄႈ ၵၢပ်ႈပၢၼ်သၢမ်ၼၼ်ႉတႄႉ တေႁဵတ်းႁႂ်ႈမီးၼမ်ႉၵတ်ႉ ႁႂ်ႈပဵၼ်ၵူၼ်းလီ တေပူၵ်းပွင်ၵၢၼ်တူင်ႇဝူင်းၵူၼ်း မဵဝ်းၼၼ်ႉၼမ်ၼမ်ၼႆၶႃႈ။ ၵေႃႈၶႂ်ႈယွၼ်းၶႆႈၼႄၵႂႃႇၸိူင်ႉၼႆၶႃႈၼေႃႈ။ လွင်ႈႁၵ်ႉၸိူဝ်ႉပႅင်းၶိူဝ်းၼႆႉ ပေႃးမႃးတူၺ်းၼႂ်းၵမ်ႇၽႃႇၼႆႉၶႃႈ ဢေႃႈၶႃႈ။ ဢေႃႈ ၶၢဝ်းယၢမ်းလႆႈၵိုတ်း 2 မိၼိတ်ႉၼႆၶႃႈၼေႃႈ။ ဢေႃႈၶႃႈ ၼႂ်းၵမ်ႇၽႃႇၼႆႉ ပေႃးၶႃႈမႃးတူၺ်းၼႆ ၶိူဝ်းၵူၼ်းပႆႇဝႃႈၶႃႈ ၶိူဝ်းသတ်းဢွၼ်ႇၶိူဝ်းၼႆႉ တေႁၢႆၵႂႃႇၼႆ ၶိူဝ်းၼႂ်းလုမ်ႈၾႃႉလူင်ၼႆႉ မႆႈၸႂ်ၵႂႃႇၵဵပ်းမႃးလဵင်ႉၶႃႈ။ ၶိူဝ်းတူၼ်ႈမႆႉတူၼ်ႈမွၵ်ႇၼိုင်ႈမဵဝ်း တေႁၢႆၵႂႃႇၼႆ ပိူၼ်ႈဢဝ်မႃး လႆႈပၼ်ၶၢဝ်းယၢမ်းတႄႉတႄႉ သိုဝ်ႉၵႃႈၵႃႈ ၶႃႈမႃးႁဵတ်းသူၼ်ၼႆႉ ၽႄႈၸႂ်ႉတိုၼ်းလၢင်းၼမ်ၼမ် ယႃႇႁႂ်ႈမၼ်းႁၢႆၵႂႃႇၶႃႈ။ တေႃႈၼင်ႇ ၶိူဝ်းတူၼ်ႈမႆႉ ပိူၼ်ႈယင်းလီၵူဝ်ႁၢႆ၊ ၶိူဝ်းသတ်းဢွၼ်ႇ ပိူၼ်ႈယင်းလီၵူဝ်ႁၢႆၶႃႈ၊ ပိူၼ်ႈပႂ်ႉပႃးၶႃႈ။ ၶိူဝ်းၵူၼ်းၶႅၼ်း လမ်ႇလွင်ႈ လွင်ႈယႂ်ႇၼႃႇလႄႈ ပေႃးၼႆၵေႃႈ ၶႂ်ႈႁႂ်ႈၵၢၼ်ႁၵ်ႉၸိူဝ်ႉပႅင်းၶိူဝ်းၼႆႉ သူၵဝ်ႁဝ်းႁႃးၵေႃႈ မီးပုၼ်ႈၽွၼ်းၵူႈၵေႃႉလႄႈ ၵမ်းလိုၼ်းသုတ်းတႄႉၵေႃႈ ၵၢၼ်ႁၵ်ႉၸိူဝ်ႉထိင်းၶိူဝ်းၼၼ်ႉတႄႉၵေႃႈ ၶႂ်ႈယွၼ်းဢဝ်တွၼ်ႈသွၼ်တီႈ ပၢၼ်ၽြႃးပဵၼ်ၸဝ်ႈ ၼၢင်းဝိသႃႇၶႃႇၶႃႈ။ ၼၢင်းဝိသႃႇၶႃႇၼႆႉ မၼ်းလႆႈတြႃးၵႂႃႇ ပဵၼ်သေႃးတႃႇပၢၼ်ႇၵႂႃႇ ၸဵမ်မိူဝ်ႈဢသၢၵ်ႈ 6 ၶူပ်ႇ 7 ၶူပ်ႇၶႃႈၼေႃႈ။ မွၵ်ႈၶၼၢၼ်ႇမၼ်းၸဝ်ႈပဵၼ် မၼ်းၼၢင်းလႆႈတြႃးပဵၼ်ၸဝ်ႈသေႃးတႃႇပၢၼ်ႇၵႂႃႇ။ ၵူၺ်းၵမ်ႈၽွင်ႈ မိူဝ်ႈလဵဝ်သမ်ႉ ပေႃးၵႂႃႇၼွၼ်းၵျွင်း ၼွၼ်းၵျွင်းသူးတွင်းႁႃၽူဝ်ယူႇၼႆ ၵေႃႈမႃးဝႃႈၸိူင်ႉၼၼ် ႁႃမေးႁႃၽူဝ်ၼႆ။ ၼၢင်းဝိသႃႇၶႃႇၼႆႉ ၵႂႃႇႁဵတ်းဝႄႈဝိၸႃႉ ၽြႃးပဵၼ်ၸဝ်ႈႁေၵေႃႈ ၼႂ်းသႃႇသၼႃႇၵေႃႈ လႆႈတြႃး ၸဵမ်မိူဝ်ႈမၼ်းပဵၼ်ၵေႃႉဢွၼ်ႇ ၸဵမ်မိူဝ်ႈပႆႇပဵၼ်သၢဝ်ၶႃႈ။ ၽိူဝ်ႇမၼ်းပဵၼ်သၢဝ်မႃးၼႆႉ ၵႂႃႇတႄႇၼႃႈႁိူၼ်း မီးလုၵ်ႈ 20 ၶႃႈ။ ယိင်း 10 ၸၢႆး 10 ၶႃႈ။ လုၵ်ႈယိင်းလုၵ်ႈၸၢႆး မၼ်းၶိုၼ်းတႄႇၼႃႈႁိူၼ်းၵႂႃႇထႅင်ႈ မီးထႅင်ႈ 400 ၵေႃႉၶႃႈ လၢၼ်ၶႃႈ။ မႃးတူၺ်းၼႆ ၼၢင်းဝိသႃႇၶႃႇၼႆႉ လႆႈတြႃးယဝ်ႉၵေႃႈ ဢဝ်တြႃးတင်းၸင်ႇဢဝ်ၼႃႈႁိူၼ်းၶႃႈ။ ၶႂ်ႈဝႃႈၶႃႈၼေႃႈ။ ၵူၺ်းၵႃႈ ၵၢပ်ႈပၢၼ်ၵူၼ်းမိူဝ်ႈလဵဝ်သမ်ႉ ၵႂႃႇဢဝ်ၼႃႈႁိူၼ်း မိူဝ်ႈလဵဝ်သုၵ်ႉသၵ်ႉၼႃႇ ပၢႆႈႁႃတြႃး။ ၶႃႈႁၼ်ထိုင်ဝႃႈ ယွၼ်းသူးဝႃႈ ႁဝ်းၶၢဝ်းယၢမ်းၵေႃႈသဵင်ႈၵႂႃႇလႄႈ ၶႂ်ႈယွၼ်းသူးဝႃႈ ႁႂ်ႈပီႈၼွင်ႉႁဝ်းၶဝ်ၵူႈၵေႃႉ မီးလုၵ်ႈတဵမ်ဝၢၼ်ႈ မီးလၢၼ်တဵမ်မိူင်း ႁိူဝ်ႈႁိူင်းၶိုၼ်ႈယႂ်ႇ မႂ်ႇသုင်ၵိုၵ်းပိုၼ်း မႂ်ႇသုင်ယၢဝ်းယိုၼ်းၼႆ ၶႂ်ႈယွၼ်းသင်ႇၸိူင်ႉၼႆၶႃႈ။ ၵွပ်ႈၼႆလႄႈ ၵမ်ႈၼမ်ၵူၼ်းၼႂ်းမိူဝ်ႈလဵဝ်တႄႉ မႂ်ႇသုင်ၵၢင်ၼႂ်ၶႃႈ ဝႃႈၼႆၵူၺ်းၼႃႇ။ ပေႃးၵၢင်ၶမ်ႈမႃး တူၵ်းတႅမ်ႇလႄႈ ဝႃႈၼႆ။ ၶႃႈႁဝ်းတႄႉ ၶႂ်ႈႁႂ်ႈမႂ်ႇသုင်ဝႃႈ ႁႂ်ႈၵိုၵ်းပိုၼ်း ႁႂ်ႈယၢဝ်းယိုၼ်းၵႂႃႇၶႃႈ။ မိူၼ်ၸိူင်ႉၸဝ်ႈတၼႁဝ်း လႆႈဝႃႈၵိုၵ်းပိုၼ်းတႄႉတႄႉဝႃႈ မႃးတူၺ်းၼႂ်းသႃႇသၼႃႇႁဝ်းၼႆႉ တီႈလႂ်ၵေႃႈလူႇ တီႈလႂ်ၵေႃႈတၢၼ်းၼႃႇ ၵၢၼ်ဢုၵ်ႉၸႃႇႁဝ်းၼႆႉ ၵမ်းလိုၼ်းသုတ်းၼႆႉ ႁဵတ်းၼႆၸွင်ႇတဵမ်ထူၼ်ႈလႆႈၶႃႈ။ ပေႃးဝႃႈမီးဢုၵ်ႉၸႃႇပိတ်ႉၸေးဝႆႉ ပေႃးဢမ်ႇမေႃပၼ် တီႈၸိူဝ်ႉတီႈၸၢတ်ႈႁဝ်း ပေႃးၼႆၸိုင် မိူၼ်တင်းပီႇထီႇ ဢၼ်ၺၢပ်ႈဢပွင်းလၢႆလၢႆၼၼ်ႉၼႃႇၶႃႈ။ ပဵၼ်သထေးၶီႈထီႇ ပီႇထီႇၺၢပ်ႈဢၼ်လဵဝ်ၼၼ်ႉ ဢမ်ႇလႅင်းလႆႈၶႃႈ။ ၺၢပ်ႈဢပွင်းလၢႆလၢႆၶႃႈၼႃႇ။ ယူႇၼႂ်းလေႃးၵႃႉၼႆႉ လူဝ်ႇၶတ်းၸႂ်ၺၢပ်ႈဢပွင်း ၶတ်းၸႂ်ဢဝ်ၶႃႈ။ ယဝ်ႉၵေႃႈ လူဝ်ႇလႆႈၺၢပ်ႈပႃးဢၼုၵ်ႈ ၶတ်းၸႂ်ပၼ်ၶႃႈ။ ဝႃႈၶတ်းၸႂ်ပၼ် ႁႂ်ႈမီးၽွၼ်းလီၶႃႈ။ ပီႈၼွင်ႉၶဝ် ႁႃငိုၼ်းၼႆႉ ပႃးတင်းၶႃႈၶႃႈ လူဝ်ႇႁိူဝ်ႉႁိူဝ်ႉမွႆႈမွႆႈၼႃႇ ႁႃဝၼ်းႁႃၶိုၼ်း ၶၢမ်ႇဢဝ်ဢၵျၢင်ႉလႅၵ်ႈမႃးပွၵ်ႈၼႃႇ ဢၵျၢင်ႉၶၢမ်ႇလူႉ ယွၼ်ႉပိူဝ်ႈႁႃငိုၼ်းၵေႃႈမီးၶႃႈၼႃႇ။ ယွၼ်ႉပိူဝ်ႈဢဝ်ဢသၢၵ်ႈႁႂ်ႈလႅၵ်ႈ ဢဝ်ၶၢဝ်းယၢမ်းႁႂ်ႈလႅၵ်ႈ ႁဝ်းၶတ်းၸႂ်ႁႃငိုၼ်းၼႆႉ လႆႈဝႃႈႁႃမႃးယၢပ်ႇယၢပ်ႇယဵၼ်းယဵၼ်းၶႃႈ။ ပဵင်းႁဝ်းႁႃမႃးၼႆႉ လႆႈတႄႉၶႃႈၼႃႇ။ ၵူၺ်းၵႃႈ ဢၼ်လီၸႂ်ႉၶႃႈၼႆႉ ဢၼ်ႁဝ်းၶတ်းၸႂ်ႁႃယၢပ်ႇတၢၼ်ႇၼႆႉၼႆႉ ႁဝ်းဢႃႇၸႂ်ႉႁႅင်းၼႆႉ ၶိုၼ်းသိုဝ်ႉၸဝ်ႈၵဝ်ႇယဵၼ်းၶႃႈ။ မၼ်းၸႂ်ႉသုမ်းတႄႉတႄႉၶႃႈ။ လူဝ်ႇလႆႈပဵၼ် ဢၼ်ႁဝ်းၶတ်းၸႂ်ယၢပ်ႇၽိုတ်ႇႁႃၼႆႉ လူဝ်ႇပဵၼ်တၼ်ႇၼမျၢတ်ႈၶႃႈ။ ၼိုင်ႈ ႁႂ်ႈလုၵ်ႈလၢင်းႁဝ်းပဵၼ်ၵူၼ်းလီ မီးၼမ်ႉၵတ်ႉ တူၺ်းထိုင်ၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇလႄႈ တူၺ်းထိုင်လုၵ်ႈၵမ်ႇၽႃႇလူင် ႁႂ်ႈငမ်းယဵၼ်လႄႈၼေႃႈ။ ဢၼ်ၼႆႉ ႁဝ်းၸင်ႇပဵၼ် ၵိုင်ႇတၢင်းႁဝ်းပဵၼ်မီးလုၵ်ႈမီးလၢင်း ၵိုင်ႇတၢင်းႁဝ်းႁႃငိုၼ်းႁႃၶမ်းၶႃႈ။ ယႃႇပေသိုဝ်ႉၸဝ်ႈၵဝ်ႇယဵၼ်း ၸိူင်ႉႁဝ်းဝႃႈၼၼ်ႉၶႃႈၼေႃႈ။ မိူၼ်ၸိူင်ႉၵမ်ႈၽွင်ႈၵေႃႈ ၶိူဝ်းၵူၼ်းၶိူဝ်းၵေႃႈ ၵၢၼ်ႁၵ်ႉၸိူဝ်ႉထိင်းၶိူဝ်းၼႆႉ ယႃႇပေထိင်းသိမ်းလႆႈၸိူဝ်ႉၵေႃႈ ၶတ်းၸႂ်ထိင်းသိမ်း ယႃႇပေဢဝ်တၢင်ႇၶိူဝ်းၶႅၼ်းလီ တၢင်ႇၶိူဝ်း ယႃႇပေမႃးဢဝ်ႁဝ်း ယႃႇပေဢဝ်တၢင်ႇၶိူဝ်းၶႅၼ်းလီၼၼ်ႉၼေႃႈ။ လီၸႂ်တႄႉၵေႃႈ ၶႂ်ႈႁႂ်ႈပဵၼ်ၸိူင်ႉၼၼ်။ ၵွပ်ႈၼၼ် ပေႃးႁဝ်းၵႂႃႇဢဝ်ၼႆ ၵူဝ်မၼ်း မိူၼ်ၸိူင်ႉပီႈၼွင်ႉတၢင်းသႅၼ်ဝီၶႃႈ ပဵၼ်ၵူၼ်းသႅၼ်ဝီၶႃႈ လွၼ်ၵႂႃႇယူႇမိူင်းမၢၼ်ႈၶႃႈ။ ၵေႃႉၼႆႉၵေႃႈ ယူႇမိူင်းမၢၼ်ႈၵေႃႈ မၼ်းၵေႃႈလႆႈယူႇၸွမ်းသၽႃႇဝ ၵေႃႉၼႆႉၵေႃႈ လိုမ်းၶိူဝ်း ဢမ်ႇၸႂ်ႈ ပဵၼ်ပူႇဢေႃးၶႃႈဝႃႈ။ မၼ်းၵေႃႈယူႇမိူင်းမၢၼ်ႈၼႆႉၵေႃႈ မၼ်းၵေႃႈၽုၺ်ႇသႅင်ၶႃႈ။ ပေႃးပိူၼ်ႈဢႃႇထၢမ်ဝႃႈ သႅင်ၼၼ်ႉၸႃႉ မႂ်းၼႆႉ လိုမ်းၸိူဝ်ႉလိုမ်းၶိူဝ်း ယင်းၸိုဝ်ႈတႆးဢမ်ႇတၢင်ႇ သႅင်တႆး တႆးၵေႃႈ သမ်ႉဢမ်ႇတၢင်ႇၸိုဝ်ႈၼႃႇဝႃႈ။ မၼ်းဢႃႇတၢင်ႇဝႃႈၼႆႉ ပေႃႇဢူးၼၼ်ႉၼႃႇ ပေႃႇဢူးသႂ်ႇ ပေႃႇဢူးၸႃႉတွၵ်ႉသႂ်ႇၼႃႇ။ ဢႃးလူဝ်း မၼ်းၸိုဝ်ႈမၢၼ်ႈ မၼ်းပဵၼ်ၸိုဝ်ႈၵဝ်ၼႆႉ ပေႃႇဢူးပူႇဢေႃးၼႆႉ မၼ်းဝႃႈၼႃႇ။ ၸိုဝ်ႈၵဝ်မၼ်းၵေႃႈ လႆႈလႅင်းလၢႆမိူၼ်ၵၼ်ၼေႃႈ။ ပေႃႇဢူးဢႃႈ မၼ်းဝႃႈ ၵႅဝ်ႈပဵၼ်ၸိုဝ်ႈပူႇဢေႃးၼႆႉ ပဵၼ်ၵႂၢမ်းႁဝ်းၵေႃႈ ၼေႃႈ ၼေႃႈ။ ၼၼ်ႉတႄႉ မၼ်းၼႆႉ ၸႂ်ႉပရိယႄႇသႂ်ႇဝႆႉၵၼ်ၼေႃႈ။ ၵူၺ်းဢၼ်ၶႂ်ႈဝႃႈတႄႉၵေႃႈ ပေႃးပီႈၼွင်ႉၶဝ်မီးၸိုဝ်ႈၼႆ တၢင်ႇပၼ်ၸိုဝ်ႈတႆးၶႃႈ၊ ယႃႇပေဝႆႉသွင်ၸိုဝ်ႈၶႃႈ။ ပေႃးဢၢႆႈၸွႆႉၼႆ ယႃႇပေပိၼ်ႇဢဝ်ၶႃႈ။ ႁႂ်ႈပဵၼ်ဢၢႆႈၸွႆႉ မၼ်းမွင်ႇတပိတ်ႉတႃႇၼႆ ယႃႇပေႁဵတ်းဢဝ်ၶႃႈ။ ယဝ်ႉၵေႃႈ ပေႃးၵႂႃႇမိူင်းမၢၼ်ႈၼႆ ယႃႇပေဢဝ်ပေႃႈမၢၼ်ႈမႃး ယႃႇပေဢဝ်မႄႈမၢၼ်ႈမႃးၶႃႈ။ ၵူဝ်မၼ်းမႃးၶတ်းတိၼ် ႁူႉၵႂၢမ်းတႆးၶႃႈၼႆႉ။ သႅၼ်ဝီၼႆႉ ဢဝ်ၶဝ်ၵႂႃႇလႆႈမေးမႃး ၽိူဝ်ႇလႆႈမႃးၼႆ လွင်ႈၼပ်ႉယမ်ႁဝ်းၶႃႈၼႃႇ။ ဢလူဝ်း ၵႃႈပဵၼ်ဢွၼ်မႃးတူင်ႉတၵ်ႉ ဢလူဝ်း ဢဝ်ႁဝ်းလႆႈမေးမႃး ၵႂႃႇႁဝ်းမိူဝ်းတူင်ႉတၵ်ႉယမ်မေးလူးႁဝ်းၼႃႇ။ မေးလူးႁဝ်းၶႃႈ မေးလူးႁဝ်းၶႃႈ လူဝ်ႇမၢၼ်ႈႁူႉၵႂၢမ်းတႆးၼႃႇ။ မေးလူး ၽွမ်ႉမႃးဝႃႈ မေးလူး ၼႆႉမၼ်းၸႂ်လမ်ဢႃႈၼႃႇ။ သူၸိူဝ်ႉၶိူဝ်းသူ လႆႈၸႂ်ၵၼ်ၼေႃႈ။ ၸိူဝ်ႉၶိူဝ်းသူၼႃႇ တိုၼ်းၸင်းၵၼ်ယဝ်ႉၼႆ ၽႂ်ၵေႃႈမႃးလႃႇၼႃႇ မိူဝ်းသူင်ႇၵႂႃႇဝႆးဝႆး ႁႃးပႅတ်ႈၵၼ်ၼႃႇ မၼ်းၸႂ်ႈၼႃႇၼေႃႈ။ ပဵၼ်လွင်ႈၼပ်ႉယမ်ႁဝ်း ပဵၼ်ၵႃႈၶၼ်ႁဝ်း မၼ်းၸႂ်ႈၵႃႈၶၼ်ႁဝ်းသေ ၽႂ်ၵေႃႈမႃးလႃႇၼႃႇ မႃးတႄႉ တီႈတႄႉႁဝ်းတႄႉ ႁဝ်းဝႃႈ မေးလူးၼႆႉၼႃႇ ႁဝ်းပဵၼ်လွင်ႈၼပ်ႉယမ်ႁဝ်းၶႃႈလူး မေးလူးၼႃႇ။ ၵွပ်ႈၼႆၶႃႈ ၶႂ်ႈဝႃႈတႄႉ ၶိူဝ်းၵူၼ်း ၶိူဝ်းလႄႈၶိူဝ်းၼႆႉ မၼ်းၸၢင်ႈၶတ်းၵၼ်ၶႃႈ။ ႁႂ်ႈၶိူဝ်းၽႂ်ၶိူဝ်းမၼ်း ဢွၼ်ၼၼ်ႉ ထိင်းသိမ်းၵႂႃႇ လုၵ်ႈယိင်းတႆး လုၵ်ႈၸၢႆးတႆး ႁႂ်ႈပဵၼ်ပေႃႈတႆးမႄႈတႆးၵႂႃႇတႄႉ တေလီတီႈသုတ်းယူႇၼႆ ယူႇတီႈတၢင်းႁၼ်ၶိုတ်းထိုင်ၶႃႈဢေႃႈ။ ၵူႈၵေႃႉၵူႈၵူၼ်း ၶၢဝ်းယၢမ်းၵေႃႈ သုတ်းသဵင်ႈၵႂႃႇလႄႈ ႁႂ်ႈယူႇလီမီးသုၼ်ႇ ဢုၼ်ႇတူဝ်ဢုၼ်ႇၸႂ် ၵူႈၵေႃႉသေၵမ်းၼႆ ယွၼ်းၶွတ်ႇယွတ်ႈပၢႆၵႂၢမ်းတီႈၼႆႈၶႃႈ။ ဢေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼေႃႈ ဢၼ်ၸဝ်ႈသရေႇၵေႃႇမိူင်းႁဝ်း လႆႈမႃးပၼ်တၢင်းႁူႉယႂ်ႇ တၢင်းႁူႉမႂ်ႇမႂ်ႇၼႆႉ ဢၼ် ၸိုဝ်ႈႁူဝ်ၶေႃႈဝႃႈ ၵၢပ်ႈပၢၼ်သၢမ်ပၢၼ်လႄႈ လွင်ႈႁၵ်ႉၸိူဝ်ႉပႅင်းၶိူဝ်းၼႆႉၶႃႈ။ ဢေႃႈ ၵမ်းၼႆႉ ထိုင်မႃးတွၼ်ႈ ႁဝ်းၶႃႈမီးၶၢဝ်းယၢမ်းယူႇ 10 မိၼိတ်ႉ 10 ၼႃးထီးၼႆႉ သင်ၸိူဝ်ႉဝႃႈ ၽူႈတွင်ႈ ၶႂ်ႈတွင်ႈထၢမ်တူၺ်း ၶေႃႈလႂ်လွင်ႈလႂ် ပႆႇၸႅင်ႈလႅင်းလႆႈ တွင်ႈထၢမ်လႆႈယူႇၶႃႈ။ ဢေႃႈ ႁပ်ႉတွၼ်ႈယူႇၶႃႈ။ သႃႇထု သႃႇထု သႃႇထု။ ဢေႃႈ သိုပ်ႇသေၼႆႉ ပုၼ်ႈတႃႇတေတွၼ်ႈပၼ်ၶူဝ်းတွၼ်ႈ ႁႂ်ႈပဵၼ်တီႈမၢႆတွင်း ၼႂ်းၽွင်းမႃးတၢၼ်ႈၶႆႈၼႆႉၼႆႉ ၽိတ်ႈမွၵ်ႇဢဝ်ၸဝ်ႈတႃႇၼလူင်ႁဝ်း ပဵၼ်လွႆၵျွင်းႁိူင်းလူႇလႃႉ ဢွၵ်ႇလွႆၵျွင်းႁိူင်းၼုမ်ႇ ႁူမ်ႈလူၺ်ႈမူႇပီႈၸုမ်းၼွင်ႉ တင်းမူတ်းတင်းသဵင်ႈၼႆႉ ဢွၼ်ၵၼ်ၶိုၼ်ႈမႃး ဢဝ်ၶူဝ်းတွၼ်ႈႁဝ်းၶႃႈ ယိုၼ်ႈပၼ်ၽူႈတၢၼ်ႈၶႆႈႁဝ်းၶႃႈ ၸဝ်ႈသရေႇၵေႃႇမိူင်းႁဝ်းၶႃႈ ယႂ်ႇၼမ်သေၵမ်းၼႆၶႃႈ။ ဢေႃႈ ဝၢႆးသေၼၼ်ႉ ႁႂ်ႈလႆႈဢွၼ်ၵၼ်ထႆႇၶႅပ်းႁၢင်ႈၵိုတ်းၵၼ်ၼႆၶႃႈ။ တင်းၸဝ်ႈတႃႇၼလူင်ႁဝ်းၶဝ်လႄႈ ၽူႈတၢၼ်ႈၶႆႈႁဝ်းၶႃႈ သရေႇၵေႃႇမိူင်းၼႆၶႃႈ။ ဢေႃႈ ယွၼ်ႉပိူဝ်ႈဝႃႈ ၼႆႉပဵၼ်ၸုပ်ႈၵမ်းလိုၼ်းသုတ်းၼႆႉ တေမီးပၢင်ၶွတ်ႇယွတ်ႈၵမ်းလိုၼ်းသုတ်းၼႆႉ ႁုပ်ႈလၢတ်ႈ လွင်ႈပၢင်တၢၼ်ႈၶႆႈလႄႈ ၶေႃႈၵႂၢမ်းၶွပ်ႈၸႂ် လိူဝ်ၼၼ်ႉဢမ်ႇၵႃး တေဢွၼ်ၵၼ်ၸႅၵ်ႇၽႄၵုသူဝ်ႇ ႁူမ်ႈႁွမ်းၸွမ်းၵၼ်ၵႂႃႇၼႆႉ ဢွၼ်ၵၼ်ယိူၼ်ႉၵၼ်ပႂ်ႉၵမ်းၼိုင်ႈၶႃႈ။ ၶႃႈတေယူႇတီႈၼႆႈသေလႄႈ ယွၼ်းလႆႈဝႆႈသႃထိုင် ၼပ်ႉယမ်ထိုင် ၽိတ်ႈပၢင်းထိုင် ၸဝ်ႈၶူးသီႇရိထမ်ႇမႁဝ်းၶႃႈ ၸဝ်ႈဢၼ်ႁပ်ႉလႆႈၸုမ်ႈ တမ်ႈတီႈၸဝ်ႈၼၢင်းသုၸၼ်ႇတီႇ ဝတ်ႉၽဝဵင်းဢိၼ်း ၸိုင်ႈထႆး ဢၼ်တေမႃးတေႃႇတႆႇၶႆႈၼႄပၼ် တၢင်းႁူႉၼမ်တၢင်းႁၼ်ၵႂၢင်ႈ လေႃးၵထမ်ႇမႁဝ်းၶႃႈၼၼ်ႉ ၶႃႈတေယူႇတီႈၼႆႈ ဝႆႈသႃပၢင်းဢဝ် ၸဝ်ႈၶူးႁဝ်းၶႃႈ ယေႃးၶိင်းဢဝ်တီႈယူႇပၼ်သေၵမ်းတီႈၶႃႈဢေႃႈ။ ယၢမ်းလဵဝ် ၶႃႈတေယူႇတီႈၼႆႈသေလႄႈ ယွၼ်းဢၼုၺၢတ်ႈ ၶေႃႈလၢတ်ႈတႃႇတေ လူၼႄပၼ် ပိုၼ်းၵႅပ်ႈ ဢၼ်ၸဝ်ႈၶူးသီႇရိထမ်ႇမႁဝ်းၶႃႈ ဝဵင်းဢိၼ်း ဢၼ်တေမႃးတေႃႇတႆႇၶႆႈလၢတ်ႈပၼ် ပၢင်တၢၼ်ႈၶႆႈၼၼ်ႉတီႈၶႃႈဢေႃႈ။